ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝႃႇတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းၼႆႉၼႆၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ၵေႃႈယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ၵေႃႈယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပႃႇရူႇယၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ႁဵတ်းၸိူဝ်ႉၸၢင်ႉတိုဝ်းၵမ်ၼမ်ၼမ်ၼႆ။ လပ်းတႃၼိူဝ်ႉ ပႃႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၶႃႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် တီႈဢၼ်မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်း ပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတၼႆႉၵေႃႈ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉၸွမ်းဝႃႈၵိူတ်ႇ၊ ဢွၵ်ႇမႃးယဝ်ႉၼႆၵေႃႈ ဝူၼ်ႉၸွမ်းဝႃႈတၢႆ၊ ၼၼ်ၵေႃႈ ဝူၼ်ႉၸွမ်းဝႃႈပဵၼ်၊ ၼၼ်ၵေႃႈ ဝူၼ်ႉၸွမ်းဝႃႈလူႉၼႆၵေႃႈလႆႈ။ ပေႃးဝႃႈ ပေႃးဢဝ်ၵႂၢမ်းႁၢင်ႈလီၼႆႉ ပိူၼ်ႈႁွင်ႉဝႃႈပဵၼ်လူႉ၊ ပေႃးဢဝ်ၵႂၢမ်းႁၢင်ႈၸႃႉၼႆႉ ႁႂ်ႈၵိူတ်ႇတၢႆ။ တီႈတႄႉ မၼ်းလုၵ်ႉတီႈလဵဝ်ၵၼ်မႃးၵူၺ်းၼႃႇ၊ ၵိူတ်ႇလႄႈပဵၼ် လူႉလႄႈတၢႆ။ ပိူၼ်ႈၸင်ႇဢဝ်ၵႂၢမ်းပဵၼ်လူႉမႃးၼႆႉ မၼ်းပေႃးလီၵူဝ်ၼၼ်ႉၼႃႇၼေႃႈ။ ဢဝ်ဝႃႈပဵၼ်လူႉၼၼ်ႉ တီႈတႄႉမၼ်းၵိူတ်ႇတၢႆၵမ်းလဵဝ်။ ၵွပ်ႈပိူဝ်ႈ ပေႃးၵိူတ်ႇတၢႆၼႆႉ ႁဝ်းဢမ်ႇပေႃးၶႂ်ႈလႆႈထွမ်ႇ ဢမ်ႇပေႃးၶႂ်ႈထွမ်ႇဢႃႈ။ မၼ်းၶႂ်ႈထွမ်ႇၼၼ်ႉၼႃႇ။ ႁဝ်းယုမ်ႇဝႃႈမၼ်းပဵၼ်မင်ႇၵလႃႇ၊ ႁဝ်းယုမ်ႇဝႃႈမၼ်းပဵၼ်ဢမင်ႇၵလႃႇ။ လႄႈၵူၺ်းၵႃႈ ပေႃးဝၼ်းၵိူတ်ႇသမ်ႉပဵၼ်မင်ႇၵလႃႇယူႇ၊ ပေႃးတၢႆသမ်ႉဝႃႈပဵၼ်မင်ႇၵလႃႇ။ မိူၼ်ၼင်ႇၸဝ်ႈရႁၢၼ်းတႃႇၶဝ် ပၸ်ႉၸေႇၵပုတ်ႉထၶဝ် ၽြႃးပဵၼ်ၸဝ်ႈၶဝ်ၼႆႉ ပိူၼ်ႈသမ်ႉၶႂ်ႈတၢႆဢႃႈ။ ၵွပ်ႈသင်လႃႇ၊ ၵိလေႇသႃႇၼိရေႃးထၼႆႉ မၼ်းတၢႆဢွၼ်တၢင်းဢွၼ်ၼႃႇ။ ၵူၺ်းၵႃႈ ဢၼ်ဢမ်ႇပႆႇတၢႆတိူဝ်ႉၼၼ်ႉ ၶိုဝ်းၶၼ်ႇထႃႇၼႆႉ မၼ်းယင်းပႆႇယႃႉၵွႆလႆႈတိူဝ်ႉ။ မုင်ႈမွင်းႁႂ်ႈမၼ်းၵွႆဝႆးဝႆးၼၼ်ႉၼႃႇ ၵွပ်ႈပိူဝ်ႈလူဝ်ႇလႆႈဝႅၵ်ႇဢဝ်ၼႃႇ။ ၸဝ်ႈရႁၢၼ်းတႃႇၶဝ် ၸဝ်ႈဢရိယႃႇၶဝ် ၸဝ်ႈပၸ်ႉၸေႇၵပုတ်ႉထ ၽြႃးပဵၼ်ၸဝ်ႈၶဝ်ၼၼ်ႉ ၵွပ်ႈပိူဝ်ႈၼၼ် မၼ်းယင်းတိုၵ်ႉတေလႆႈဝႅၵ်ႇ ယင်းတိုၵ်ႉပဵၼ်တုၵ်ႉၶယူႇ တိုၵ်ႉပဵၼ်ၵိရိယႃႇမၼ်းယူႇ။ ၵူၺ်းၵႃႈ ၸႂ်ပူၼ်ႉယူႇသေတႃႉၼႆၵေႃႈ တူဝ်ဢမ်ႇပႆႇပူၼ်ႉတိူဝ်ႉ။ ၵွပ်ႈၼၼ်လႄႈ ပေႃးထိုင်မိူဝ်ႈတၢႆမႃးၼႆၼႆႉ လႄႈဝႃႈ ပႂ်ႉထႃႈဝၼ်း တီႈဢၼ်ၵမ်းလိုၼ်းသုတ်း တီႈဢၼ်လႆႈမႃးတႄႇပတိသၼ်ႇထေႇထႅင်ႈ ၵွပ်ႈပိူဝ်ႈလႆႈၸႂ်ဢမ်ႇတၢႆယဝ်ႉလႄႈ ၶၼ်ႇထႃႇတေလူႉတေၵွႆၵႂႃႇယဝ်ႉၼႆၵေႃႈ မၼ်းပဵၼ်တီႈဢၼ်ၵမ်းလိုၼ်းသုတ်း တီႈလႆႈဝႅၵ်ႇၶွင်ၼၵ်းမႃးၼႂ်းသင်ႇသရႃႇ ဝူတ်ႈၶၢၼ်ၸႂ်လူင်ၼႆႉ တေလႆႈၽႃႇဝၢင်းပႅတ်ႈယဝ်ႉၼႆႉ တိုၼ်းမီးလွင်ႈတၢင်းၶီၸႂ်မွင်ၸႂ်သင် ၵွပ်ႈပိူဝ်ႈဝႃႈ ၸူမ်း ႁူမ်ၸူမ်းတႃႇတေၶၢတ်ႇၽႃႈလႆႈ လွင်ႈတၢင်းတၢႆၼၼ်ႉ။ ပေႃးႁဝ်းမႃးတႅၵ်ႈၼိူင်း ပုထုၸၼႃႇႁဝ်းၼႆႉ ႁဝ်းဢမ်ႇၵူဝ်တၢႆၼေႃႈၼႆႉ ဢမ်ႇပႆႇၶႂ်ႈတၢႆဢႃႈ။ ၵွပ်ႈပိူဝ်ႈ ၸႂ်တိတ်းလုၵ်ႈ ၸႂ်တိတ်းဢုတ်ႉၸႃႇၶူဝ်းၶွင် ယတၼႃႇ ၸႂ်တိတ်းႁေႃတိတ်းႁိူၼ်း ၸႂ်တိတ်းႁႆႈတိတ်းသူၼ်တိတ်းၼႃး ၶႂ်ႈႁၼ်လၢၼ် ၶႂ်ႈႁၼ်လႅၼ်ၼုၼ်ႉၼႃႇ။ ၵွပ်ႈၼၼ်လႄႈ ဢမ်ႇပႆႇၶႂ်ႈတၢႆ။ တႃႇတေတၢႆတႄႉ ဢမ်ႇပေႃးၶႂ်ႈၽွမ်ႉတႃႇတေတၢႆတိူဝ်ႉၼႆ ၵွပ်ႈပိူဝ်ႈၵူၼ်းႁဝ်း တီႈပဵၼ်ပုထုၸၼႃႇၼႆႉ မၼ်းယင်းတိုၵ်ႉၵူဝ်တၢႆယူႇ။ ၵွပ်ႈပိူဝ်ႈဢမ်ႇၶႂ်ႈၽၢတ်ႇၽႃႈ မၼ်းပိူင်ႈၵၼ်ၵပ်းဢရိယႃႇၶဝ်ၸဝ်ႈ ပိူင်ႈၵၼ်ၵပ်းၸဝ်ႈရႁၢၼ်းတႃႇ ပၸ်ႉၸေႇၵၽြႃးပဵၼ်ၸဝ်ႈၶဝ် ၸူမ်းၼႃႇ တေလႆႈတၢႆၼႆႉ ၵွပ်ႈပိူဝ်ႈတေဢမ်ႇလႆႈမႃးတုၵ်ႉၶထႅင်ႈဢဝ်ၼႃႇ တေဢမ်ႇလႆႈမႃးၵိူတ်ႇထႅင်ႈဢဝ်ၼႃႇ။ ၶၼ်ႇထႃႇႁႃႈပိူင်ၼႆႉ တေလႆႈၵွႆပႅတ်ႈ ယႃႉပႅတ်ႈ ၶိုၼ်း ဢၼ်တီႈမၼ်းႁဵတ်းႁၢင်ႈသၢင်ႈပွင်မႃး ၶၢဝ်းယၢမ်းႁိုင်ၼႆႉ ထုၵ်ႇလီယႃႉပႅတ်ႈယဝ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ မိူၼ်ၼင်ႇၼၢင်းယသေႃးထရႃႇၶဝ်လႄႈသင်ၼႃႇ မႄႈၼႃႉၵေႃးတမီႇလႄႈသင် ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၶဝ်လႄႈသင် ၶဝ်မႃးဝူၼ်ႉတူၺ်းၼႂ်းသင်ႇၶႃႇရ ဢေႃႈ ၽြႃးပဵၼ်ၸဝ်ႈလႄႈ ဢၼ်ႁဝ်းၼႆႉ ဢၼ်ပဵၼ်ၵူႈပႃႇရမီႇ လႄႈသင် ပဵၼ်ဢၵ်ႉၵရသႃႇဝၵ မႁႃႇသႃႇဝၵလႄႈသင်ၼႆႉ ၽႂ်တေလႆႈဢဝ်ၼိပ်ႉပၢၼ်ႇဢွၼ်တၢင်းဢေႇၼႆႉ ပေႃးၶဝ်ၺၢၼ်ႇမႃးတူၺ်း မိူဝ်ႈတၢင်းလင်ပူၼ်ႉမႃး ၽြႃးပဵၼ်ၸဝ်ႈၵူႈသူႇသူႇ ဢၵ်ႉၵရသႃႇဝၵၼႆႉ တေလႆႈဢဝ်ၼိပ်ႉပၢၼ်ႇဢွၼ်တၢင်း ဢၼ်ထႅမ်သၢင်ႈပႃႇရမီႇ ၵူႈပႃႇရမီႇမၼ်းၸဝ်ႈၼၼ်ႉၵေႃႈ တေလႆႈဢဝ်ၼိပ်ႉပၢၼ်ႇ။ ၵွပ်ႈပိူဝ်ႈၼၼ်လႄႈ မၼ်းထိုင်ၶိင်ႇၶၢဝ်းယၢမ်း ၶဝ်တေဢဝ်ၼိပ်ႉပၢၼ်ႇယဝ်ႉၼႆႉ မႃးဢမ်ႇလႃႈ ၽြႃးပဵၼ်ၸဝ်ႈႁဝ်း ဢေႃႈ ဝႆႈသႃထိုင်ၽြႃးပဵၼ်ၸဝ်ႈၶႃႈၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ၼၢင်းယသေႃးထရႃႇ တီႈပဵၼ်ရႁၢၼ်းတႃႇယိင်းၼၼ်ႉ မႃးဢမ်ႇလႃႈၽြႃးပဵၼ်ၸဝ်ႈ ဢေႃႈ ဝႆႈသႃထိုင်ၽြႃးပဵၼ်ၸဝ်ႈၶႃႈ ၶႃႈတပႄးတေမႃးယွၼ်းဢဝ်ၼိပ်ႉပၢၼ်ႇၵွၼ်ႇၼႆႉ မႃးယွၼ်းဢမ်ႇလႃႈၵႂႃႇၼိပ်ႉပၢၼ်ႇၶႃႈၼႆႉ သင်ဝႃႈ ၽဝၸၢတ်ႈပၢၼ်လႂ် တီႈဢၼ်ၶႃႈလႆႈႁဵတ်းၽိတ်းႁဵတ်းပိူင်ႈ တေႃႇၸဝ်ႈႁဝ်းၼႆႉ သင်ဝႃႈ ႁဵတ်းႁႂ်ႈၸဝ်ႈႁဝ်း ဢမ်ႇထုၵ်ႇၸႂ်ပေႃးၸႂ်ၼႆလႄႈ ၶႅၼ်းတေႃႈ ယႃႇပေဝႆႉပဵၼ်ၽေးပဵၼ်ၽႆးၼႆႉ ၶႅၼ်းတေႃႈ ၶႃႈလႆႈႁဵတ်းသင် လႆႈပိူင်ႈသင်ၵႂႃႇတီႈ ၸဝ်ႈႁဝ်းၼႆႉၵေႃႈ ဢၼ်ႁဝ်းဝႃႈလႆႈထၢင်ႇ လႆႈထႅမ်သၢင်ႈပႃႇရမီႇမႃးၸွမ်းၵၼ် ယွၼ်ႉပိူဝ်ႈၼၼ်လႄႈ ၶႅၼ်းတေႃႈ ၽြႃးပဵၼ်ၸဝ်ႈႁဝ်း ဝၢင်းၶႂၢင်းပၼ်ၶႃႈသေၵမ်းၶႃႈ။ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈဝႃႈ ဢမ်ႇမီးသင် တီႈဢၼ်လႆႈႁႂ်ႈတုမ်ႉတိူဝ်ႉ တီႈႁဵတ်းႁႂ်ႈမႆႈၸႂ် လႄႈ ႁဵတ်းႁႂ်ႈဢမ်ႇပေႃးၸႂ်ၼႆႉ တိုၼ်းဢမ်ႇမီးယၢင်ႇၼႆၸိူဝ်းလွင်ႈ။ ႁဵတ်းသင်လႃႇၼႆ ဢေႃႈ ၶႃႈမႃးယွၼ်းၶဝ်ႈသူၼ်မႁႃၶမ်း ဢဝ်ပရိၼိပ်ႉပၢၼ်ႇၶႃႈ။ ပေႃးမႃးဢမ်ႇလႃႇ တေဢဝ်မိူဝ်ႈလႂ်ၼႃႇ တေဢဝ်ၶမ်ႈၶိုၼ်းမၼ်းမိူဝ်ႈၼႆႉယဝ်ႉၶႃႈ။ ပေႃးပဵၼ်ၼၼ်ၼႆၵေႃႈ ႁဝ်းလႆႈသၢင်ႈထႅမ်ပႃႇရမီႇမႃး မိူၼ်ၼႆၵေႃႈ ၼင်ႇႁိုဝ်လႄႈ ပုရိသႃႇတင်းမူတ်းတင်းသဵင်ႈၼႆႉ ပိူၼ်ႈပေႃးတေလႆႈႁူႉထိုင်ၼမ်ႉၵတ်ႉ ၼၢင်းယသေႃးထရႃႇ ဢၼ်ပဵၼ်ၵူႈပႃႇရမီႇ ၽြႃးပဵၼ်ၸဝ်ႈႁဝ်းၼႆႉ ၽြႃးပဵၼ်ၸဝ်ႈႁဝ်းပၼ်ၶႂၢင်ႉ ႁဵတ်းပျႃးၽုင်းတၶူဝ်းၼႆႉ ႁေႃးတြႃးပၼ်ဢွၼ်တၢင်းသုတ်းလႄႈၼႆႉ ၵဝ်ၵေႃႈၶႂ်ႈလႆႈ ၶဝ်ၵေႃႈၶႂ်ႈထွမ်ႇဢိူဝ်ႈၼႆႉ ၵဝ်ၽြႃးၵေႃႈၶႂ်ႈထွမ်ႇဢိူဝ်ႈ ၸႃႉဢၼ်ယူႇၼႂ်းၵႄႈပုရိသတ်းၼၼ်ႉၼႆႉၵေႃႈ ပိူၼ်ႈၵေႃႈၶႂ်ႈထွမ်ႇဢိူဝ်ႈၼႆႉ ပျႃးၽုင်းတၶူဝ်းၼႆႉ ၽြႃးပဵၼ်ၸဝ်ႈဢၼုၺၢတ်ႈ မၼ်းၸင်ႇလႆႈၽၢၼ်ႇသၢင်ႈႁဵတ်းမိူၼ်ၼင်ႇၽြႃးဝႃႈၼၼ်ႉၼႃႇ။ ယူႇလၢႆၼႆႉ ၽြႃးသိင်ၼိုင်ႈ သိင်သွင် သိင်သၢမ်ၼႆႉ လုၵ်ႉတီႈၼၢင်းယသေႃးထရႃႇမႃးဝႃႈ။ ၶဝ်ဢဝ်လွင်ႈပိုၼ်း မိူင်းထႆး ဢၼ်ပိူၼ်ႈႁဵတ်းၽြႃး ဢၼ်မီးၼူမ်းဢွၵ်ႇမႃးၼၼ်ႉ ပေႃးႁဝ်းဢမ်ႇႁူႉတီႈၵႂႃႇတီႈမႃးၼႆႉ ႁဝ်းသမ်ႉတေထၢင်ႇဝႃႈ ၽြႃးမိူင်းထႆးၼႆႉ မိူၼ်ၽြႃးမႄႈဝႆႉလႃႇ မီးၼူမ်းမီးသင်ဝႆႉလႃႇၼႆႉ ႁဝ်းတေဢမ်ႇႁူႉၼၼ်ႉၼႃႇၼေႃႈ။ ဢၼ်ၼႆႉ ႁဝ်းၵေႃႈဢဝ်လွင်ႈပိုၼ်း ၼၢင်းယသေႃးထရႃႇ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်း ဢၼုၺၢတ်ႈ ႁႂ်ႈပျႃးၽုင်းတၶူဝ်း ႁဵတ်းမိူၼ်ၼင်ႇႁၢင်ႈၽၢင်ၽြႃးၼၼ်ႉၼႃႇ။ ၼႆႉမီးၽြႃးပဵၼ်ၸဝ်ႈၼႆႉ ဢၼ်ပၼ်ၶႂၢင်းၼၢင်းယသေႃးထရႃႇ ၵွပ်ႈပိူဝ်ႈမၼ်းၽၢၼ်ႇသၢင်ႈႁဵတ်းမိူၼ်ၼင်ႇၽြႃး လိပ်းဝႆႉလႆႈယူႇၼိူဝ်ၵၢင်ႁၢဝ် ၵူၺ်းၵႃႈမၼ်းပိူင်ႈၸိူင်ႉ မၼ်းပိူင်ႈတီႈၼႃႈဢူၵ်းဝႃႈ။ ပေႃးၽြႃးပဵၼ်ၸဝ်ႈႁဝ်းၼႆႉ တေဢမ်ႇမီးၼႃႈဢူၵ်းၼၼ်ႉၼႃႇ။ ပေႃးၽြႃးဢၼ်ပဵၼ်ၼၢင်းယသေႃးထရႃႇၼႆႉ မၼ်းတေမီးၼႃႈဢူၵ်းဝႆႉ တေမိူၼ်ၼင်ႇႁၢင်ႈၽၢင်မႄႈယိင်းဝႆႉ။ ၸင်ႇလႆႈၽၢၼ်ႇသၢင်ႈလႄႈ ႁေႃးတြႃးဝႃႈၼႃႇ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်းဢႃႈ။ ပေႃးႁေႃးတြႃးသုတ်းသဵင်ႈၵႂႃႇယဝ်ႉၼႆၵေႃႈ ဢၼ်ၵူၼ်းလႆႈမႃးထွမ်ႇတြႃးၼၼ်ႉၼႆၵေႃႈ လႆႈဢရိယႃႇၵႂႃႇ လႆႈၸၼ်ႉတြႃးၶိုၼ်ႈၵႂႃႇလႄႈ ၸင်ႇလႆႈဢမ်ႇလႃႈၽြႃးပဵၼ်ၸဝ်ႈ။ ၵူၺ်းၵႃႈ ၵွၼ်ႇဢွၼ်တၢင်းတီႈႁေႃးၼၼ်ႉၵေႃႈ ဝိၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ် မွၵ်ႈၵႃႈ 10 တူၼ်ႈတၢၼ်ႇ ၵဝ်ႈတူၼ်ႈတၢၼ်ႇ ၸဵတ်းတူၼ်ႈတၢၼ်ႇ ပႅတ်ႇ တေႃႇထိုင်ပေႃး ၼိုင်ႈတူၼ်ႈတၢၼ်ႇၼႆႉ ယူႇၼိူဝ်ၵၢင်ႁၢဝ်ဢႃႈ။ ႁေႃးတြႃးၼႂ်းၼိူဝ်ၵၢင်ႁၢဝ် ၽၢၼ်ႇသၢင်ႈမိူၼ်ၼင်ႇၽြႃးပဵၼ်ၸဝ်ႈႁဝ်းလီလီဢႃႈ။ မၼ်းပိူင်ႈတီႈၼႃႈတႃလႄႈ ပိူင်ႈတီႈႁၢင်ႈၽၢင်လႄႈ ပေႃးဝႃႈမၼ်းႁေႃးတြႃးၵႂႃႇယဝ်ႉၼႆၵေႃႈ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ သုတ်းသဵင်ႈၵႂႃႇယဝ်ႉၵေႃႈ မႃးဝႆႈသႃၽြႃးပဵၼ်ၸဝ်ႈ။ ပေႃးမႃးဝႆႈသႃၽြႃးပဵၼ်ၸဝ်ႈယဝ်ႉၵေႃႈ မၼ်းၵေႃႈၶဝ်ႈ ပထမၸၼ်ႇ တုတိယၸၼ်ႇ တတိယၸၼ်ႇ ၸတုတ်ႉထၸၼ်ႇ ၶိုၼ်ႈ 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 ၶိုၼ်ႈၵႂႃႇၵေႃႈ ဢဝ်ပရိၼိပ်ႉပၢၼ်ႇၵႂႃႇ ၶွင်ၼၢင်းယသေႃးထရႃႇ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈပိူၼ်ႈၸူမ်းၼႃႇ တီႈဢဝ်ၼိပ်ႉပၢၼ်ႇၼႆႉ ၸဝ်ႈရႁၢၼ်းတႃႇၶဝ်ၼႆႉ ပေႃးႁဝ်းမႃးတႅၵ်ႈၼိူင်း မိူၼ်ၵူၼ်းပုတ်ႉထသႃႇသၼႃႇ ႁဝ်းသမ်ႉၵူဝ်ၼႆႉ။ ပေႃးဝႃႈဝၼ်းၵိူတ်ႇ ႁဝ်းသမ်ႉဢမ်ႇၵူဝ် သမ်ႉႁူမ်ၸူမ်းႁပ်ႉတွၼ်ႈယူႇ။ ၽြႃးပဵၼ်ၸဝ်ႈတႄႉဝႃႈ ဢၼ်လီၵူဝ်ၼႆႉၵိူတ်ႇဢေႃႈဝႃႈ၊ ႁဝ်းသမ်ႉဢမ်ႇယုမ်ႇ ႁဝ်းသမ်ႉဝႃႈလီၵူဝ်ၼႆႉတၢႆဢေႃႈဝႃႈ၊ ဢၼ်ၵိူတ်ႇၼႆႉဢမ်ႇလီၵူဝ်။ ၵွပ်ႈပိူဝ်ႈသင် ႁဝ်းႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇဢေႃႈၼႃႇ ပီလႂ်ပီၼၼ်ႉ ၶွပ်ႈၶူပ်ႇဝၼ်းၵိူတ်ႇမႃး တီႈတႄႉ ဢသၢၵ်ႈႁဝ်းၼႆႉ လိူဝ်မႃး ႁဝ်းဢမ်ႇပႆႇပွင်ႇ။ ႁဝ်းတိုၵ်ႉဝႃႈ ႁဝ်းႁူမ်ၸူမ်းတႃႇတေႁပ်ႉတွၼ်ႈမၼ်းယူႇ ဝၼ်းၵိူတ်ႇလႄႈသင် ႁူမ်ၸူမ်းႁပ်ႉတွၼ်ႈပီမႂ်ႇလႄႈသင် ၸိူဝ်းၼႆႉ ႁဵတ်းပၼ်လုၵ်ႈပၼ်လၢၼ်ႁဝ်းၸိူဝ်းၼႆႉ ႁဵတ်းပၼ်တူဝ်ၵဝ်ၸဝ်ႈၵဝ်ႇၸိူဝ်းၼႆႉ ၼႆႉပွင်ႇဝႃႈ မၼ်းတိုၵ်ႉယုမ်ႉတိုၵ်ႉၶူဝ် တိုၵ်ႉပျေႃႇတိုၵ်ႉမူၼ်ႈတိုၵ်ႉသိူဝ်း ၼႆႉပွင်ႇဝႃႈ ပႆႇၵူဝ်တၢႆဝႃႈၼၼ်။ ၵွပ်ႈပိူဝ်ႈယင်းတိုၵ်ႉၶႂ်ႈၵိူတ်ႇယူႇၼႃႇ ၵေႃႈပွင်ႇဝႃႈ မၼ်းပႆႇၵူဝ်တၢႆၼႃႇ မၼ်းယင်းတိုၵ်ႉၶႂ်ႈၵိူတ်ႇယူႇတီႈတီႈလူး။ ၵွပ်ႈပိူဝ်ႈဢၵျွင်းၵိူတ်ႇၼၼ်ႉၼႃႇ ဢၵျူဝ်းၸင်ႇတေတၢႆလူး။ ဢၼ်ၼႆႉ ပေႃးၽႂ်ဢမ်ႇပႆႇႁဵတ်းၵေႃႈ ယႃႇပေႁဵတ်းဢၼ်ၼေႃႈ။ ပေႃးႁဵတ်းယဝ်ႉၼႆၵေႃႈ ၼင်ႇႁိုဝ်လႄႈ မၼ်းတေပဵၼ်ၽွၼ်းလီတႃႇတူဝ်ၸဝ်ႈၵဝ်ႇၼႆတႄႉ ဢေႃႈ ဝၼ်းမိူဝ်ႈၼႆႉၼႆႉ မၼ်းၶွပ်ႈၶူပ်ႇဝၼ်းၵိူတ်ႇယဝ်ႉၼႆ ၼင်ႇႁိုဝ်လႄႈ ၵုသူဝ်ႇၸဝ်ႈၵဝ်ႇၼႆႉ တေလႆႈၼမ်ၼမ် ၼင်ႇႁိုဝ်လႄႈ တူဝ်ၸဝ်ႈၵဝ်ႇၼႆႉ တေမီးသိၼ်မီးထမ်းၼႆႉ ႁဝ်းပေႃးဝၼ်းၵိူတ်ႇမႃးတႄႉ ထုၵ်ႇတေဢဝ်သိၼ်ၵေႃႈဢဝ် သိၼ်ႁႃႈလႄႈသင် သိၼ်ပႅတ်ႇလႄႈသင် ၸိူဝ်းၼႆႉ။ ၼႂ်းဝၼ်းမိူဝ်ႈၼႆႉ ၵဝ်တေဢဝ်သိၼ်ပႅတ်ႇ ပဵၼ်ဝၼ်းၵိူတ်ႇၵဝ်။ ပေႃးဝၢႆးဝၼ်းၼႆႉ ၵဝ်တေဢမ်ႇၵိၼ်ၶဝ်ႈယဝ်ႉဝႃႈ၊ ၵဝ်တေဢဝ်လူႇၶၼ်ႇထႃႇႁႃႈပိူင်ၼႆႉ ၵွပ်ႈပိူဝ်ႈမၼ်းပဵၼ်ဝၼ်းၵိူတ်ႇၵဝ်ၼႆလႄႈ ၵဝ်တေႁဵတ်းတၢင်းလီၵွၼ်ႇ။ လူႇတၢၼ်းၵေႃႈ ၵဝ်တေလူႇ ၵႃႈဢၼ်တူဝ်ၸဝ်ႈၵဝ်ႇမီးပဵၼ်လႆႈ ဢၼ်ၵိုင်ႇတၢၼ်ႇ ထုၵ်ႇတီႈလူႇ ထုၵ်ႇတီႈၸွႆႈ တႃႇတေဝၢၼ်ႇၸိူဝ်ႉဝၢၼ်ႇၽၼ်း ၼႂ်းၼင်လိၼ်လီၼႆႉၼႆႉ တေလႆႈလိူၵ်ႈဢဝ်ဢွင်ႈတီႈမၼ်းၼင်ႇၵဝ်ႇဝႃႈ။ လွင်ႈပရိယတ်ႉတိၼၼ်ႉလႄႈသင်ၼႆႉ မိူၼ်ၼင်ႇၸဝ်ႈသြႃႇဝၼ်းယဵၼ်ႁဝ်း ၸဝ်ႈသြႃႇမုၼိတႃႉ ၵျွင်းဝိသုတ်ႉထိလူင်ဝၼ်းယဵၼ်ၼၼ်ႉ မၼ်းၸဝ်ႈၵေႃႈ ၶိူင်ႈပွင်ၵၢၼ် ႁဵတ်းပရိယတ်ႉတိ မိူၼ်ၼင်ႇၸဝ်ႈသြႃႇတူၼ်ႈမူင်ႈၶဝ်ၸိူဝ်းၼႆႉ မိူၼ်ၼင်ႇတင်းသီႇသြႃႇ ပိူၼ်ႈဢွၼ်ႁဵတ်းၵၢၼ်ပရိယတ်ႉတိၼၼ်ႉၼႆႉၵေႃႈ လႆႈဝႃႈသူင်ႇသိူမ်ၸွႆႈထႅမ်သႃႇသၼႃႇ ၵွပ်ႈပိူဝ်ႈလုၵ်ႈလၢင်းႁဝ်း တိုၵ်ႉလဵၵ်ႉတိုၵ်ႉၼွႆႉ ဢဝ်ၵႂႃႇသူင်ႇပၼ်ႁဵၼ်းႁူႉဢဝ်လွင်ႈပရိယတ်ႉတိၼၼ်ႉၼႆႉၵေႃႈ ဢၼ်ၼႆႉၵေႃႈ လီၸွႆႈယူႇဝႃႈ ပရိယတ်ႉတိၼႆႉ။ ၼၼ်ႉၵေႃႈ ပတိပတ်ႉတိ ပုၼ်ႈတႃႇဢၼ်ပိူၼ်ႈၶႂ်ႈၵျၢင်ႉတိုဝ်းၵမ် ဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ႁွင်ႉဝႃႈ ဝိပသ်သၼႃႇၺၢၼ်ႇ ၵျွင်းၵမ်ႇမထၢၼ်းၼၼ်ႉၼႃႇ ပိူၼ်ႈႁွင်ႉ ဢၼ်ၼၼ်ႉၵေႃႈ လီၸွႆႈလိူဝ်ယူႇဝႃႈ။ ၵွပ်ႈပိူဝ်ႈမၼ်းပဵၼ်ၸိူဝ်ႉပဵၼ်ၽၼ်းလီဝႃႈ ဢၼ်ၵိုင်ႇထုၵ်ႇလူႇ ၵိုင်ႇထုၵ်ႇဝႆႈ ၵိုင်ႇထုၵ်ႇသႃ ၵိုင်ႇထုၵ်ႇ ဢၼ်ႁဝ်းလႆႈလူႇလႆႈတၢၼ်းၼၼ်ႉၼႆႉ လွင်ႈပရိယတ်ႉတိလႄႈ လွင်ႈပတိပတ်ႉတိဝႃႈ ဢၼ်ႁဝ်းထုၵ်ႇလီၸွႆႈထႅမ်လႄႈ ၸိူဝ်ႉၽၼ်းမၼ်းဝၢၼ်ႇလူင်းၵႂႃႇၼႆၼႆႉ ဢၵျူဝ်းမၼ်းၸင်ႇတေလႆႈတၢၼ်ႇတူၼ်ႈဝႃႈ။ ၵူၺ်းၵႃႈ လူႇတၢင်ႇၸိူဝ်ႉတၢင်ႇလွင်ႈၼႆႉ ၸင်ႇမၼ်းပဵၼ်ၵုသူဝ်ႇႁႃႉ ပဵၼ်ယူႇ ၵူၺ်းၵႃႈမၼ်းလဵၵ်ႉ။ ဢၼ်မဵဝ်းၵၢၼ်လူႇၵၢၼ်တၢၼ်းၼႆႉ ပေႃးႁဝ်းလၢင်ႉဝၢၼ်ႇလၢင်ႉၸၢၼ်ႁဝ်း လူင်းၽႅၼ်ႇၵႂႃႇၼႂ်းၽႅၼ်ႇလိၼ်မိူင်းၼႆႉ ၶဝ်ႈမၼ်းလိူဝ်ယူႇမဵတ်ႉသွင်မဵတ်ႉ လိူဝ်ယူႇ 10 မဵတ်ႉ 20 မဵတ်ႉလႄႈ ႁဝ်းယင်းယိူင်းၸူးထိုင်မူတ်ႉ မူတ်ႉလႆႈၵိၼ်ၵေႃႈ ယင်းပဵၼ်ၵုသူဝ်ႇၼင်ႇၵဝ်ႇ။ ၵူၺ်းၵႃႈ လူႇသတ်ႉတဝႃႇတင်းမူတ်းတင်းသဵင်ႈယူႇ 100 တူဝ် 1000 တူဝ်ၼႆႉၵေႃႈ ဢမ်ႇၶိုတ်းဢၼ်ၵူၼ်းလူႇ လူႇဢၼ်ၵူၼ်းဢၼ်ၽိတ်းသိၼ်ၼိုင်ႈၵေႃႉဝႃႈ။ ၵွပ်ႈပိူဝ်ႈၽုင်ၵူၼ်းၼႆႉ ယႂ်ႇလိူဝ်ၽုင်သတ်ႉတဝႃႇ။ ၵူၼ်းဢၼ်မီးသိၼ်မီးထမ်းၼၼ်ႉ ဢၼ်ယွၼ်းၵိၼ်ၸွမ်းတႃႈၸွမ်းတၢင်းၸိူဝ်းၼႆႉ ပဵၼ်ၵူၼ်းၶေႃၵူၼ်းယွၼ်းၸိူဝ်းၼႆႉၵေႃႈ ပေႃးလူႇၶဝ်ၼႆႉ ယင်းမျၢတ်ႈလွၼ်ႉတွၼ်းၵႄႈလိူဝ်ဢၼ်လူႇသတ်ႉတဝႃႇ။ ၵေႃႈၼႆ ပေႃးႁဝ်းလူႇၵူၼ်းတီႈဢၼ်မၼ်းၽိတ်းသိၼ်ၽိတ်းထမ်းယူႇ 100 ၵေႃႉ 1000 ၵေႃႉၼႆႉ ဢမ်ႇၶိုတ်းဢၼ်လူႇၵူၼ်းဢၼ်မီးသိၼ်ႁႃႈၼိုင်ႈၵေႃႉ။ လူႇၵူၼ်းဢၼ်မီးသိၼ်ႁႃႈယူႇ 100 ၵေႃႉ 1000 ၵေႃႉ 10,000 ၵေႃႉ 100,000 ၵေႃႉၼႆႉၵေႃႈ ဢမ်ႇၶိုတ်းဢၼ်ႁဝ်းလူႇ ၽူႈဢၼ်မီးသိၼ်ပႅတ်ႇၼႆႉၼိုင်ႈၵေႃႉ။ လူႇၽူႈမီးဢၼ်သိၼ်ပႅတ်ႇယူႇ 100 ၵေႃႉ 1000 ၵေႃႉၼႆႉၵေႃႈ ဢမ်ႇၶိုတ်းဢၼ်ႁဝ်းလႆႈလူႇၵူၼ်းဢၼ်မီးသိၼ် 10 လႄႈသင် သိၼ် 100 ပၢႆၼၼ်ႉလႄႈသင် ဢၼ်ပဵၼ်သမၼ်ႇၶဝ်ၼၼ်ႉ ၼိုင်ႈၵေႃႉဝႃႈ။ သမၼ်ႇလႄႈသင် မႄႈၶၢဝ်ၶဝ်လႄႈသင်ၸိူဝ်းၼႆႉ ၵမ်းၼႆႉ လူႇဢၼ်ၽူႈမီးသိၼ်ယူႇ 10 ၶေႃႈလႄႈ 100 ပၢႆၼၼ်ႉၼႆႉၵေႃႈ ဢမ်ႇၶိုတ်းဢၼ်လူႇၸဝ်ႈရႁၢၼ်း တီႈဢၼ်ၵမ်သိၼ် 227 မၼ်ႈၵိုမ်းဝႃႈ။ ၵမ်းၼႆႉ လူႇၸဝ်ႈရႁၢၼ်း တီႈဢၼ်မီးသိၼ် 227 ၼၼ်ႉၼႆႉၵေႃႈ ဢမ်ႇၶိုတ်းဢၼ်လူႇၽူႈလႆႈသမထဝႃႈ လႆႈပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇ လႆႈရူႇပ ဢရူႇပ ၸိူဝ်းၼၼ်ႉ လႆႈၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼ ၸိူဝ်းၼၼ်ႉ လူႇဢၼ်ၽူႈလႆႈၸၢၼ်ႇသမႃႇပတ်ႉၸိူဝ်းၼႆႉၵေႃႈ ဢမ်ႇၶိုတ်း လူႇဢၼ်ၸဝ်ႈဢၼ်ႁဵတ်းသမထ လႆႈသမထၼိုင်ႈၵေႃႉ။ ၵမ်းၼႆႉ လူႇဢၼ်ၽူႈမီးသမထယူႇ 100 ၵေႃႉ 1000 ၵေႃႉ 10,000 ၵေႃႉၼႆႉၵေႃႈ ဢမ်ႇၶိုတ်းဢၼ်ႁဝ်းလႆႈလူႇဢရိယႃႇ တႃႇတေၽိုၵ်းပဵၼ်ဢရိယႃႇၼိုင်ႈၵေႃႉ။ ပိူၼ်ႈႁွင်ႉဝႃႈ သေႃးတႃႇပတ်ႉတိမၵ်ႉၼၼ်ႉၼႃႇ။ ဢၼ်ႁဝ်းမႃးၵျၢင်ႉတိုဝ်းၵမ်ယူႇ ၽွင်းယၢမ်းလဵဝ်ၼၼ်ႉၼႃႇ ဢၼ်ၽိုၵ်းတႃႇတေပဵၼ်ဢရိယႃႇၼႆႉ သမ်ႉပဵၼ်ၽႂ်မီးယူႇႁႃႉ။ ၼႂ်းၽဝၸၢတ်ႈၼႆႉ ၼႆႉႁဝ်းလႆႈထူပ်းလႆႈၺႃးယဝ်ႉႁႃႉၼႆ ဢၼ်ႁဝ်းမႃးႁဵတ်းၵၼ်ယူႇမိူဝ်ႈလဵဝ်ၼႆႉၼႃႇ ဢၼ်ၼႆႉၼႃႇ ၽိုၵ်းပဵၼ်ဢရိယႃႇ ပဵၼ်ၵေႃႉဢၼ်ၵႂႃႇတၢင်းၼင်ႈ ဢမ်ႇထွႆလင်ၼၼ်ႉၼႃႇၼေႃႈ။ ၵူၺ်းၵႃႈ ႁဝ်းတေပဵၼ်ႁႃႉၼႆ ႁဝ်းၵေႃႈသမ်ႉၶိုၼ်းထၢမ်တူၺ်းတူဝ်ၸႂ်ႁဝ်းၶိုၼ်း။ ပေႃးႁဝ်းၼင်ႈမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆ ၸွင်ႇႁဝ်းၶၢမ်ႇလႆႈ၊ ၸွင်ႇႁဝ်းလၵ်ႉၽိုၼ်ႉယူႇ၊ ၸွင်ႇႁဝ်းလၵ်ႉၶၢႆႉယူႇ၊ ၸွင်ႇႁဝ်းလၵ်ႉၼိုင်ယူႇ။ ပေႃးႁဝ်းယင်းတိုၵ်ႉလၵ်ႉၼိုင် လၵ်ႉၶၢႆႉ လၵ်ႉၽိုၼ်ႉယူႇၼႆ ဢမ်ႇပႆႇပဵၼ်ၵေႃႉၽိုၵ်းပဵၼ်ဢရိယႃႇတိူဝ်ႉဝႃႈၼၼ်။ ယင်းတိုၵ်ႉပဵၼ်ဢတုမၼ်းယူႇဝႃႈ၊ တိုၵ်ႉပဵၼ်ဢၼ်ပွမ်မၼ်းယူႇဝႃႈ ၵႂၢမ်းထႆးတႄႉ။ ၵႂၢမ်းတႆးႁဝ်းတႄႉ တိုၵ်ႉဢၼ်ၵႅၵ်ႉမၼ်းယူႇဝႃႈၼၼ်၊ ဢမ်ႇပႆႇပဵၼ်ဢၼ်တႄႉတိူဝ်ႉဝႃႈ။ ၽိုၵ်းတႃႇတေပဵၼ်လွင်ႈဢရိယႃႇၼၼ်ႉ ၵွပ်ႈပိူဝ်ႈၼၼ် ပဵၼ်ႁိုဝ်မီးႁိုဝ်မႃးႁိုဝ်ၵေႃႈယဝ်ႉ၊ မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇၵႃႈႁိုဝ်ၵေႃႈယဝ်ႉ၊ ၵဝ်တိုၼ်းတေဢမ်ႇဢဵၼ်းဢၢၼ်းၼိုင်၊ ၵဝ်တေဢမ်ႇဢဵၼ်းဢၢၼ်းၽိုၼ်ႉ၊ ၵဝ်တေဢမ်ႇဢဵၼ်းဢၢၼ်းၶၢႆႉ၊ ယုမ်ႇယမ်ဝႃႈ ၶၼ်ႇထႃႇၼႆႉပဵၼ်ဢၼတ်ႉတယဝ်ႉဝႃႈ။ ဢၼ်ၼႆႉဢႃႈ ႁဝ်းလႆႈလူႇၺႃးၵူၼ်းမဵဝ်းၼႆႉၼႆၵေႃႈ မျၢတ်ႈလွၼ်ႉတွၼ်းၵႄႈလိူဝ်ဢၼ်လႆႈလူႇဢၼ်ဝႃႈမႃးတင်းသဵင်ႈၵွၼ်ႇ။ မျၢတ်ႈၵေႃႈ ႁဝ်းမႃးၸဵၼ်းၸႃးတူၺ်းဢႃႈ၊ ၸႅတ်ႈၵေႃႈ ႁဝ်းမႃးၸဵၼ်းၸႃးတူၺ်းဢႃႈ။ ဢၼ်ၸႅတ်ႈဢၼ်မျၢတ်ႈၼႆႉ မၼ်းယူႇတီႈလႂ်ၵႆ ယူႇတီႈၼႂ်းတူဝ်ၽႂ်ၸႂ်မၼ်းၵူႈၵေႃႉ။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းလႆႈလူႇ ဢမ်ႇလူဝ်ႇဝႃႈလူႇတၢၼ်ႇတူၼ်ႈတိူဝ်ႉ လူႇတၢၼ်ႇၸိူဝ်ႉတၢၼ်ႇၽၼ်းၵူၺ်းၵေႃႈ မၼ်းတေလႆႈၼမ်ႉမျၢတ်ႈမၼ်းတၢၼ်ႇတူၼ်ႈဝႃႈၼၼ်။ လႆႈလူႇလွင်ႈဢရိယႃႇၼႆႉ ဢမ်ႇငၢႆႈငၢႆႈၼင်ႇၵဝ်ႇ။ ႁဝ်းႁႃးၵူႈၵေႃႉၼႆႉ ပဵၼ်လွင်ႈဢရိယႃႇၵၼ်မူတ်း။ ပေႃးၵေႃႉလႂ်ဢမ်ႇၽိုၼ်ႉၼိုင်ၼေႃႈ ၵေႃႈႁွတ်ႈမႃးထိုင် 8 ဝၼ်းၼေႃႈ လုၵ်ႈၼႆႉ။ ပေႃးဝႃႈယင်းတိုၵ်ႉၽိုၼ်ႉတိုၵ်ႉၼိုင် ဢူၺ်း သုမ်းဢူၺ်းၼၼ်ႉ ဢလၢင်းၵေႃႈဢမ်ႇလႆႈဢႃႈ တိုၵ်ႉသုမ်းယူႇ။ ၼမ်ႉမျၢတ်ႈၼႆႉၶႅၼ်းၵႆဢႃႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေလႆႈဢလၢင်း ၼင်ႇႁဝ်းပေႃးတေလႆႈၼမ်ႉမျၢတ်ႈၼၼ်ႉၵေႃႈ ႁဝ်းၵေႃႈလူဝ်ႇၶတ်းၸႂ်ၼၼ်ႉၼႃႇ။ ႁဝ်းပဵၼ်ၽူႈဢၼ်ၽိုၵ်းပဵၼ်ဢရိယႃႇယဝ်ႉလူး။ မျၢတ်ႈလိူဝ်သေၽီ မျၢတ်ႈလိူဝ်သေသၢင်ၵွၼ်ႇၼႃႇၼႆႉ၊ မျၢတ်ႈလိူဝ်သေၵူၼ်းတင်းၼမ်ၵွၼ်ႇၼႃႇၼႆႉ။ ၵွပ်ႈပိူဝ်ႈၼၼ် ဢၼ်ၼႆႉႁဝ်းဝႃႈၵပ်းၵၢႆႇလူၺ်ႈလွင်ႈၵၢၼ်လူႇၼၼ်ႉ။ ၵမ်းၼႆႉႁဝ်းလူႇ ဢၼ်ၽူႈတီႈဢၼ်ၽိုၵ်းပဵၼ်ဢရိယႃႇၼၼ်ႉ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉၼႆႉၵေႃႈ ဢမ်ႇၶိုတ်းဢၼ်လူႇ သေႃးတႃႇပၼ်ႇၼိုင်ႈၵေႃႉဝႃႈ တီႈပဵၼ်ဢရိယႃႇၵႂႃႇႁဝ်းၼၼ်ႉၼႃႇၼေႃႈ၊ ဢတ်ႉတတိတ်ႉထိ ဝိၸိၵိတ်ႉသႃႇ လပ်းၵႂႃႇၼၼ်ႉၼႃႇ။ ၵမ်းၼႆႉ လူႇသေႃးတႃႇပၼ်ႇယူႇ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉၼႆႉၵေႃႈ ဢမ်ႇၶိုတ်းဢၼ်လူႇ သတၵႃႇမိမၵ်ႉၼိုင်ႈၵေႃႉဝႃႈ။ မိူၼ်ၼင်ႇၸဝ်ႈဢရိယႃႇၶဝ် ၽိုၵ်းႁဵတ်းၵၢၼ်တြႃးထႅင်ႈ ၼၼ်ႉပိူၼ်ႈႁွင်ႉဝႃႈပဵၼ် သတၵႃႇမိမၵ်ႉဝႃႈၼၼ်။ လူႇသတၵႃႇမိမၵ်ႉၵေႃႈ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉၼႆႉၵေႃႈ ဢမ်ႇၶိုတ်းဢၼ်လူႇ သတၵႃႇမိၽူဝ်ႇၼိုင်ႈၵေႃႉဝႃႈ။ လူႇသတၵႃႇမိၽူဝ်ႇ ပၢၵ်ႇၵေႃႉ ႁဵင်ၵေႃႉၼႆႉၵေႃႈ ဢမ်ႇၶိုတ်းဢၼ်လူႇ ဢၼႃႇၵႃႇမိမၵ်ႉၼိုင်ႈၵေႃႉဝႃႈ။ လူႇဢၼႃႇၵႃႇမိမၵ်ႉၼိုင်ႈၵေႃႉ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉၼႆႉၵေႃႈ ဢမ်ႇၶိုတ်းဢၼ်လူႇ ဢၼႃႇၵႃႇမိၽူဝ်ႇၼႆႉၼိုင်ႈၵေႃႉဝႃႈ။ လူႇဢရထမၵ်ႉ ပၢၵ်ႇၼိုင်ႈ ႁဵင်ၵေႃႉၼႆႉၵေႃႈ ဢမ်ႇၶိုတ်းဢၼ်လူႇ ဢရထၽူဝ်ႇၼႆႉၼိုင်ႈၵေႃႉ။ လူႇဢရထၽူဝ်ႇယူႇ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉ သႅၼ်ၸဝ်ႈၼႆႉၵေႃႈ ဢမ်ႇၶိုတ်းဢၼ်လႆႈလူႇၽြႃးပဵၼ်ၸဝ်ႈလႄႈ ယဝ်ႉၵေႃႈမီးပႃးၸဝ်ႈရႁၢၼ်းတႃႇၶဝ်တင်းၼမ်ဝႃႈ။ ၵမ်းၼႆႉလူႇၽြႃးပဵၼ်ၸဝ်ႈလႄႈ လူႇၸဝ်ႈရႁၢၼ်းတႃႇၶဝ် ပဵၼ်ပၢၵ်ႇ ပဵၼ်သူႇ ပဵၼ်မိုၼ်ႇ ပဵၼ်သႅၼ်မၼ်းသေတႃႉၼႆႉၵေႃႈ ဢမ်ႇလူႇမိူၼ် ဢမ်ႇၶိုတ်းဢၼ်လႆႈမႃးလူႇႁူင်းထမ်းၼႆဝႃႈ။ တီႈဢၼ်ၼင်ႈတြႃးလႄႈ ႁႂ်ႈပေႃးဢွၵ်ႇပူၼ်ႉမူၼ်ႉလွတ်ႈ ပဵၼ်တီႈဢွင်ႈတီႈဢၼ်ႁဝ်းတေလႆႈဢွၵ်ႇပူၼ်ႉမူၼ်ႉလွတ်ႈၼၼ်ႉ ၼိုင်ႈလင်ဝႃႈ။ ၵွပ်ႈပိူဝ်ႈၼၼ် ပေႃးတေမႃးဝႃႈတႄႉ ဢၼ်ၼႆႉမၼ်းပဵၼ်ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈႁဝ်းၼႃႇ။ ႁဝ်းၶႂ်ႈႁဵတ်းယူႇသေတႃႉၼႆၵေႃႈ ပေႃးမၼ်းဢမ်ႇမီးတီႈယူႇတီႈသဝ်း ႁဝ်းဢမ်ႇလႆႈမႃးၼင်ႈမႃးၵျၢင်ႉတိုဝ်းၵမ် ဢမ်ႇမီးၵူၼ်းသပ်းလႅင်းၼႆၵေႃႈ ဢမ်ႇလႆႈဝႃႈ မၼ်းၵိုင်ႇတၢၼ်ႇတႄႉတႄႉ တူဝ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈယွင်ႈယေႃးဝႃႈ ဢွင်ႈတီႈတီႈလႂ်ၵေႃႈယဝ်ႉ တီႈဢၼ်ပဵၼ်တီႈဢၼ်ၵျၢင်ႉတိုဝ်းၵမ် ဝတ်ႉဝႃးၽႃသိူဝ်ႇတီႈလႂ်ၵေႃႈယဝ်ႉ ပေႃးပဵၼ်တီႈဢၼ်ၵျၢင်ႉတိုဝ်းၵမ်တြႃး ဝႃႈၼၼ် မၼ်းပဵၼ် ဝသတီတိ ဢေးတေၼႃႇတိ ဝတ်ႉတေႃး ၼႆႉ။ ဝသတီတိ ၼႆႉ ဢေးတေၼႃႇတိ ဝတ်ႉတေႃး တီႈဢၼ်ၵူၼ်းႁဝ်းႁႃးၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ ၼင်ႇႁိုဝ်လႄႈ ပေႃးတေလႆႈမႃးၵျၢင်ႉတိုဝ်းၵမ်တြႃးလႄႈ ဢွၵ်ႇပူၼ်ႉမူၼ်ႉလွတ်ႈၼႂ်းသင်ႇသႃႇရဝတ်ႉတုၵ်ႉၶၶၢၼ်ၸႂ် ဢွင်ႈတီႈၼၼ်ႉၼၼ်ႉ ပဵၼ်ဢွင်ႈတီႈတီႈထွတ်ႈတီႈမျၢတ်ႈ ပဵၼ်တီႈမင်ႇၵလႃႇဝႃႈ။ ဢၼ်ၼႆႉဝႃႈတၢမ်းလမ်းလပ်းၵၼ်ၵႂႃႇၵေႃႈၼေႃႈ။ ပေႃးဢမ်ႇၸႂ်ႈ မၼ်းတေၶၢတ်ႇပုတ်းၶၢတ်ႇပွတ်းတွၼ်ႈၼၼ်ႉၼႃႇ။ ဢၼ်ၼႆႉၵေႃႈႁဝ်းဝႃႈ ဢၼ်ၼႆႉၵေႃႈႁဝ်းၵေႃႈ ဝူၼ်ႉႁင်းၽႂ်ႁင်းမၼ်း ဢဝ်ၺၢၼ်ႇၽႂ်ၺၢၼ်ႇမၼ်းၼႆႉ ထတ်းၵႂႃႇလူး။ ႁဝ်းဝႃႈ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈဝၼ်းၵိူတ်ႇ ၵွပ်ႈပိူဝ်ႈမၼ်းၽႃႇၺႃးၵၼ် မၼ်းၵေႃႈၵႃႈလႆႈၵႂႃႇၼေႃႈ ၵေႃႈၵႃႈလႆႈလၢတ်ႈၵႂႃႇ မၼ်းၽႃႇၺႃးၵၼ်ၼေႃႈလူး။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းတေႁဵတ်းဝၼ်းၵိူတ်ႇမိူဝ်ႈလႂ်ၼႆၵေႃႈ ႁဝ်းယႃႇပေပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ပူၼ်ႉတီႈပူၼ်ႉလိူဝ်ပူၼ်ႉတၢင်း။ ပေႃးဢမ်ႇပဵၼ်ၼၼ်ၼႆႉ ႁဝ်းယင်း ၽီမရၼၶုၼ်တၢႆၼႆႉ တေဢႃႈသူပ်းၶူဝ်ႁဝ်း။ မိူဝ်ႈယင်းတိုၵ်ႉမႃးမူၼ်ႈမႃးပျေႃႇမႃးသိူဝ်းယူႇ တၢင်းၵိူတ်ႇဢၼ်ဝႃႈၼႆႉ တုၵ်ႉၶၼႆႉ မိူဝ်ႈပေႃးဢမ်ႇၶဝ်ႈဢူၵ်းၶဝ်ႈၸႂ်ၼႆႉ ဝၼ်းၼိုင်ႈၸဝ်ႉၸဝ်ႉ မိူဝ်ႈတေလႆႈၺႃးၶဝ်ဢႃႈ ၶူဝ်လီလီ ပျေႃႇလီလီလူး ႁွင်ႉၽဵင်းႁွင်ႉၵႂၢမ်းလီလီလူးၼႃႇ ၵိၼ်လဝ်ႈၵိၼ်ယႃႈလီလီလူးၼႃႇ။ တၢင်းလီတႄႉ ပေႃးဢမ်ႇၶုၵ်းၸႂ်လႆႈ ၵုမ်ႇၵႃႈပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ၵုမ်ႇၵႃႈႁဵတ်းၽိတ်းသိၼ်ၽိတ်းထမ်း ပေႃးဢမ်ႇၶုၵ်းၸႂ်လႆႈ ၵၢၼ်တၢင်းလီ ၵၢၼ်ၵိူတ်ႇၼႂ်းတုၵ်ႉၶ ပေႃးတၢၼ်ႇၼႆႉ ယင်းၸူမ်းတႃႇတေမႃးၵိူတ်ႇယူႇ။ ၵူၼ်းၼႂ်းလေႃးၵလူင်ၼႆႉ ႁဵတ်းပႄႉငိူဝ်ႈၼႃႇ ၶဝ်တေၶႂ်ႈဝႃႈၸိူင်ႉၼၼ်ၼႃႇ။ ၽီမရၼၼႆႉ ယုမ်ႉတေႃႇႁဝ်းယူႇယဝ်ႉ ဢႃႈသူပ်းဝႆႉလႄႈ ပႂ်ႉထႃႈႁဝ်းယူႇယဝ်ႉၼႃႇ။ မႃးၶဝ်ႈသူပ်းၵဝ်မိူဝ်ႈလႂ်ၵွၼ်ႇၼႆ ၵဝ်ၵွႆႈၵဵဝ်ႉပၼ်မိူဝ်ႈလီလီ ၵဝ်ၵွႆႈထုပ်ႉပၼ်မိူဝ်ႈလီလီ ၵဝ်ၵွႆႈတမ်ပၼ်မိူဝ်ႈလီလီ ၵဝ်ၵွႆႈဢဝ်ႁွၵ်ႇသဵပ်ႇပၼ်မိူဝ်ႈလီ ၵဝ်ၵွႆႈဢဝ်ၾႆးသုမ်ပၼ်မိူဝ်ႈလီလီၵႂႃႇ ႁႂ်ႈပျေႃႇၵေႃႈ မိူဝ်းပျေႃႇၵမ်းၼိုင်ႈၵႂႃႇၼႆ ပဵၼ်ၸိူင်ႉၼၼ်တႄႉဝႃႈၼႃႇ။ မၼ်းမီးသႃႇသၼသၢၵ်ႈသေႇၸိူင်ႉႁိုဝ်ၼႆ ပေႃးႁဝ်းတၢႆၵႂႃႇၼႆ ပႆႇယၢမ်ႈႁဵတ်းသီပွၵ်ႈၼႆ ၵူၼ်းၼႆႉမၼ်းမီးယူႇဝႃႈၼႆ။ လုၵ်ႉတီႈလပ်းသိင်ႇ ၶမ်ႈၵႂႃႇႁႃၶိုၼ်းတီႈလပ်းသိင်ႇၵေႃႈမီးဝႃႈ။ ပိူၼ်ႈႁဵတ်းသင်ၵေႃႈ ဢမ်ႇႁူႉၸွမ်းပိူၼ်ႈ၊ ပိူၼ်ႈႁဵတ်းတႃႇၼၵေႃႈ ဢမ်ႇႁဵတ်းၸွမ်းပိူၼ်ႈ၊ ပိူၼ်ႈၵမ်သိၼ်သီႇလၼႆၵေႃႈ ဢမ်ႇၵမ်ၸွမ်းပိူၼ်ႈ၊ ပိူၼ်ႈႁဵတ်းသမထဝိပသ်သၼႃႇၵေႃႈ ဢမ်ႇၶဝ်ႈဢူၵ်းၶဝ်ႈၸႂ်။ ထၢင်ႇဝႃႈတေႁူမ်ၸူမ်းၸွမ်းၼႆ သမ်ႉၵွႆသႄႉၵွႆၼႄး ၵွႆဝႃႈၵွႆပွင်ၵွၼ်ႇၼႆၵေႃႈ မီးဝႃႈၼႆ။ ၵူၼ်းမဵဝ်းၼႆႉၵေႃႈ ၼိုင်ႈဝၢၼ်ႈမေႃမီးၼိုင်ႈၵေႃႉဝႃႈၼႆ၊ ၼိုင်ႈမိူင်းၵေႃႈ မေႃမီးၼိုင်ႈတီႈၼိုင်ႈတၢင်းဝႃႈၼႆ။ တွၼ်ႈၼင်ႇၽြႃးပဵၼ်ၸဝ်ႈ ယင်းတိုၵ်ႉမီးသဝ်းၵေႃႈ ယင်းမီးဝႃႈၼႆ။ ႁိမ်းႁွမ်းတီႈဝတ်ႉၸေႇတဝုၼ်ႇၼၼ်ႉ မၼ်းမီးဢၼ်ၵူၼ်း ဢၼ်ႁႅမ်ႁူႁႅမ်ႁူဝၼ်းဝႃႈၼၼ်။ ယူႇၸမ်ႁွင်ႈ ယူႇၸမ်ဝတ်ႉဝႃးၽႃသိူဝ်ႇ ၽြႃးပဵၼ်ၸဝ်ႈၵေႃႈ ဢမ်ႇႁူႉဢဝ်သိၼ်ဢဝ်ထမ်းမီးပွၵ်ႈဝႃႈ။ ယႃႇပေဝႃႈ မိူဝ်ႈၵၢပ်ႈႁဝ်းမိူဝ်ႈလဵဝ်တိူဝ်ႉ၊ ၵၢပ်ႈၽြႃးပဵၼ်ၸဝ်ႈယင်းမီးလႆႈ၊ ၽြႃးပဵၼ်ၸဝ်ႈဢမ်ႇၸၢင်ႈသွတ်ႇၼႆ ႁဝ်းၼႆႉၶႅၼ်းႁၢႆႉဢဝ် တေၸၢင်ႈၵႂႃႇသွတ်ႇလႆႈဢဝ်။ ၵွပ်ႈပိူဝ်ႈၼၼ်ၼႃႇ ဢၼ်ၼႆႉၵေႃႈ လီၶဝ်ႈဢူၵ်းၶဝ်ႈၸႂ်ၼင်ႇၵဝ်ႇ လွင်ႈဝၼ်းၵိူတ်ႇၼႆႉ ႁဝ်းၵေႃႈလူဝ်ႇသိုင်ႉၶိုၼ်းပျေႃႇပဵၼ်ဢၼ်မႂ်ႇတူၺ်းဢႃႈၼေႃႈ။ ပေႃးဝၼ်းၵိူတ်ႇၼႆႉ ႁဝ်းၵေႃႈ လူဝ်ႇလႆႈမေႃၶုၵ်းၸႂ်လႆႈ ၶႆႈၸႂ်ထိုင် ဢေႃႈ ဝၼ်းၵိူတ်ႇၵဝ်မႃးယဝ်ႉ ဢသၢၵ်ႈၵေႃႈတၢႆတဵမ်မႃးလူးၼေႃႈ ပေႉဝႆးၼႃႇ။ ၵဝ်တေႁဵတ်းၵၢၼ်လီၵွၼ်ႇ ၼႂ်းဝၼ်းၵိူတ်ႇၵဝ် ဝၼ်းမိူဝ်ႈၼႆႉၼႆႉ ၵဝ်တေဢမ်ႇၵိၼ်ဢသၢၵ်ႈသၢႆၸႂ်ပိူၼ်ႈ ၵေႃႈပဵၼ်ၵုသူဝ်ႇၼၼ်ႉၵေႃႈ ၼၼ်ႉၵေႃႈ ၵဝ်တေဢဝ်သိၼ်ၵွၼ်ႇ သိၼ်ႁႃႈ သိၼ်ပႅတ်ႇ ၸိူဝ်းၼႆႉ ၵဝ်တေလူႇတေတၢၼ်းၵွၼ်ႇ ၵဝ်တေဢဝ်သိၼ်ဢဝ်ထမ်းၵွၼ်ႇ ၵဝ်တေႁဵတ်းတြႃးၵွၼ်ႇ ၼႂ်းဝၼ်းၵိူတ်ႇၵဝ် ဝၼ်းမိူဝ်ႈၼႆႉလႄႈ ၵဝ်တေဢမ်ႇၵပ်းၵၢႆႇသင် ၵဝ်တေဢမ်ႇၵႃႉဢမ်ႇၶၢႆသင်ဢႃႈ ၸုၼ်ႉဝႆႉၵမ်းၼိုင်ႈၵွၼ်ႇၼႆၵေႃႈ ပဵၼ်တၢင်းလီၼၼ်ႉၵေႃႈ ႁဝ်းမီးဢႃႈ လွင်ႈဢၼ်ႁဵတ်းၵၢၼ်ဝၼ်းၵိူတ်ႇႁဝ်းၼႆႉ ဢမ်ႇလူဝ်ႇၶႂ်ႈလႆႈၼႃႈလႆႈတႃ ဢမ်ႇလူဝ်ႇၶႂ်ႈလႆႈၸိုဝ်ႈလႆႈသဵင် ဢမ်ႇလူဝ်ႇၶႂ်ႈႁႂ်ႈပိူၼ်ႈမႃးယွင်ႈယေႃးႁဝ်း ႁဝ်းလူဝ်ႇလႆႈယွမ်းႁပ်ႉသၽႃႇဝပိူင်တႄႉ ပေႃးတဵမ်ဝၼ်းၵိူတ်ႇၼႆႉ ပွၵ်ႈဝႃႈ ဢသၢၵ်ႈႁဝ်းၼႆႉ မၼ်းၼမ်ၶိုၼ်ႈမႃးၵူႈဝၼ်းၼေႃႈ ၼမ်မႃးတိၵ်းတိၵ်းဢေႃႈ ဢသၢၵ်ႈၶၢႆႉမႃးတိၵ်းတိၵ်းဢေႃႈ သင်ႇၶႃႇရဢၼ်ဝႃႈၼၼ်ႉ ၵိၼ်ႁဝ်းမႃးတိၵ်းတိၵ်း ပေႃးၶၢႆႉပီၶၢႆႉလိူၼ်ၵေႃႈ ၽီသင်ႇၶႃႇၼၼ်ႉ ၽီမရၼၼၼ်ႉ ဢူမ်ႁဝ်းမႃးၵူႈပီၵူႈပီဢေႃႈ မၼ်းၸမ်သုတ်းၸမ်သဵင်ႈၼႃႇဢေႃႈ ၵွပ်ႈပိူဝ်ႈၼၼ် ပေႃးႁဝ်းမေႃႁိုဝ်ႉႁူႉတိုၼ်ႇတူဝ်ၸိူင်ႉၼႆၼႆၵေႃႈ ႁဝ်းၵေႃႈတေ ဢမ်ႇယူႇလူင်တူဝ်လိုမ်းၶိင်း ဢမ်ႇယူႇၸရိူဝ်ႈၸရႃႇၵႂႃႇ ႁူႉတူဝ်ၸဝ်ႈၵဝ်ႇလီလီ ဢၼ်ၼႆႉၵေႃႈ ပဵၼ်ၽွၼ်းလီတႃႇတူဝ်ၸဝ်ႈၵဝ်ႇ။ ဢၼ်လႂ်ၵေႃႈ ပေႃးႁဝ်းမေႃႁဵတ်းၼႆၵေႃႈ ပေႃးႁဝ်းဢမ်ႇႁူႉၼႆလႄႈ ႁဝ်းႁဵတ်းၵႂႃႇတိၵ်းတိၵ်းၵေႃႈ ၽိတ်းယူႇတိၵ်းတိၵ်းဝႃႈၼႆ ႁဵတ်းသင်ၵေႃႈ ဢမ်ႇၸႂ်ႈဝႃႈ ႁဝ်းဢမ်ႇႁူႉလႄႈ ႁဵတ်းလႄႈဢမ်ႇၽိတ်း ဢမ်ႇၸႂ်ႈဝႃႈ။ မၼ်းမိူၼ်ဢုပတေႇဝၢၼ်ႈမိူင်း ၵႃႇမၼ်းဝႃႈၼၼ်။ ဢုပတေႇဝၢၼ်ႈမိူင်းၼႆႉ ႁဝ်းဝႃႈ ႁဝ်းဢမ်ႇလႆႈႁဵတ်းလူး ႁဝ်းဢမ်ႇႁူႉလူးၼႆ ယင်းၸၢင်ႈသေႃးၼင်ႇၵဝ်ႇ။ ပေႃးဢဝ်ငိုၼ်းပၼ်ၼႆၵေႃႈ ပႅတ်ႉဢိတ်းၼိုင်ႈၼႆၵေႃႈ ႁဝ်းဢမ်ႇတင်ႈၸႂ်ႁဵတ်းလူးၼႆၵေႃႈ ထုၵ်ႇတီႈတူၵ်းၶွၵ်ႈၵေႃႈ ဢမ်ႇတူၵ်းဢေႃႈ၊ ထုၵ်ႇတီႈယူႇႁိုင်ၵေႃႈ ယူႇပွတ်းဢေႃႈ ၵေႃႈယင်းၸၢင်ႈပႅတ်ႉယူႇၼင်ႇၵဝ်ႇ။ ၵူၺ်းၵႃႈ ပေႃးၵႃႇမၼ်းဝႃႈၼႆ ပႅတ်ႉဢမ်ႇလႆႈ၊ ဢမ်ႇၸၢင်ႈပႅတ်ႉလႆႈ။ တတ်းၵႃႈလႆႈဝႃႈ ဢွၵ်ႇမႃးမူတ်းယဝ်ႉဝႃႈ။ ပေႃးထိုင်တူဝ်ၸဝ်ႈၵဝ်ႇ လႆႈထူပ်းမႃးၼႆ ၽုတ်းဢွၵ်ႇမႃးမူတ်းယဝ်ႉဝႃႈ ၼၼ်ႉပႅတ်ႉလႆႈဝႃႈ။ ပႅတ်ႉၶုၼ်သၢမ်သႃႇ ပႅတ်ႉသလႃႇတူၵ်းၼႃးလၢႆးဝႃႈ။ ပႅတ်ႉၶုၼ်သၢမ်သႃႇဝႃႈ။ ၵူၺ်းၵႃႈ ပေႃးပႅတ်ႉတူဝ်ပႅတ်ႉၸႂ်ၸဝ်ႈၵဝ်ႇတႄႉၵေႃႈ ဢမ်ႇသၢမ်သႃႇၼင်ႇၵဝ်ႇၼေႃႈ။ ၺႃးၵိၼ်ၼင်ႇၵဝ်ႇ။ ပေႃးဝႃႈတူဝ်ၸဝ်ႈၵဝ်ႇလႆႈႁပ်ႉၽွၼ်းမႃးတႄႉၵေႃႈ တေလႆႈႁူႉယူႇ ၼႂ်းတူဝ်ၽႂ်ၸႂ်မၼ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ လွင်ႈတၢင်းၵိူတ်ႇတၢင်းထဝ်ႈ တၢင်းပဵၼ်တၢင်းတၢႆ ဢၼ်ဝႃႈၼၼ်ႉ တီႈတႄႉတႄႉ မၼ်းပဵၼ်တြႃးဢၼ်ၼိုင်ႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ပိင်းယၢပ်ႇဝႆႉ ၼႂ်းသမထ 40 ၼၼ်ႉ မၼ်းပႃးယူႇၼၼ်ႉ မရၼႃႇၼုသတိ ၼႂ်းဢၼုသတိ 10 ဢၼ်ၼၼ်ႉ ဢၼုသတိ 10 ၼႆႉ မၼ်းပႃး မရၼႃႇၼုသတိ ဢႃႇၼႃႇပႃႇၼၵေႃႈပႃး ပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိ ယဝ်ႉၵေႃႈ ဢဝ်ၼိပ်ႉပၢၼ်ႇပဵၼ်သတိလႄႈသင် တေႇဝတႃႇၼုသတိလႄႈသင် ၸိူဝ်းၼႆႉ ၶုၵ်းၸႂ်လႆႈ ၶုၼ်ၽီၶဝ် ၼၢင်းၽီၶဝ် ၸိူဝ်းၼႆႉၵေႃႈ ပဵၼ်ၼႂ်းသမထမူတ်းမူတ်းၼင်ႇၵဝ်ႇ။ ပႃးလူၺ်ႈလွင်ႈတၢင်း မရၼႃႇၼုသတိၼင်ႇၵဝ်ႇ ၶုၵ်းၸႂ်လႆႈဝၼ်းတၢႆ ဢေႃႈ ၵဝ်တေလႆႈတၢႆဝၼ်းၼိုင်ႈမၢၼ်ႇမၢၼ်ႇ ဢမ်ႇပူၼ်ႉလႆႈလွင်ႈတၢင်းတၢႆလႆႈ ၵဝ်တိုၼ်းတေလႆႈထဝ်ႈမၢၼ်ႇမၢၼ်ႇ ဢမ်ႇပူၼ်ႉလွင်ႈတၢင်းထဝ်ႈလႆႈ၊ ၵဝ်တိုၼ်းတေလႆႈပဵၼ်မၢၼ်ႇမၢၼ်ႇ ဢမ်ႇပူၼ်ႉလွင်ႈတၢင်းပဵၼ်လႆႈ၊ ၵဝ်တိုၼ်းတေလႆႈတၢႆမၢၼ်ႇမၢၼ်ႇ ဢမ်ႇပူၼ်ႉလွင်ႈတၢင်းတၢႆလႆႈ။ ၶုၵ်းၸႂ်လႆႈတၢင်းတၢႆႁူဝ် ၵူႈၶိင်ႇၵူႈၶၢဝ်းယၢမ်းၵေႃႈ ပဵၼ်မရၼႃႇၼုသတိဢၼ်ၼိုင်ႈဝႃႈ။ ပေႃးတၢႆယဝ်ႉၼႆၵေႃႈ ႁွတ်ႈတီႈလႂ်ၼႆ ႁွတ်ႈမိူင်းၽီဝႃႈ။ ပေႃးၶုၵ်းၸႂ်လႆႈမရၼတူဝ်ၼႆႉ ပေႃးတၢႆယဝ်ႉ ႁွတ်ႈမိူင်းၽီဢႃႈ။ ႁၼ်ၵွင်ဢသုၽ ပေႃႇၵိူတ်ႇၶိုၼ်ႈပဵၼ်မႃး ဢေႃႈ လီၵူဝ်ၼႃႇ လွင်ႈတၢင်းတၢႆၼႆႉ။ မၼ်းပဵၼ်သမထၵူၺ်းၼင်ႇၵဝ်ႇ ဢမ်ႇပႆႇၶဝ်ႈထိုင်ပဵၼ်ဝိပသ်သၼႃႇတိူဝ်ႉ။ ပေႃးတူၺ်းလႄႈ ဢသုၽၼႆႉၵေႃႈ ယင်းတိုၵ်ႉပဵၼ်သမထယူႇ။ ၵွပ်ႈပိူဝ်ႈသင်ၼႆ မၼ်းပဵၼ်ဢသုၽ 10 ၼႃႇ။ တူၺ်းဢင်ႇၵႃႇလၵ်ႉၶၼႃႇ ၼႂ်း 32 လႄႈသင်၊ တူၺ်းဢၼ်တူႇဢၼ်ၼဝ်ႈ ဢၼ်ဝူၺ်ႇဢၼ်ႁၢင်ႈဢၼ်ၸႃႉ ဢၼ်ၵူၼ်းတၢႆၼၼ်ႉလႄႈသင်၊ တူၺ်းၶီႈလႄႈသင်၊ ၼၼ်ႉၵေႃႈ ဢႃႇႁႃႇရပတိၵုၼ်းၼိုင်ႈၼၼ်ႉ ပေႃးၵိၼ်ဢႃႇႁႃႇရၶဝ်ႈၵႂႃႇၵေႃႈ ထူမ်ႇပွၵ်ႈၶိုၼ်း၊ တူၺ်းယဝ်ႉၵေႃႈ ဝိုတ်ႉၶဝ်ႈသူပ်းၶိုၼ်း သမ်ႉၵဵဝ်ႉၵဵဝ်ႉၵိၼ် သမ်ႉထူမ်ႇဢွၵ်ႇၶိုၼ်း၊ ၵေႃႈယဝ်ႉ ဝိုတ်ႉၶဝ်ႈၶိုၼ်း ႁဵတ်းၸိူင်ႉၼႆ။ ၼႆႉၵေႃႈ ပဵၼ်ဢႃႇႁႃႇရပတိၵုၼ်းၼိုင်ႈဝႃႈၼၼ်။ ဢၼ်ၼႆႉၵေႃႈ ႁဵတ်းလႆႈယၢပ်ႇဢႃႈ။ ၶွင်ဢၼ်ႁဝ်းမၵ်ႉလႆႈ ႁဝ်းၶႂ်ႈ ပေႃးႁဝ်းၵႂႃႇတူၺ်းၼႆႉ ပေႃးမၼ်းလီၵိၼ်ႁၢင်ႈလီၼႆႉ ႁဝ်းၵေႃႈယၢပ်ႇသႂ်ႇယၢပ်ႇသႂ်ႇၼၼ်ႉၼေႃႈ။ ပေႃးႁဝ်းၵဵဝ်ႉႁႂ်ႈထူမ်ႇဢွၵ်ႇၼႆႉ ဢမ်ႇၶႂ်ႈဢဝ်ၶဝ်ႈၶိုၼ်းၼႆယဝ်ႉ။ ၸၢမ်းႁဵတ်းတူၺ်း ပေႃးၽႂ်ၶႂ်ႈၵိၼ်ၵေႃႈ ပေႃးဢၼ်ၵူၼ်းမၵ်ႉဢၼ်ႁၢင်ႈ ဢၼ်လီၵိၼ်လီၶႅမ်ႉၼၼ်ႉၼၼ်ႉ ႁဝ်းဝႃႈၵႂႃႇသိုဝ်ႉဢၼ်ၵႃႈၶၼ်မႃး မွၵ်ႈၵႃႈ 10 သႅၼ်ၼႃႇ။ ၽၵ်းၼႆႉၼႆႉ ၵႃႈၶၼ်မၼ်းၼႆႉ 10 သႅၼ်ဝႃႈၼႆၼႆႉ။ ၵေႃႈၼႆ ပေႃးၵႃႈၶၼ်မၼ်း 10 သႅၼ် ဢဝ်ၵဵဝ်ႉၵိၼ်တူၺ်း။ ပေႃးၵဵဝ်ႉၵိၼ်တူၺ်း ဢဝ်ထူမ်ႇဢွၵ်ႇၶိုၼ်း ဢဝ်သႂ်ႇတီႈမိုဝ်းဝႆႉ ယဝ်ႉၵေႃႈ ဢဝ်ဝိုတ်ႉၶဝ်ႈၶိုၼ်း တီႈဝိုတ်ႉလႆႈ ဝိုတ်ႉလႆႈဢႃႈ ဢၼ်ၵႃႈၶၼ် 10 သႅၼ်ၼႆႉ ယုမ်ႇယမ်ဝႃႈ ဢမ်ႇဝိုတ်ႉလႆႈဢႃႈ။ ပေႃးၵဵဝ်ႉၵေႃႈ လူဝ်ႇဝိုတ်ႉပႅတ်ႈၵူၺ်းၼေႃႈ လီႁႅင်ႈၼင်ႇၵဝ်ႇ။ လီႁႅင်းသင် လီႁႅင်းတူဝ်ၸဝ်ႈၵဝ်ႇ မၼ်းပဵၼ်ၼင်ႇၵဝ်ႇ။ ၸဝ်ႈၵဝ်ႇၵေႃႈ ပဵၼ်ၵူၼ်းၵဵဝ်ႇဢႃႈ ၵူၼ်းၵိၼ်ဢႃႈ ၵူၺ်းၵႃႈ ပေႃးထူမ်ႇဢွၵ်ႇမႃး ႁႂ်ႈမၼ်းၸၢင်ႈၵိၼ်ၶိုၼ်းၼင်ႇၵဝ်ႇ။ ဢၼ်ၼႆႉၵေႃႈ ဢၼ်ႁဵတ်းလႆႈၵေႃႈမီးဝႃႈၼႆ။ ဢၼ်ႁဝ်းတႄႉ ႁဝ်းဢမ်ႇႁဵတ်းဢႃႈၼေႃႈ မၼ်းယၢပ်ႇၼႃႇ။ မၼ်းသုၵ်ႉသၵ်ႉၵူၺ်း မၼ်းသေၶိင်ႇသေၶၢဝ်းသေယၢမ်းၵူၺ်း မၼ်းဢွၼ်ပူၼ်ႉလွင်ႈတၢင်းတုၵ်ႉၶလႆႈ။ မၼ်းလူဝ်ႇတူၺ်းတုၵ်ႉၶ တူၺ်းဝိပသ်သၼႃႇၼႆႉ မၼ်းငၢႆႈၼႃႇ မၼ်းဢမ်ႇလႆႈသုၵ်ႉသၵ်ႉသင်။ မိူဝ်ႈၶိင်ႇၼင်ႈၵေႃႈတုၵ်ႉၶ မိူဝ်ႈၶိင်ႇယူႇၵေႃႈပျေႃႇ မၼ်းလႆႈတုၵ်ႉၶ မိူဝ်ႈႁဝ်းၼင်ႈၵူၺ်း တြႃးဝိပသ်သၼႃႇၼႆႉ ပေႃးတေဝႃႈတႄႉၼႆႉ ပျေႃႇၵွၼ်ႇ။ မၼ်းလူဝ်ႇလႆႈသုၵ်ႉသၵ်ႉသင်ၼေႃႈ ႁဝ်းဢမ်ႇလူဝ်ႇဢဝ်သတိမၢတ်ႈမၢႆတွင်းတီႈလႂ်ဢႃႈ မိူဝ်ႈႁဝ်းၼွၼ်းလႄႈသင် မိူဝ်ႈႁဝ်းၵိၼ်လႄႈသင် ၸိူဝ်းၼႆႉ မၼ်းလူဝ်ႇ ႁဝ်းႁၼ် ႁဝ်းၵိၼ်တၢမ်းသၽႃႇဝ ႁဝ်းတူၺ်းတွင်ႉႁဝ်းၵေႃႈယဝ်ႉဢႃႈ ႁဝ်းတေၵိၼ်လႆႈမွၵ်ႈၵႃႈႁိုဝ် ဢႃႇႁႃႇရမဵဝ်းၼႆႉၼႆႉ ႁဝ်းၵိၼ်မႅၼ်ႈမႅၼ်ႈ ႁဝ်းလူဝ်ႇတူၺ်းၸိူင်ႉၼၼ်ၵူၺ်း။ ႁဝ်းဢမ်ႇလူဝ်ႇၵႂႃႇမၢတ်ႈမၢႆတွင်းၸွမ်း။ ပေႃးဢဝ်ဝိပသ်သၼႃႇဝႃႈၼႆ ႁႂ်ႈမၼ်းပဵၼ်သၽႃႇဝ ႁႂ်ႈမၼ်းမိူၼ်ၵူၼ်းၼႃႇ။ ႁႂ်ႈမၼ်းမိူၼ်ၵူၼ်း ယူႇလႆႈယူႇၸွမ်းၵူၼ်းၼေႃႈ။ ၵူၼ်းႁဝ်းၼႆႉ မၼ်းဢမ်ႇၸႂ်ႈ ပေႃးၵႂႃႇႁဵတ်းမိူၼ်ပိူၼ်ႈၵေႃႈ မၼ်းဢမ်ႇၸႂ်ႈၵူၼ်းယဝ်ႉ။ ယူႇလၢႆလႄႈ ႁဝ်းပဵၼ်ၵူၼ်းၵေႃႈ ႁဝ်းလူဝ်ႇမေႃယူႇၸွမ်းၵူၼ်း ယူႇၸွမ်းလေႃးၵ ပေႃးႁဝ်းဢမ်ႇတိတ်းမၼ်းၵေႃႈယဝ်ႉ။ လႄႈၵေႃႈ ပိူဝ်ႈၼၼ် လၢႆးသမထၼႆႉ မၼ်းယၢပ်ႇၼႃႇ။ ႁဵတ်းယၢပ်ႇ လႆႈယၢပ်ႇ ပဵၼ်ယၢပ်ႇဝႃႈ လႆႈသမ်ႉလၢႆႈၶၢႆႉငၢႆႈဝႃႈ သမထၼႆႉ။ မၼ်းလၢႆးမၼ်းၼမ်ၼႃႇ မီးပဵၼ် 40 လူး တေဢဝ်ဢၼ်လႂ်ၵေႃႈလႆႈ။ ၵူၺ်းၵႃႈ ပေႃးလႆႈဢဝ်သမ်ႉၶၢႆႉၼႆ ပွင်ႇဝႃႈမၼ်းလႆႈဢဝ် ႁဵတ်းၵေႃႈသေၶိင်ႇသေၶၢဝ်း ႁိူဝ်ႉလွၵ်ႇလွၵ်ႇလၢႆလၢႆၵူၺ်း သတိမၼ်းလႆႈဢဝ်ၼႃႇ သတိမၼ်းတေၶၢႆႉဢဝ် မၼ်းတေလႆႈၸိူင်ႉလႃႇ။ ၵေႃႈၼႂ်းဝိပသ်သၼႃႇသမ်ႉၼႆ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈသမ်ႉလၢႆႈၶၢႆႉဝႃႈ။ ပေႃးဢၼ်လႆႈၶၢႆႉၼႆႉ ၶႂ်ႈလႆႈယူႇ။ ပေႃးလႆႈၶၢႆႉၼႆႉ တေဢဝ်ႁဵတ်းသင်လႃႇ သတိမၼ်းတေၶၢႆႉဢဝ်ၼႆႉ ၶႂ်ႈၶႅမ်ႉၵိုဝ်းၵေႃႈ မၼ်းတေဢဝ် ႁူႉၸႂ်ပိူၼ်ႈၵေႃႈယဝ်ႉ ဝိၼ်ၼိူဝ်ၵၢင်ဢႃႇၵၢတ်ႇၵၢင်ႁၢဝ်လႆႈၵေႃႈယဝ်ႉ လမ်လိၼ်ၵေႃႈယဝ်ႉဢႃႈ မၼ်းတေသေလၢႆ မၼ်းၶႂ်ႈလႆႈ။ ဢၼ်မၼ်းၶၢႆႉၼႆႉ ဢၼ်ၶႂ်ႈလႆႈ ႁဵတ်းငၢႆႈသိုဝ်ႈၼႆႉ မၼ်းယၢပ်ႇသင်ဢႃႈ။ ဢၼ်ႁဝ်းဢွၼ်ၵၼ်ႁဵတ်းယူႇမိူဝ်ႈလဵဝ်ၼႆႉ ၼင်ႈယၵ်ႉတူၺ်းတိၵ်းတိၵ်း ၽိုၼ်ႉၼိုင် ပိူၼ်ႈဝႃႈယႃႇပေၽိုၼ်ႉၵေႃႈ ႁဝ်းယႃႇပေၽိုၼ်ႉ ပိူၼ်ႈဝႃႈယႃႇပေၼိုင်ၵေႃႈ ယႃႇပေၼိုင်ၼၼ်ႉၼႃႇ။ ဢၼ်လႂ်မၼ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ ပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ပေႃႇမႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်။ ဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ် ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း။ ယၢပ်ႇငၢႆႈပေႃးတၢၼ်ႇၼႆႉ မၼ်းတေၵႂႃႇယၢပ်ႇယဵၼ်းသင်ၼႃႇ။ ငၢႆႈပေႃးတၢၼ်ႇၼႆႉ။ ၵွပ်ႈပိူဝ်ႈၼၼ်ၼႃႇ မၼ်းငၢႆႈ ႁဵတ်းငၢႆႈ လႆႈငၢႆႈဢႃႈ။ ပေႃးတူၺ်းၸဵပ်းမၼ်းသုတ်းယဝ်ႉ တူၺ်းတုၵ်ႉၶသုတ်းယဝ်ႉ ပေႃးဢတ်ႉတတူၵ်းၵႂႃႇယဝ်ႉၼႆၵေႃႈ ပဵၼ်ငၢႆႈဝႃႈ။ ပေႃးဢတ်ႉတတူၵ်းၵႂႃႇၵေႃႈ ပဵၼ်ဢရိယႃႇဢဝ်ၼႃႇ။ လႆႈယဝ်ႉသမ်ႉ လၢႆႈၶၢႆႉဝႃႈ။ ပေႃးပဵၼ်ဢရိယႃႇၵေႃႈ ဢမ်ႇၶၢႆႉဢဝ်။ ပဵၼ်ၵေႃႉၵႂႃႇတၢင်းၼႃႈ မၼ်ႈမၼ်ႈ ပွၵ်ႈၶိုၼ်းႁူၼ်တၢင်းလင်ဢဝ်။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇၼႃႇဝႃႈ။ ဝိပသ်သၼႃႇၼႆႉ ဢၼ်မၼ်းယၢပ်ႇလိူဝ်ပိူၼ်ႈၼႆႉ ဢၼ်တေပွင်ႇၸႂ်ၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈမၼ်းမီးၵူၼ်းမွၵ်ႇႁဝ်း မၼ်းၸင်ႇတေယၢပ်ႇ။ မၼ်းမီးၵူၼ်းမႃးၸီႉၼႄသဵၼ်ႈတၢင်းႁဝ်း ၼၼ်ႉၼႃႇ မၼ်းယၢပ်ႇဢၼ်ၼၼ်ႉ။ ၸွင်ႇဝႃႈ ႁဝ်းႁဵတ်းမႃးလၢႆပီလၢႆပွၵ်ႈလၢႆၽဝ်ႇ ၼွၼ်းဝတ်ႉၵေႃႈၼွၼ်းၵႂႃႇၸိူင်ႉၼၼ်ၼႃႇ။ ဢၼိၸ်ႉၸ တုၵ်ႉၶ ဢၼတ်ႉတ ပဵၼ်သင်ၵေႃႈဢမ်ႇႁူႉ၊ ပုတ်ႉထေႃး ထမ်ႇမေႃး သင်ႇၶေႃး ပဵၼ်သင်ၵေႃႈဢမ်ႇႁူႉ၊ ပုတ်ႉထင်ႇ ပူႇၸေႇမိ ထမ်ႇမင်ႇ ပူႇၸေႇမိ သင်ႇၶင်ႇ ပူႇၸေႇမိ ပဵၼ်သင်ၵေႃႈဢမ်ႇႁူႉ၊ လႃႈလီႈလၢတ်ႈၵႂႃႇ လႃႈလီႈဝၢတ်ႈၵႂႃႇၸိူင်ႉၼၼ်။ ပိူၼ်ႈဝႃႈၵေႃႈဝႃႈၸွမ်းပိူၼ်ႈ၊ တူၵ်းမၢၵ်ႇၼပ်ႉၵေႃႈၸိူင်ႉၼၼ်ၼႃႇ။ ဢၼိၸ်ႉၸ တုၵ်ႉၶ ဢၼတ်ႉတ ႁဵတ်းၵႂႃႇႁဵတ်းမႃးၼႆႉ မၼ်းဢၼိၸ်ႉၸ တုၵ်ႉၶလႄႈ မၼ်းလူဝ်ႇၼႅတ်ႈတူၵ်းဝႆးဝႆး။ ၵွပ်ႈပိူဝ်ႈသင် လူဝ်ႇဢုပ်ႇၵၼ်ၼႃႇ၊ ယိၼ်းပိူၼ်ႈဢုပ်ႇၵၼ်ၼေႃႈလူး။ တႆးၵေႃႉတႆးသဵဝ်ႇ ပေႃးမဵဝ်းၵၼ်ၼွၼ်းဝတ်ႉၼႆႉ ပိူၼ်ႈဢုပ်ႇၵၼ်ၵူၺ်းဝႃႈ။ ၶဝ်ဢမ်ႇဝူၼ်ႉလွင်ႈထမ်း ဢမ်ႇဝူၼ်ႉလွင်ႈတြႃး လူဝ်ႇဢုပ်ႇၵၼ်ၵူၺ်း။ ၶဝ်ႈၶႄႇမိူဝ်ႈပီၼႆႉ လီၶၢႆဝႃႈ၊ ၶဝ်ႈလူးပီၼႆႉ ၶႅမ်ႉဝႃႈ၊ မၼ်းမိူၼ်ၵူႈပွၵ်ႈၼေႃႈ ၼႆဝႃႈ။ ပီၼႆႉၼႆႉ ႁူႉသိုၵ်း မိူၼ်ၼင်ႇမၼ်းၵိၼ်ဝႆႉၼႆႉ ၼမ်ႉမၼ်းၵေႃႈၵႃႈ ဢူဝ်းၸႃႇၵေႃႈၵႃႈ ဢမ်ႇပေႃးလႆႈသင်ဢေႃႈၼႆ။ ပီၵၢႆၼႆႉ လႆႈၼမ်ဢႃႈ၊ ပီၼႆႉ လူင်းတိုၼ်းၵႂႃႇၼမ်ဢႃႈဝႃႈ၊ တႄႇဢလၢင်းၵႂႃႇၼမ်ဢႃႈဝႃႈ၊ တူၺ်းတႄႉ ၶႂ်ႈသုမ်းယူႇၼႆ။ ဢုပ်ႇလွင်ႈၼၼ်ႉၵူၺ်းၼႃႇ ၼႆၵႂႃႇၼွၼ်းဝတ်ႉၼွၼ်းဝႃးၼႆႉ ၵမ်းဢုပ်ႇလွင်ႈလုၵ်ႈလွင်ႈလၢၼ် လၢၼ်ၵဝ်လုၵ်ႈၵေႃႈဢမ်ႇၶိုၵ်ႉ ၵႂႃႇလႆႈသဵင်ႈငိုၼ်းသဵင်ႈတွင်းပၼ် မၼ်းၵေႃႈဢမ်ႇႁူႉၸၵ်းသူင်ႇငိုၼ်းမႃးပၼ်ဢီႈပွၵ်ႈ ၵႂႃႇႁဵတ်းၵၢၼ်ႁဵတ်းငၢၼ်းၵေႃႈ ဢမ်ႇႁူႉၸၵ်းသူင်ႇ ဢမ်ႇသင်ႇထုၵ်ႇမႃး သမ်ႉမႃးဢဝ်ငိုၼ်းၵႃႈႁိူၼ်း ဢဝ်ငိုၼ်းၵႃႈလူတ်ႉၵႃႈၵႃးတီႈႁိူၼ်းထႅင်ႈၵွၼ်ႇၼႃႇ။ ဢဝ်ဝႃႈၶဝ်တေပၼ်ၼႃႇ ဢမ်ႇၸႂ်ႈ။ ႁဵတ်းၵႂႃႇႁဵတ်းမႃး လဵင်ႉလုၵ်ႈၶဝ် ဢမ်ႇၵႃးလဵင်ႉလၢၼ် လဵင်ႉလၢၼ် ဢမ်ႇၵႃးလဵင်ႉလႅၼ်ထႅင်ႈ။ ႁဝ်းၵေႃႈပွင်ႉႁၢင်ႈလုၵ်ႈႁဝ်းလႄႈ လုၵ်ႈႁဝ်းၵေႃႈၼႆႉ ထွမ်ႇၵႂၢမ်းၼႃႇ ဝႃႈငၢႆႈၼႃႇ။ ႁဝ်းလႆႈလုၵ်ႈပႂ်ႉလီ လႆႈလုၵ်ႈၶႂ်ႈလီ ႁိုင်ႁိုင် ၶဝ်ၵႆႉသူင်ႇငိုၼ်းမႃးႁဝ်း ပၼ်ႁဝ်းၼႆႉ 1 လိူၼ် 1 ပွၵ်ႈဢႃႈ 1000 2000 3000 ဝႃႈ ထွမ်ႇၵႂၢမ်းတႄႉ ယူႇတီႈၼႆႈလိူဝ်ၵမ်းၼႃႇ မူႇၵေႃႈ ၵႂႃႇလဵၼ်ႈ ၵိၼ်လဝ်ႈ ၵိၼ်ယႃႈ တုၵ်ႉၶယွၼ်ႉၶဝ် ၵႂႃႇယူႇမိူင်းၵႆ ႁူႉၵႂၢမ်းၵူၼ်းမႃးလူးၼႆ။ ပေႃးလုၵ်ႈလီၵေႃႈယွင်ႈၼၼ်ႉၼႃႇ လုၵ်ႈဢမ်ႇလီၵေႃႈသႄႉၼၼ်ႉၼႃႇၼေႃႈ။ ပေႃးၶၼ်ၼွၼ်းဝတ်ႉၼႆႉ လိူဝ်သေၼၼ်ႉၼႆႉ ဢမ်ႇမီးဢၼ်လႂ်ယဝ်ႉ။ ဢၼိၸ်ႉၸပဵၼ်သင်ဢမ်ႇႁူႉယဝ်ႉဢႃႈ တုၵ်ႉၶပဵၼ်သင်ၵေႃႈဢမ်ႇႁူႉဢႃႈ။ ဢၼတ်ႉတပဵၼ်သင်ၵေႃႈ ဢမ်ႇႁူႉ မၢၵ်ႇၼပ်ႉၼၼ်ႉ။ ၼပ်ႉၵႂႃႇၼပ်ႉမႃးၼႆႉ ၵမ်းပႆႇယဝ်ႉ ႁၼ်မူတ်ႉၶိုၼ်ႈမူတ်ႉလူင်းၼႆႉ တူဝ်ၶိုၼ်ႈတူဝ်လူင်း တူဝ်ၼိုင်ႈၶိုၼ်ႈတူဝ်ၼိုင်ႈလူင်းၼႆႉ ၵၢၼ်ၶိုၼ်ႈသဝ်ၼႆႉ တေပဵၼ်ၸိူင်ႉၼၼ်ပႅတ်ႈ။ ႁဵတ်းၵႂႃႇႁဵတ်းမႃး မၢၵ်ႇပၵ်းမၢၵ်ႇၶိူဝ်မႃး ဢွၵ်ႇမႃး ၵမ်းၼႆႉ လူဝ်ႇၼႅတ်ႈထိုင်ဝႆးဝႆးဢႃႈ။ မၢင်ပွၵ်ႈၼႆႉ မၼ်းၶၢမ်ႈဢဝ်ဢႃႈ 108 ၼႆႉ ၶၢမ်ႈၵႂႃႇၶၢမ်ႈမႃး ႁိုဝ်ယဝ်ႉဢႃႈ။ ပေႃးယဝ်ႉၵေႃႈ ဝႆႈသႃၼႅတ်ႈ ဝႆႈသႃၽြႃးဝႆးဝႆး ၼႅတ်ႈယၢတ်ႇၼမ်ႉဝႆးဝႆးဢႃႈ။ လူဝ်ႇမႃးၸူးႁူဝ်တုမ်ၵၼ်ၼႆႉၵေႃႈ လူဝ်ႇလၢတ်ႈၵၼ်ဢဝ်ၼႃႇ။ မၢင်ၵေႃႉၵေႃႈ ၵႂႃႇၼွၼ်းဝတ်ႉဢုပ်ႇၵၼ်၊ မၢင်ၵေႃႉၵေႃႈ ၵႂႃႇၼွၼ်းဝတ်ႉတႄႉဢႃႈ။ ၶွင်ပိူၼ်ႈဝႃႈၼွၼ်းဝတ်ႉၼႃႇ ပိူၼ်ႈဝႃႈၼင်ႈဝတ်ႉလူးၼေႃႈ။ ၵႂႃႇၼွၼ်းလပ်းၶူၼ်ၼႆႉၼႃႇ။ မၢင်ၵေႃႉၼႆႉ ၼႅတ်ႈလုၵ်ႉၸဝ်ႉၸဝ်ႉ လုၵ်ႉလႆႈလုၵ်ႉၸဝ်ႉသုတ်း 3 ၼႃႇရီႇ မၢင်ပွၵ်ႈ 2 ၼႃႇရီႇ ပေႃးလုၵ်ႉဢဝ် လုၵ်ႉၵူႈလၵ်းၵူႈလၵ်းၵူႈလၵ်း ပိူၼ်ႈၶႂ်ႈလပ်းၶႂ်ႈၼွၼ်းၵေႃႈ ဢမ်ႇႁူႉ လုၵ်ႉၼႄလႄႈ မႃးၵုမ်ႇၵႃႈလူဝ်ႇမႃးၼႅတ်ႈ ဝႆႈၽြႃး လူဝ်ႇမႃးတူၵ်းမၢၵ်ႇၼႃႉဝႆးဝႆး ပေႃးယဝ်ႉၼႆႉ မၼ်းလူဝ်ႇၼႅတ်ႈၼွၼ်းတေႃႇ။ ၵွပ်ႈပိူဝ်ႈၼၼ်ၼႃႇ ပိူၼ်ႈႁွင်ႉဝႃႈၼွၼ်းဝတ်ႉၼႃႇၼေႃႈ၊ ပိူၼ်ႈႁွင်ႉၼွၼ်း ပေႃးတေထဵင်ၵေႃႈ ဢမ်ႇလႆႈ၊ ၶွင်ဝႃႈပိူၼ်ႈဝႃႈၼွၼ်းဝတ်ႉလူး ပိူၼ်ႈဝႃႈဢမ်ႇၼင်ႈဝတ်ႉၼႆ။ ဢၼ်ၼႆႉၵေႃႈ ႁဝ်းဝႃႈ ႁဝ်းႁဵတ်းယူႇ ဢမ်ႇႁူႉ သမ်ႉႁဵတ်းၼႆႉ ၽိတ်းတိၵ်းတိၵ်းဝႃႈ၊ ႁဵတ်းသင်ၵေႃႈယဝ်ႉဢႃႈ။ ႁဵတ်းသင်ၵေႃႈ ၽိတ်းတိၵ်းတိၵ်းဝႃႈ။ ၵွပ်ႈပိူဝ်ႈၼၼ် ယႃႇပေထၢင်ႇဝႃႈ မၼ်းပဵၼ်ၶွင်လဵၼ်ႈဝႃႈ။ ၵွပ်ႈပိူဝ်ႈၼၼ် ၼႂ်းတၢင်းႁဝ်း တေပွင်ႇသႅင်လႅင်းၸႂ်ၼႆႉ မၼ်းယၢပ်ႇၼႃႇ။ တီႈတႄႉ ဢၼိၸ်ႉၸၼႆႉ မၼ်းပဵၼ်ယူႇၸိူင်ႉ တင်ႈတႄႇၼႂ်းၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၵိုမ်းၼႃႇ၊ ထဝ်ႈမႃးၵူႈဝၼ်းၼၼ်ႉၼႆႉ ပဵၼ်ဢၼိၸ်ႉၸလႆႈၸိူင်ႉၼႆ။ ပေႃးထဝ်ႈမႃး မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ပဵၼ်တုၵ်ႉၶယဝ်ႉၼၼ်ႉၼႃႇ။ ၼၼ်ႉၼႃႇ တုၵ်ႉၶ။ ဢုပ်ႉပိူင်ႇလႆႈႁႃႉ ဢမ်ႇလႆႈ၊ ဢမ်ႇလႆႈပဵၼ်သင် ပဵၼ်ဢၼတ်ႉတၼၼ်ႉၼႃႇ။ ဢၼိၸ်ႉၸၵေႃႈ မီးၼႂ်းတူဝ်ၼႆႉ၊ တုၵ်ႉၶၵေႃႈ မီးၼႂ်းတူဝ်ၼႆႉ၊ ဢၼတ်ႉတၼႆႉၵေႃႈ မီးၼႂ်းတူဝ်ၼႆႉ။ ႁဝ်းၵေႃႈႁဵတ်းယူႇ ႁဝ်းဢမ်ႇႁူႉၼႃႇ။ ပဵၼ်ၸိူင်ႉၼၼ်ၼႃႇ။ ပုတ်ႉထင်ႇ ပူႇၸေႇမိ၊ ထမ်ႇမင်ႇ ပူႇၸေႇမိ၊ သင်ႇၶင်ႇ ပူႇၸေႇမိ၊ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တီႈပဵၼ်မၼ်းပဵၼ်သင် ဢထိပ်ႉပႄႇမၼ်းပဵၼ်သင်။ မၢင်ပွၵ်ႈၼႆႉ ႁဝ်းဝႆႈ ပိူၼ်ႈတႄႉ ႁႂ်ႈဝႆႈသၢမ်ပွၵ်ႈ။ မၢင်ပွၵ်ႈ ႁဝ်းဢမ်ႇဝႆႈတၼ်းသၢမ်ပွၵ်ႈၼႃႇ၊ ဝႆႈၽြႃးၵေႃႈယဝ်ႉဢႃႈ ၼိုင်ႈ သွင်ၼႆႉ ပေႃးၵိုတ်းပႅတ်ႈယဝ်ႉ တၼ်းၺႃးၽြႃးတြႃးၵေႃႈ သင်ႇၶႃႇဢမ်ႇပႆႇထူပ်းၺႃးတိူဝ်ႉ။ မၢင်ၵေႃႉဝႆႈ ၼႅတ်ႈဝႆႈ ဝႆႈပွၵ်ႈလဵဝ်ၵူၺ်း။ မၢင်ပွၵ်ႈၵေႃႈဝႆႈ ၵေႃႈဢဝ်မိုဝ်းထိ ထိၼႃႈၽၢၵ်ႇၵေႃႈယဝ်ႉ တၼ်းဝႆႈၽြႃးၵူၺ်း။ တြႃးပဵၼ်ႁိုဝ် သင်ႇၶႃႇပဵၼ်ႁိုဝ်ၵေႃႈ ပႆႇတၼ်းဝႆႈ။ ၼႆႉၵေႃႈ ႁဝ်းၵေႃႈႁၼ်မီး ယၢမ်ႈမီးမႃး။ ပွင်ႇဝႃႈ ဢထိပ်ႉပႄႇမၼ်းပဵၼ်သင်ၼႆ ဢၼ်ႁဝ်းယုမ်ႇယမ်ၵိူဝ်းလီ ၽြႃးယတၼႃႇၼၼ်ႉ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ ဝၼ်းဝၼ်းၶုၵ်းၸႂ်လႆႈ ၽြႃးပဵၼ်ၸဝ်ႈယူႇဢႃႈ။ မိူဝ်ႈလပ်း မိူဝ်ႈတိုၼ်ႇ မိူဝ်ႈလုၵ်ႉ မိူဝ်ႈၵႂႃႇ မိူဝ်ႈပႆၼႆႉ ၶုၵ်းၸႂ်လႆႈ ၽြႃးပဵၼ်ၸဝ်ႈဢႃႈ။ ဢဝ်တီႈၽြႃးပဵၼ်ၸဝ်ႈ ပဵၼ်တီႈပိုင်ႈတီႈဢိင် တီႈၵိူဝ်းလီဝႃႈ။ ဝၼ်းဝၼ်းၶုၵ်းၸႂ်လႆႈ ၼႂ်းၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈဝႃႈ။ ဢမ်ႇဝႃႈလုၵ်ႉ ဢမ်ႇဝႃႈၼင်ႈ ဢမ်ႇဝႃႈၼွၼ်းၼႆႉၵေႃႈ ၶုၵ်းၸႂ်လႆႈယူႇ ၵူႈၶိင်ႇၵူႈၶၢဝ်းယၢမ်းဝႃႈ။ သင်ႇၶင်ႇ သရၼင်ႇ ၵၸ်ႉသႃႇမိ ၼႆႉ ၶုၵ်းၸႂ်လႆႈယူႇ လုၵ်ႈႁၵ်ႉၽြႃးပဵၼ်ၸဝ်ႈၼၼ်ႉ ဝၼ်းဝၼ်းၶိုၼ်းၶိုၼ်း မိူဝ်ႈလပ်း မိူဝ်ႈၼွၼ်း မိူဝ်ႈၵႂႃႇ မိူဝ်ႈပႆ ၸိူင်ႉၼႆ။ ဢၼ်ၼႆႉပွင်ႇဝႃႈ ဢထိပ်ႉပႄႇၼႆႉ ပဵၼ်ၸိူင်ႉၼၼ်ဝႃႈ။ ယွၼ်ႉပိူဝ်ႈသင်လႄႈ ၶုၵ်းၸႂ်လႆႈၽြႃးပဵၼ်ၸဝ်ႈလႃႇ၊ ယွၼ်ႉပိူဝ်ႈဝႃႈ ၽြႃးပဵၼ်ၸဝ်ႈၼႆႉ မေႃသင်ႇမေႃသွၼ်ၼႃႇ။ ဝႃႇတၽြႃးပဵၼ်ၸဝ်ႈၼႆႉ ပဵၼ်ဢၼတ်ႉတ။ ယွၼ်ႉဝႃႈ ၶေႃႈထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ပဵၼ်သင်၊ ပဵၼ်ဢၼတ်ႉတ။ ၶေႃႈသင်ႇၵႂၢမ်းသွၼ်ၶွင်သင်ႇၶႃႇၶဝ်ၼၼ်ႉလူး ၵွပ်ႈပိူဝ်ႈႁူႉႁၼ်သၽေႃးဢၼတ်ႉတၼၼ်ႉၼႆႉ ၸင်ႇတေဢဝ်ဢၼတ်ႉတမႃးသင်ႇသွၼ် ထိင်းသိမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် သႃႇသၼႃႇပူၼ်ႉမႃး 2569 ၼႆႉ ၵေႃႈယင်းတိုၵ်ႉမီးယူႇၼႆႉ။ ထမ်းပိတၵၢတ်ႈသၢမ်ၵွင်ၼႆႉ ၼႂ်းထမ်း 84,000 ၼႆႉ ယင်းတိုၵ်ႉမီးယူႇ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉလႄႈ ႁဝ်းၵေႃႈၶုၵ်းၸႂ်လႆႈ ၶႆႈၸႂ်ထိုင် ၵူႈၶိင်ႇၵူႈၶၢဝ်းယၢမ်း ဢမ်ႇလူင်ဢမ်ႇလိုမ်းဝႃႈ။ ပေႃးႁဝ်းဢဝ်ၼႆႉၶဝ်ႈၸႂ်ၼႆၸိုင်ၼႆႉ ႁဝ်းတေဢမ်ႇမီးၸႂ်လေႃးၽ တေႃးသ မေႃးႁ မႃႇၼ တိတ်ႉထိၼၼ်ႉ၊ ႁဝ်းတေဢမ်ႇၶီႈပွင်ႉ ၶီႈလႃႇ ၶီႈထႃႉ၊ ႁဝ်းတေဢမ်ႇၶႂ်ႈလႆႈၶႂ်ႈမီး ၶႂ်ႈမၢၵ်ႈပူၼ်ႉတီႈပူၼ်ႉလိူဝ်ပူၼ်ႉတၢင်း ဢမ်ႇၶႂ်ႈႁဵတ်းလိူဝ်ဝႃႇလိူဝ်ႁႅင်းႁဝ်းဢႃႈ။ ႁဝ်းပေႃးယူႇပေႃးၵိၼ်ၵႂႃႇ ဢၼ်ႁဝ်းႁဵတ်းယူႇၼႆႉ မၼ်းပဵၼ်ၵၢၼ်သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ ဢမ်ႇၽိတ်းသိၼ်ၽိတ်းထမ်းၼႆႉၵေႃႈ ႁဝ်းၵေႃႈတေယူႇၸွမ်းသိၼ်ၸွမ်းထမ်းၵႂႃႇ။ ၵွပ်ႈပိူဝ်ႈႁဝ်းဢမ်ႇပွင်ႇၼၼ်ႉၼႃႇ ႁဝ်းၵေႃႈလၢတ်ႈၵႂႃႇဝႃႈၵႂႃႇၸိူင်ႉၼၼ်ၵူၺ်းၼင်ႇၵဝ်ႇ။ ပေႃးထိုင်မိူဝ်ႈပဵၼ်မႃးတႄႉၼႆသမ်ႉႁိုဝ် ပေႃးဢမ်ႇယူႇလီမႃးသမ်ႉႁိုဝ် ၵႂႃႇၽိတ်းဢၼ်ၼႆႉယဝ်ႉ ၽိတ်းဢၼ်ၼႆႉယဝ်ႉ ဢၼ်ၼႆႉႁဵတ်းပၼ်ယဝ်ႉ ဢၼ်ၼႆႉႁဵတ်းပၼ်ယဝ်ႉၼႆ သမ်ႉၵႂႃႇထၢင်ႇၸိူင်ႉၼၼ်ပႅတ်ႈယဝ်ႉၼေႃႈ။ ၵႃႈၼႆႉ ၽြႃးၼၼ်ႉလိုမ်းပႅတ်ႈဢႃႈ တြႃးၼၼ်ႉလိုမ်းပႅတ်ႈဢႃႈ သင်ႇၶႃႇၼႆႉလိုမ်းပႅတ်ႈယဝ်ႉဝႃႈ။ ဝႃႈတႄႉဝႃႈယူႇ ၵူၺ်းၵႃႈ မၼ်းဢဝ်ၶဝ်ႈဢူၵ်းၶဝ်ႈၸႂ် ဢမ်ႇႁူႉတီႈပွင်ႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ တၢၼ်ႇႁဝ်းတေႁူႉၼႆႉ မၼ်းယၢပ်ႇၼႃႇ။ ယၢပ်ႇဝႃႈယၢပ်ႇဢႃႈ ဢမ်ႇၸၢင်ႈႁဵတ်းၸိူင်ႉမၼ်းၼႃႇ။ တၢင်းယၢပ်ႇဢၼ်တႃႇတေလႆႈႁပ်ႉႁူႉ လွင်ႈတၢင်းသဵတ်ႈၸႃႇတြႃး လွင်ႈဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈၼႆႉ ပဵၼ်ဢၼ်ထူပ်းလႆႈယၢပ်ႇၼႃႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းႁူႉယူႇ ႁူႉယူႇသမ်ႉ ႁဵတ်းၼႆႉမၼ်းၽိတ်းဝႃႈ၊ ဢၼ်ဢမ်ႇႁူႉၼၼ်ႉဝႃႈ ႁဵတ်းလႆႈၽိတ်းတိၵ်းတိၵ်းၼႆ။ ဢၼ်ႁူႉယဝ်ႉလႄႈ ႁဵတ်းၼႆႉၽိတ်းၼႆႉပဵၼ်သင်ၼႆ ပေႃးပဵၼ်ဢရိယႃႇၼႆႉ မၼ်းၽိတ်းယဝ်ႉ။ တႃႇတေၽိတ်းၼမ်ၵေႃႈ ၽိတ်းၵႄႇ။ ပေႃးဢမ်ႇပႆႇပဵၼ်ဢရိယႃႇၼႆႉ ၽိတ်းယူႇတိၵ်းတိၵ်းဢႃႈ။ ပေႃးပဵၼ်ပုထုၸၼႃႇၼႆႉ မၼ်းတိုၼ်းဢမ်ႇႁူႉယူႇၼၼ်ႉၼႃႇ၊ မၼ်းၵေႃႈႁဵတ်းယူႇၼၼ်ႉၼႃႇ။ မၼ်းၵေႃႈႁဵတ်းၽိတ်းယူႇတိၵ်းတိၵ်းဢႃႈ။ တႃႇတေႁဵတ်းၽိတ်းၼႆႉ မီးယူႇတိၵ်းတိၵ်းၼၼ်ႉၼႃႇ။ ဢၼ်ႁူႉယဝ်ႉၼႆႉ မၼ်းႁဵတ်းၵေႃႈ မၼ်းဢမ်ႇၽိတ်းဢႃႈ။ ပိူင်တႅၵ်ႈမၼ်းမိူၼ်ႁိုဝ်၊ မၼ်းမိူၼ်မၢၵ်ႇမီႈ မၢၵ်ႇႁိၼ်ႁူၺ်ႇလူင်လူင်ဝႆႉ လုၵ်ႈယႂ်ႇယႂ်ႇ။ ၵူၼ်းဢၼ်ဢမ်ႇႁူႉၼၼ်ႉ ပေႃးၵႂႃႇယၢပ်ႇ တီႈတႄႉၼႆႉ ၾႆးမၼ်းမႆႈဝႆႉ လုၵ်ႉဝႆႉဢႃႈ မိူၼ်ၾႆးမႆႈပႃႇၼၼ်ႉၼႃႇ။ ပေႃးတူၺ်းၼႆႉ ဢၢပ်ႇၶႅမ်ႉတႄႉ ၵဝ်ၵေႃႈႁိူဝ်ႉ ၵဝ်တေၵႂႃႇၼင်ႈတီႈၼိူဝ်မၢၵ်ႇႁိၼ်ၼႆႉ ၵမ်းၼိုင်ႈၵွၼ်ႇ။ ၵူၺ်းၵႃႈ ၾႆးမၼ်းမႆႈဝႆႉ ႁဝ်းသမ်ႉဢမ်ႇႁူႉ။ ပေႃးႁဝ်းၵႂႃႇၼင်ႈယဝ်ႉၼႆၵေႃႈ ၵူၼ်ႈမႆႈယဝ်ႉၼႃႇ၊ ၵွပ်ႈပိူဝ်ႈႁဝ်းဢမ်ႇႁူႉၼႃႇ၊ ႁဝ်းထၢင်ႇဝႃႈမၼ်းဢမ်ႇမႆႈၼႃႇ၊ ႁဝ်းၵႂႃႇၼင်ႈၵေႃႈမႆႈၼၼ်ႉၼႃႇ။ ၵေႃႈၼႆ ပေႃးပဵၼ်ဢရိယႃႇၼႆႉ မၼ်းႁူႉၼႃႇ၊ ဢေႃႈ မၢၵ်ႇႁိၼ်ၼႆႉ ၾႆးမႆႈလူးၼႆ။ ၵူၺ်းၵႃႈ သမ်ႉဢမ်ႇမီးတီႈၼင်ႈ၊ ပေႃးၵႂႃႇၼင်ႈတီႈလႂ်ၵေႃႈ သမ်ႉဢမ်ႇလႆႈ၊ ၵႃႈတေလႆႈၼင်ႈ ၼႆ တေလႆႈႁဵတ်းႁိုဝ်။ မၼ်းထုၵ်ႇတေဢဝ်ၽႃႇၸုပ်ႉၼမ်ႉလႄႈ မႃးလွင်းၼႄ၊ ထုၵ်ႇတေဢဝ်ၼမ်ႉမႃးႁူတ်းၼႄ လႄႈသင် ထုၵ်ႇတေဢဝ်သင်မႃးလွင်းၼႄၵေႃႈ ယင်းၶႅၼ်းၼၼ်ႉ မၼ်းၵေႃႈယင်းၼင်ႈလႆႈ ၸႂ်ႉလႆႈယူႇ။ ပေႃးႁူႉၼႆ မၼ်းႁဵတ်းမၼ်းၽိတ်းဝႃႈ၊ ပေႃးဢမ်ႇႁူႉၼႆ ႁဵတ်းသင်ၵေႃႈ ၽိတ်းယူႇတိၵ်းတိၵ်းဝႃႈ။ ဢၼ်ၼႆႉ ႁဝ်းဝႃႈလွင်ႈတၢင်း ဝႃႈလွင်ႈတၢင်းၵိူတ်ႇတၢႆၵၼ်ၼႆႉၼေႃႈ၊ မၼ်းပေႃးယၢဝ်းမႃး ပွၵ်ႈၵၼ်ၼႆႉ လွင်ႈတၢင်းဢၼ်ၵိူတ်ႇၵိူတ်ႇတၢႆတၢႆၼႆႉ ၶဝ်ႈၵိူတ်ႇဢွၵ်ႇတၢႆၵၼ်ၼႆႉ မၼ်းယၢဝ်းမႃး ပွၵ်ႈၵၼ်ၼႆႉ။ တြႃးၼႆႉၵေႃႈ ဢမ်ႇၸၢင်ႈလၢတ်ႈတႄႉ ဢွင်ႈၵႂႃႇ ၵႂႃႇတိၵ်းတိၵ်းဢႃႈ။ ဢဝ်မၼ်းဝႃႈၼေႃႈ ဢမ်ႇၸၢင်ႈႁဵတ်းႁိုဝ်၊ ၵွပ်ႈပိူဝ်ႈမၼ်းပဵၼ်တြႃးၼႃႇ။ ၵွပ်ႈပိူဝ်ႈၼၼ် ႁဝ်းမေႃဝူၼ်ႉၼၼ်ႉၵေႃႈ ႁဝ်းလူဝ်ႇမေႃဝူၼ်ႉၸိူင်ႉၼႆၽွင်ႈ။ ပိင်ႇၺႃႇဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ တူၺ်းလွၵ်ႇလွၵ်ႇလၢႆလၢႆၼႆႉ တၢႆၵူဝ် ၵိူတ်ႇဢမ်ႇၵူဝ်၊ တၢႆၵူဝ် ၵိူတ်ႇဢမ်ႇၵူဝ် တႄႉ ဢမ်ႇၶႅမ်ႉၼေႃႈ၊ ယႃႇပေႁဵတ်းယဝ်ႉ။ ၵူဝ်ၵေႃႈ တၢႆၵေႃႈ လူဝ်ႇၵူဝ်၊ ၵိူတ်ႇၵေႃႈ လူဝ်ႇၵူဝ်ၼၼ်ႉၼႃႇ။ ဢၼ်လီၵူဝ်ၼႃႇလိူဝ်တၢႆၼၼ်ႉ ၵိူတ်ႇ ၵိူတ်ႇၵေႃႈ လီၵူဝ်ၼႃႇ၊ ဢမ်ႇၶႂ်ႈၵိူတ်ႇယဝ်ႉ ဝႆႉၸႂ်ၸိူင်ႉၼႆ မၼ်းၸင်ႇတေဢမ်ႇတၢႆထႅင်ႈ။ ဢမ်ႇၸႂ်ႈဝႃႈ တၢႆၵူဝ် ၵိူတ်ႇဢမ်ႇၵူဝ်တႄႉ ဢမ်ႇၸႂ်ႈၼႃႇ။ ၵူၼ်းႁဝ်းမၼ်းၵႆႉပဵၼ်ၸိူင်ႉၼၼ်ၼေႃႈ၊ ၵိူတ်ႇတႄႉဢမ်ႇၵူဝ် တၢႆတႄႉၵူဝ်၊ ၵိူတ်ႇတႄႉၸူမ်း တၢႆတႄႉၶႂ်ႈႁႆႈ၊ ဢမ်ႇၸႂ်ႈၸိူင်ႉၼၼ်။ ၵွပ်ႈပိူဝ်ႈသင်ၼႆ မၼ်းပဵၼ်သဵတ်ႈၸႃႇတြႃးယူႇယဝ်ႉၼႃႇ။ ႁဝ်းဝႃႈမႃးမိူဝ်ႈၸဝ်ႉၼႃႇ ဝၼ်းၵိူတ်ႇၼႆႉၵေႃႈ လႂ်ၵေႃႈ ယုမ်ႉယုမ်ႉၶူဝ်ၶူဝ်လူး ႁဵတ်းပွႆးႁဵတ်းလၢမ်းလူး။ ႁဝ်းမီးလုၵ်ႈမီးလၢၼ်ၵေႃႈ တေႃႈၼင်ႇဢၢပ်ႈလိူၼ်ၵေႃႈ ႁဝ်းပေႃးႁဵတ်းပွႆးႁဵတ်းလၢမ်းပၼ်ယဝ်ႉၼႃႇ၊ ႁဝ်းပေႃးပျေႃႇပေႃးမူၼ်ႈယဝ်ႉၼႃႇ။ တွင်ႈမႃးတႄႇပတိသၼ်ႇထေႇၼႆႉ ႁဝ်းပေႃးၸူမ်းဝႆႉထႃႈၼႃႇ၊ ဢၼ်ၵူၼ်းပႆႇယၢမ်ႈမီးလုၵ်ႈ ၵူၼ်းပႆႇယၢမ်ႈမီးလၢၼ်မီးလႅၼ်ၸိူဝ်းၼၼ်ႉ ၶႂ်ႈလႆႈလၢၼ် ၶႂ်ႈလႆႈလႅၼ်ၸိူဝ်းၼၼ်ႉ မၼ်းပေႃးၸူမ်းႁပ်ႉတွၼ်ႈဝႆႉ ပေႃးသႂ်ႇၸိုဝ်ႈသႂ်ႇသဵင်ဝႆႉ ဢွၼ်တၢင်းၼၼ်ႉၼႃႇ၊ ပေႃးႁၢင်ႈဝႆႉဢဝ်ၼႃႇ တေပၼ်သင် တေမတ်ႉသင်၊ ပေႃးလႆႈလၢၼ်ယိင်းၼႆ တေသိုဝ်ႉၼႆႉၼႃႈပၼ်၊ ပေႃးလႆႈလၢၼ်ၸၢႆး တေသိုဝ်ႉၼႆႉၼႃႈပၼ်၊ ပေႃးႁၢင်ႈႁႅၼ်းဝႆႉဢဝ်ၼႃႇ ပူႇမၼ်းၼၢႆးမၼ်းၼေႃႈ၊ ပေႃးႁၢင်ႈႁႅၼ်းဝႆႉဢဝ်လူး။ ဢၼ်ၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ပွင်ႇဝႃႈၸိူင်ႉ ၵိူတ်ႇတႄႉဢမ်ႇၵူဝ် တၢႆတႄႉၵူဝ်။ မၼ်းတေပဵၼ်ၸိူင်ႉၼၼ်ပႅတ်ႈဢႃႈ။ တီႈတႄႉမၼ်းၵိူတ်ႇၵေႃႈလီၵူဝ် တၢႆၼႆႉယင်းဢမ်ႇလီၵူဝ်။ ၼႆႉ ပေႃးမႃးႁဵတ်းၵၢၼ်တြႃးၼႆႉ တၢႆတႄႉၵဝ်ဢမ်ႇၵူဝ် ၵိူတ်ႇၼႆႉ ၵဝ်ၵူဝ်ၼႆႉ သမ်ႉၶိုၼ်းၽိုၵ်းတူၺ်းၼႃႇ။ ၵေႃႈၼႆ ပေႃးႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်းယဝ်ႉ ပေႃးႁဝ်းၽိုၵ်းတြႃးယဝ်ႉၼႆၵေႃႈ ႁဝ်းသမ်ႉၶိုၼ်းလူဝ်ႇလႆႈပဵၼ်တၢင်းဝူၼ်ႉႁဝ်း။ ၵူႈပွၵ်ႈတႄႉ ႁဝ်းဝူၼ်ႉဝႃႈ ၵိူတ်ႇဢၼ်ဝႃႈၼႆႉ ဢမ်ႇၵူဝ် ၸူမ်းၼႃႇ၊ တၢႆတႄႉၵူဝ် ဢမ်ႇၸိူၵ်ႈၼႆႉ မိူဝ်ႈၵူႈပွၵ်ႈၼႆႉ ႁဝ်းဝူၼ်ႉၸိူင်ႉၼႆ။ ၵေႃႈၼႆ ပေႃးႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်းႁဝ်းယဝ်ႉၼႆၼႆႉ တၢႆတႄႉဢမ်ႇၵူဝ်ၼႆႉ တၢႆတႄႉဢမ်ႇလီၵူဝ်ၼႆႉ ဢၼ်ၵိူတ်ႇၼၼ်ႉ ၵူဝ်ၼႃႇ သမ်ႉၵေႃႈလႆႈၽိုၵ်းၸိူင်ႉၼႆၵမ်းၼႆႉ။ ၵွပ်ႈပိူဝ်ႈၼၼ် ၼိုင်ႈႁိုဝ်လႄႈ ႁဝ်းပေႃးတေဢမ်ႇၵိူတ်ႇ တေဢမ်ႇတၢႆၼၼ်ႉၼႆၵေႃႈ ႁဝ်းၵေႃႈၽိုၵ်းၵၼ်ယူႇၵူႈဝၼ်းၼႃႇ။ တြႃးဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင်ၼေႃႈ။ ႁဝ်းမႃးၽိုၵ်းၵၼ်ၵူႈဝၼ်းယူႇၼၼ်ႉၼႆႉ ပွင်ႇႁႃႉဢမ်ႇပွင်ႇတႄႉၵေႃႈ ဢမ်ႇႁူႉဢႃႈ။ ဢၼတ်ႉတၼႆႉ မၼ်းၵိူတ်ႇတၢႆဝႃႈ။ ဢၼ်ႁဝ်းႁဵတ်းႁႂ်ႈႁဝ်းၵိူတ်ႇတၢႆၼႆႉ ပဵၼ်ဢတ်ႉတဝႃႈ ပဵၼ်ၵဝ်ဝႃႈ ပဵၼ်ႁူဝ်ၵဝ် မိုဝ်းၵဝ် ၶႃၵဝ် တူဝ်ၵဝ် ၸႂ်ၵဝ် ပဵၼ်လုၵ်ႈၵဝ် လၢၼ်ၵဝ် ပဵၼ်ပီႈၵဝ် ၼွင်ႉၵဝ် ပဵၼ်ဝၢၼ်ႈၵဝ် ၶူင်ႇၵဝ် ပဵၼ်ဢုတ်ႉၸႃႇ ၶူဝ်းၶွင် ရတၼႃႇၶွင်ၵဝ် ၵဝ်ပဵၼ်ၽူႈယိင်းၽူႈၸၢႆးၼႆႉ ၵဝ်ပဵၼ်ဝုၼ်ၸဝ်ႈ ၵဝ်ပဵၼ်မႄႈၶၢဝ် ၵဝ်ပဵၼ်ပူႇၵႄႇပူႇၵၢင်ႉ ၵဝ်ပဵၼ်ဢုၵ်ႉၵထ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်း ၵဝ်ပဵၼ်ၶုၼ်လုၵ်ႈၵမ်ႇၽႃႇ ၵဝ်ပဵၼ်ၶုၼ်လိူၼ်ၶုၼ်လၢဝ် ၵဝ်ပဵၼ်ၶုၼ်ၽီၶုၼ်သၢင် ပဵၼ်ၵဝ်ႁဵတ်းၵဝ်တႄႇၵဝ်သၢင်ႈဝႆႉ ႁိူၼ်းၼႆႉ ဝၢၼ်ႈၼႆႉ မိူင်းၼႆႉ ဝတ်ႉၼႆႉ ၼႃးၼႆႉ သူၼ်ၼႆႉ ဢိူင်ႇၼႆႉ လူၵ်ႈၼႆႉ လိူၼ်ၼႆႉ လၢဝ်ၼႆႉ ပိူၼ်ႈႁိမ်ၵၼ်ထိုင်လိူၼ်ထိုင်လၢဝ်ပုၼ်ႉဢႃႈ မိူဝ်ႈလဵဝ်။ ႁဝ်းယင်းပႆႇလႆႈသင်တိူဝ်ႉ ၶၢႆႉဢဝ်တီႈၼိုင်ႈ ဢဝ်ၶၢႆႉတီႈၼိုင်ႈ ၶၢႆႉတီႈၼိုင်ႈ ဢဝ်ၶၢႆႉတီႈၼိုင်ႈ ႁဵတ်းၵႂႃႇႁဵတ်းမႃး ဝၢၼ်ႈမိူင်းႁဝ်းႁၢႆမူတ်းဢႃႈၼေႃႈ။ ဢၼ်ပိူၼ်ႈၼႆႉ ႁိမ်ၵၼ်ထိုင်လိူၼ်ထိုင်လၢဝ်ပုၼ်ႉၼႃႇ ပိူၼ်ႈပေႃးလႆႈၵၼ်ယဝ်ႉဢႃႈ။ ဢၼ်ႁဝ်းၼႆႉ ၵုမ်ႇၵႃႈၶၢႆႉ ၵႃႈၶၢႆႉမႃးတိၵ်းတိၵ်းၼႃႇ။ ၵူၺ်းၵႃႈ ႁဝ်းဢမ်ႇဝႃႈ ပီႈၼွင်ႉၼႃးယိူင်းၼင်ႇၵဝ်ႇၼေႃႈ၊ ပီႈၼွင်ႉၼႃးပူင်းၶဝ် တေဢမ်ႇၶၢႆႉၼႆႉ ၶဝ်ၼႆႉ လၢႆပီလၢႆပွၵ်ႈၵေႃႈ ယင်းတိုၵ်ႉၵိုၼ်းယူႇၼႃႇၼေႃႈ။ ယႃႇပေၶၢႆႉ။ ပေႃးဢမ်ႇၸႂ်ႈၼႆၵေႃႈ ႁဝ်းလူဝ်ႇမေႃယူႇ လူဝ်ႇမေႃသဝ်းၵႂႃႇၼၼ်ႉၼႃႇ၊ လူဝ်ႇမေႃပိင်ႇၺႃႇ တၢင်းႁူႉတၢင်းမေႃၼမ်ၼမ်။ ၵွပ်ႈပိူဝ်ႈ လၢႆးပေႉဢၼ်ဝႃႈၼၼ်ႉ မၼ်းမီးၼႃႇ၊ လၢႆးတိုၵ်းတေႃးၵၼ်ၼၼ်ႉ ႁွင်ႉဝႃႈၸိူင်ႉႁိုဝ်ၼႆ လၢႆးမိုဝ်းလၢႆးၶႃၼႆႉ မၼ်းပေႉလၢႆးၶွၼ်ႉဝႃႈ။ မၼ်းၶႂ်ႈၵတ်ႉၶႅၼ်ႇၵိူဝ်ယဝ်ႉဢႃႈ၊ ဢဝ်ၶွၼ်ႉၽတ်ႉလူင်းတီႈၵေႃႈ ၵႃႈလႆႈၵၢၼ်ႉၶွၼ်ႉယူႇဢႃႈၼႃႇ။ လၢႆးၶွၼ်ႉၼႆႉ မၼ်းပေႉလၢႆးလႅဝ်းဢႃႈ။ ၶွၼ်ႉမၼ်းၶႂ်ႈမႃးၵိူဝ်ယဝ်ႉ လႅဝ်းၽၼ်းတူၵ်းၵေႃႈ ၵမ်းၵေႃႈ ၶွၼ်ႉၼႆႉၶၢတ်ႇတူၵ်းဢႃႈ။ လၢႆးလႅဝ်း မၼ်းပေႉလၢႆးႁွၵ်ႇဝႃႈ။ ၵွပ်ႈပိူဝ်ႈမႆႉၵၼ်ၼႃႇ လႅဝ်းၵၼ်ၼႃႇၼေႃႈ မၼ်းယၢဝ်းလူး၊ ႁွၵ်ႇၼႆႉသမ်ႉယၢဝ်းလူး။ လၢႆးႁွၵ်ႇ မၼ်းပေႉလၢႆးၵွင်ႈဝႃႈ။ ႁွၵ်ႇမၼ်းမီးမိူၼ်ၵွင်ႈၼႃႇ၊ ပေႃးၵွင်ႈၼႆႉ ယိင်းၵမ်းလႂ် ၵွႆၵမ်းၼၼ်ႉၼႃႇ၊ မၼ်းၵႂႃႇၵႆလူး လၢႆးၵွင်ႈၼၼ်ႉ။ လၢႆးၵွင်ႈ မၼ်းပေႉလၢႆးၵၢၼ်မိူင်းဝႃႈ။ ပေႃးလၢႆးၵၢၼ်မိူင်းၵတ်ႉၶႅၼ်ႇ ပေႃးဢုပ်ႇဢူဝ်းၵၼ်ၵတ်ႉၶႅၼ်ႇၼႆတႄႉ ၵွင်ႈၼႆႉ ၶီႈမဵင်ႈမူတ်းဝႃႈ၊ ဢမ်ႇၸၢင်ႈၸႂ်ႉဢဝ်ဝႃႈ။ လၢႆးၵၢၼ်မိူင်းၼႆႉ မၼ်းပေႉလၢႆးၵၢၼ်သႃႇသၼႃႇဝႃႈ။ လၢႆးၵၢၼ်သႃႇသၼႃႇၼႆႉ ပဵၼ်ႁိုဝ်ၼႆ ပိူၼ်ႈၶႂ်ႈႁၢႆႉၸိူဝ်ႉႁၢႆႉလူဝ်ႇလီၸွမ်းပိူၼ်ႈတိၵ်းတိၵ်းဝႃႈ၊ ပိူၼ်ႈၶႂ်ႈထီႇၵိုဝ်ႈထီႇလူဝ်ႇပၼ်ပိူၼ်ႈတိၵ်းတိၵ်းဝႃႈ၊ ပိူၼ်ႈၶႂ်ႈငေႃးၵိုဝ်ႈငေႃးလူဝ်ႇသိုဝ်ႈၵပ်းပိူၼ်ႈတိၵ်းတိၵ်းဝႃႈ။ ငေႃးမၼ်းပေႉသိုဝ်ႈဝႃႈ၊ ထီႇၼၼ်ႉပေႉပၼ်ဝႃႈ၊ ႁၢႆႉၼႆႉ မၼ်းပေႉလီဝႃႈ။ ဢၼ်ၼႆႉ လၢႆးသႃႇသၼႃႇၼႆႉ တီႈတႄႉၵေႃႈ မၼ်းလူဝ်ႇမႃးမေးၶိုၼ်းတူဝ် မေးၶိုၼ်းၸႂ်ဝႆႉၼင်ႇၵဝ်ႇ။ မၼ်းၸႂ်ႈလူဝ်ႇၵႂႃႇမေးပိူၼ်ႈ၊ ႁဝ်းလူဝ်ႇမေးတူဝ်မေးၸႂ်ႁဝ်း ႁဝ်းၸင်ႇတေပူၼ်ႉလႆႈ။ မၼ်းၸင်ႇတေၵတ်းယဵၼ်လႆႈ။ ႁဝ်းလူဝ်ႇမေႃယူႇမေႃသဝ်းၵႂႃႇ။ မဵဝ်းဢၼ်ႁဝ်းဢမ်ႇပဵၼ်လႆႈၵေႃႈ ႁဝ်းယႃႇပေႁဵတ်းၼၼ်ႉ။ မဵဝ်းဢၼ်ႁဝ်းဢမ်ႇပိုင်ႈၵၢၼ်လႆႈၵေႃႈ ႁဝ်းယႃႇပေႁဵတ်းၼၼ်ႉၼႃႇ။ ဢၼ်လႂ်မၼ်းလိူဝ်ဝႃႇလိူဝ်ႁႅင်းႁဝ်း ႁဝ်းယႃႇပေႁဵတ်း၊ ႁဝ်းယႃႇပေဝူၼ်ႉ၊ ႁဝ်းၵေႃႈတေတုၵ်ႉၶယွၼ်ႉမၼ်းၵူၺ်းၼင်ႇၵဝ်ႇ။ ယူႇတၢမ်းသၽႃႇဝၸဝ်ႈၵဝ်ႇ တီႈမီးတီႈပဵၼ်ယူႇ။ ၵွပ်ႈပိူဝ်ႈၼၼ်ၼႆလႄႈ ၵေႃႈမႃးႁွတ်ႈထိုင်တီႈ ဢၼ်ႁဝ်းလႆႈဝႃႈ လွင်ႈတၢင်းသဵတ်ႈၸႃႇတြႃးၼေႃႈ တီႈမၼ်းမီးၼႂ်းတူဝ်ၼႂ်းၸႂ် လွင်ႈတၢင်းၵိူတ်ႇၵိူတ်ႇတၢႆတၢႆၼၼ်ႉၼႆၵေႃႈ ႁဝ်းၵေႃႈသပ်းလႅင်းၵႂႃႇ။ ယွၼ်ႉပိူဝ်ႈၼၼ်ၼႆ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆၵေႃႈ ႁွတ်ႈထိုင်မႃး ႁဝ်းထုၵ်ႇလီႁေႃး လွင်ႈတၢင်းဝေႇတၼႃႇတူဝ်ၼႆႉ ၵွပ်ႈပိူဝ်ႈႁဝ်းႁေႃးမႃး ပူၼ်ႉမႃး ၼႂ်းၶမ်ႈၶိုၼ်းဝၼ်းထူၼ်ႈပႅတ်ႇၼႆႉၼႆၵေႃႈ ႁဝ်းတေႁေႃးၵပ်းၵၢႆႇလူၺ်ႈလွင်ႈ ဝေႇတၼႃႇ ၼၶၼ်ႇထႃႇ ဢၼတ်ႉတႃႇ ၵပ်းၵၢႆႇလူၺ်ႈလွင်ႈ ၽြႃးပဵၼ်ၸဝ်ႈႁဝ်း လႆႈသွၼ်ဢဝ်ပၼ် ၸဝၵ်ႉၵီႇႁႃႈၸဝ်ႈ မိူဝ်ႈလိူၼ်ပႅတ်ႇမူၼ်းၼၼ်ႉၼႆႉ ၽြႃးပဵၼ်ၸဝ်ႈႁေႃးတြႃးၵႂႃႇယဝ်ႉ သုတ်းၵႂႃႇယဝ်ႉ ၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉၼႆႉ ၽီၶဝ်သၢင်ၶဝ်ၵေႃႈ လႆႈတြႃးထူးတြႃးမျၢတ်ႈၵႂႃႇ။ ၸဝ်ႈၵေႃးရၼ်ႇယၼၼ်ႉၼႆႉၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ပေႃးထိုင်မႃးမိူဝ်ႈလိူၼ်ပႅတ်ႇလွင်ႈၼိုင်ႈၶမ်ႈ ၽြႃးပဵၼ်ၸဝ်ႈႁေႃး ဢၼတ်ႉတလၵ်ႉၶၼသုတ်ႈ တီႈဢၼ်ႁဝ်းဢဝ်မႃးၸႂ်ႉတိုဝ်းၵမ်မိူဝ်ႈလဵဝ်ၼႆႉ ယဝ်ႉၵေႃႈ ၸဝ်ႈၵေႃးရၼ်ႇယၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ ၶိုၼ်ႈၵမ်းလဵဝ် သၢမ်မၵ်ႉသၢမ်ၽူဝ်ႇ။ ၵမ်းၼႆႉ ၸဝ်ႈဝပႃႉ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ပေႃးထိုင်ႁွတ်ႈထိုင်မႃး ၶမ်ႈၶိုၼ်းမိူဝ်ႈလိူၼ်ပႅတ်ႇလွင်ႈသွင်ၶမ်ႈၼၼ်ႉၼႆႉၵေႃႈ ၸဝ်ႈဝပႃႉၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ။ ၸဝ်ႈၽတ်ႉတိယၼၼ်ႉ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၵမ်းၼႆႉ ႁွတ်ႈထိုင်မႃး ၶမ်ႈၶိုၼ်းမိူဝ်ႈလိူၼ်ပႅတ်ႇလွင်ႈသၢမ်ၶမ်ႈၼၼ်ႉၼႆႉ ၽြႃးပဵၼ်ၸဝ်ႈႁဝ်း သမ်ႉၶိုၼ်းသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈထႅင်ႈ။ ထိုင်တီႈႁေႃးမႃး တွၼ်ႈထိုင်တီႈဝေႇတၼႃႇတူဝ်ၼႆႉ ၵွပ်ႈပိူဝ်ႈဝေႇတၼႃႇတူဝ်ၼႆႉၵေႃႈ မၼ်းၵေႃႈပဵၼ်ဢၼ်ပိူင်လူင်ၼင်ႇၵဝ်ႇ။ ပိူင်လူင်ၸိူင်ႉႁိုဝ်ၼႆ မိူၼ်ႁဝ်းမႃးၵျၢင်ႉတိုဝ်းၵမ်တြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဝေႇတၼႃႇၼႆႉ မၼ်းမိူၼ်ဢုတ်ႉၸႃႇၶူဝ်းၶွင်ႁဝ်း။ မၼ်းမိူၼ်ငိုၼ်းၵေႃႈဝႃႈ မိူၼ်ႁဝ်းၵႂႃႇၶဝ်ႈၵၢတ်ႇဢႃႈ၊ ပေႃးႁဝ်းဢမ်ႇမီးငိုၼ်းၵေႃႈ ႁဝ်းဢမ်ႇၸၢင်ႈသိုဝ်ႉၽၵ်းမႃး၊ ဢမ်ႇၸၢင်ႈသိုဝ်ႉဢသင်မႃး။ ပေႃးႁဝ်းဢမ်ႇမီးတိုၼ်းမီးဢလၢင်းမၼ်းၼႆၵေႃႈ ႁဝ်းဢမ်ႇၸၢင်ႈၵႂႃႇတႄႇဢလၢင်း၊ ဢမ်ႇၸၢင်ႈၵႂႃႇႁဵတ်းတၢင်းၵႃႉတၢင်းၶၢႆ။ ပေႃးႁဝ်းဢမ်ႇမီးၸိူဝ်ႉမီးၽၼ်းမၼ်းၼႆ တႃႇႁဝ်းတေၵႂႃႇဝၢၼ်ႇပုၵ်ႇသွမ်ႈၵေႃႈ ဢမ်ႇပဵၼ်လႆႈ။ ႁဝ်းပုၵ်ႇသွမ်ႈယဝ်ႉ တႃႇႁဝ်းဢမ်ႇဢဝ်ၼမ်ႉႁူတ်းသႂ်ႇၵေႃႈ မၼ်းဢမ်ႇလုၵ်ႉလႆႈ ဢမ်ႇၶိုၼ်ႈလႆႈ။ ဢၼ်ၼႆႉ ၸဵပ်းဝေႇတၼႃႇၼႆႉ မၼ်းမိူၼ်ၼၼ်ၼင်ႇၵဝ်ႇ၊ မၼ်းမိူၼ်ၼင်ႇ ဢုတ်ႉၸႃႇၶူဝ်းၶွင်ယတၼႃႇဢၼ်ၼိုင်ႈ။ ပေႃးပဵၼ်မဵဝ်းလူတ်ႉၼႆၵေႃႈ မိူၼ်ၼင်ႇၼမ်ႉမၼ်းမၼ်းဢႃႈ။ မိူၼ်ႁဝ်းၶီႇလူတ်ႉၶီႇၵႃးၸိူဝ်းၼႆႉ ၶီႇသဵင်ႇၵႄႇ ၶီႇၵႃးၸိူဝ်းၼႆႉ ဢမ်ႇမီးၼမ်ႉမၼ်းၵေႃႈ ဢမ်ႇၸၢင်ႈၵႂႃႇ။ မိူၼ်ၼင်ႇႁဝ်းမႃးၼင်ႈတြႃးၼႆႉၼႆႉ ပေႃးဢမ်ႇမီးၸဵပ်းၼႆႉ ဢမ်ႇၸၢင်ႈႁဵတ်းၸိူင်ႉၵႂႃႇ၊ ဢမ်ႇၸၢင်ႈႁဵတ်းၸိူင်ႉဢဝ်တြႃးလႆႈ ပေႃးဢမ်ႇမီးၸဵပ်းၼႆႉ။ ယွၼ်ႉပိူဝ်ႈၼၼ်ၼႆ ပိုင်ႈဢိင်လိူဝ်သေဝေႇတၼႃႇတူဝ်ၼႆႉဢႃႈ မၼ်းၸင်ႇတေလႆႈမႃး။ ယွၼ်ႉဝႃႈ ဝေႇတၼႃႇတူဝ်ၼႆႉၵေႃႈ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ တီႈႁဵတ်းႁႂ်ႈႁဝ်းဢိမ်ႇ ႁဝ်းဝိူဝ်ႇ ႁဝ်းၸၢၼ်ႈ။ ဢၼ်ႁဵတ်းႁႂ်ႈႁဝ်းတုၵ်ႉၶၶၢၼ်ၸႂ်ၼႆႉၵေႃႈ ပဵၼ်ဝေႇတၼႃႇတူဝ်ၼႆႉ၊ ပဵၼ်ၵွင်တုၵ်ႉၶလူင်တူဝ်ၼႆႉ။ ပေႃးဢမ်ႇမီးမၼ်းလႃးလႃးၼႆၵေႃႈ သမ်ႉဢမ်ႇၸၢင်ႈၵႂႃႇၼင်ႇၵဝ်ႇ၊ ဢမ်ႇမီးဢလၢင်းတႃႇတေၵႂႃႇၵႃႉၵႂႃႇၶၢႆၼင်ႇၵဝ်ႇ၊ ဢမ်ႇမီးငိုၼ်းတႃႇတေၵႂႃႇသိုဝ်ႉၶဝ်ႈသိုဝ်ႉၽၵ်းၼင်ႇၵဝ်ႇ၊ ဢမ်ႇမီးၼမ်ႉမၼ်းတႃႇတေသႂ်ႇလူတ်ႉသႂ်ႇၵႃးၼင်ႇၵဝ်ႇ၊ သမ်ႉဢမ်ႇၸၢင်ႈသိုပ်ႇၵႂႃႇၼင်ႇၵဝ်ႇ။ လႆႈဝႃႈ ဝေႇတၼႃႇၼႆႉ လႆႈဝႃႈ မၼ်းမီးဢၵျူဝ်းပုၼ်ႈတႃႇႁဝ်းတႄႉတႄႉ၊ မီးၽွၼ်းလီတႃႇႁဝ်းတႄႉတႄႉ။ ပေႃးတေဢဝ်တြႃးဝႃႈၼၼ်ၼႆၵေႃႈ ပေႃးမၼ်းၼင်ႈၵတ်းၵတ်းယဵၼ်ယဵၼ်သီႇသီႇၼႆၵေႃႈ ဢမ်ႇၸၢင်ႈဢဝ်ယၢင်ႇႁဵတ်းဢႃႈ တြႃးၼႆႉ။ ၼင်ႈၵေႃႈၼင်ႈယူႇၸိူင်ႉၼၼ်ၼႆႉ ၼင်ႈပဵၼ်ပီၵေႃႈ ၼင်ႈၵႂႃႇၸိူင်ႉၼၼ်။ ဢၼ်ပိူၼ်ႈလႆႈသမႃႇပတ်ႉၼၼ်ႉ ဢၼ်လႆႈသမထၼၼ်ႉ ၶဝ်ၼင်ႈလႆႈယူႇ ပဵၼ်လိူၼ်ပဵၼ်ပီၵေႃႈ ၼင်ႈလႆႈၼင်ႇၵဝ်ႇ။ မိူၼ်မိူဝ်ႈၵူႈပွၵ်ႈပွၵ်ႈ တီႈပူၼ်ႉမႃး ဢၼ်တီႈမီးၸိုဝ်ႈသဵင်လိုဝ်းလင်ၼၼ်ႉ တီႈၼီႇပေႃးၼၼ်ႉ လႃးမ ဢၼ်ဝႃႈၼၼ်ႉ ၼင်ႈယူႇဢၢၼ်ႇႁူဝ်လိူၼ်မၼ်းၼၼ်ႉ ၽႂ်ပေႃးလုၵ်ႉၽႃႈသင်ႇၵၢၼ်းၼႆႉ ထိုင်ဝၢႆးမႃးၼႆႉၵေႃႈ သမ်ႉၸိုဝ်ႈသဵင်လူႉၵႂႃႇၼင်ႇၵဝ်ႇ ၵွပ်ႈပိူဝ်ႈပဵၼ်သင်ဢႃႈ ပဵၼ်သမထၵၼ်။ မၼ်း ပိူၼ်ႈပေႃးဝႃႈပဵၼ်ၽြႃးလိပ်းၼၼ်ႉ ၸွင်ႇဝႃႈမၼ်းလူႉငၢႆႈၼႃႇ။ လႆႈယၢပ်ႇသမ်ႉလူႉငၢႆႈ မၼ်းပဵၼ်သမထၼၼ်ႉၼႃႇ မၼ်းပဵၼ်လေႃးၵီႇၼၼ်ႉၼႃႇ။ လေႃးၵီႇၼႆႉလူႉငၢႆႈ လေႃးၵုတ်ႉတရႃႇၼႆႉ မၼ်းလူႉၼၼ်ႉၼႃႇ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ ပေႃးဢမ်ႇမီးၸဵပ်းၼႆၵေႃႈ မိူၼ်ၼင်ႇၼႃႇ ၵူပ်းဢၼ်ၼၼ်ႉ ၼင်ႈယူႇတင်းဝၼ်းတင်းဝၼ်းၼႃႇ။ မၼ်းပဵၼ်ၼၼ်ၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၸဵပ်းၼႆႉ လႆႈဝႃႈမၼ်းမီးၶေႃႈဢၼ်လမ်ႇလွင်ႈ ပုၼ်ႈတႃႇႁဝ်းႁႃးတႄႉတႄႉ။ ပေႃးမၼ်းမီးၸဵပ်း မီးတုၵ်ႉၶ ႁဝ်းၵေႃႈဢမ်ႇၶႂ်ႈပူၼ်ႉမၼ်းၼင်ႇၵဝ်ႇ။ ပေႃးမၼ်းႁၼ်တုၵ်ႉၶ ဢမ်ႇႁၼ်ၸဵပ်းၵေႃႈ ႁဝ်းၵေႃႈထၢင်ႇဝႃႈ ပျေႃႇမူၼ်ႈသိူဝ်းသႃႇ။ ၵူၼ်းႁဝ်းၼႂ်းလေႃးၵၼႆႉ ၽြႃးပဵၼ်ၸဝ်ႈ တိုၵ်ႉႁေႃးဝႆႉယူႇၼႃႇဝႃႈ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးဝႃႈ။ ၵေႃႉလႂ်ဢမ်ႇပႆႇႁၼ်တုၵ်ႉၶၼႆႉ ဢမ်ႇပႆႇႁၼ်လႆႈဝႃႈ တြႃးၼႆႉ။ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တြႃးဝႃႈ။ ၵေႃႉလႂ်ဢမ်ႇႁၼ်ၸဵပ်းၼၼ်ႉ မၼ်းတိုၼ်းဢမ်ႇႁၼ်လႆႈဝႃႈ တြႃးၼႆႉ။ မၼ်းၵေႃႈယင်းတိုၵ်ႉဝႃႈ မၼ်းမူၼ်ႈမၼ်းပျေႃႇလီလီ။ ၵူၼ်းႁဝ်းၼႆႉ ပေႃးမၼ်းလႆႈထူပ်းတၢင်းယၢပ်ႇၽိုတ်ႇၶၢၼ်ၸႂ်မႃး ထူပ်းလွင်ႈတၢင်းတုၵ်ႉၶမႃးၼႆႉ မၼ်းၸင်ႇတေႁူႉၸၵ်းႁႃၵၢၼ်လီ ႁဵတ်းတၢင်းလီလူး။ ၼႆႉ ၽြႃးပဵၼ်ၸဝ်ႈၵေႃႈဝႃႈ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးဝႃႈ။ ၵေႃႉလႂ်ႁၼ်တြႃးၼႆႉ ၵေႃႉၼၼ်ႉသမ်ႉတေႁၼ်ၽြႃးဝႃႈ။ ပွင်ႇဝႃႈတႄႉတႄႉမၼ်းၼႆႉ ပေႃးတေဝႃႈတၢင်းႁၢင်ႈၸႃႉမၼ်း ၵူၼ်းသမ်ႉထွမ်ႇလႆႈ။ ပေႃးႁၼ်တုၵ်ႉၶၵေႃႈ ႁၼ်ၽြႃးၵမ်းလဵဝ် ပေႃးတေဝႃႈတႄႉ။ ပေႃးတေဝႃႈၸိူင်ႉၼၼ်ၼႆႉ ပေႃးတေႁၼ်တုၵ်ႉၶတႄႉ သမ်ႉတေႁၼ်ၽြႃးတႄႉ ဢမ်ႇႁၼ်လီၵႂႃႇ။ ပေႃးႁၼ်ၽြႃးၼႆႉ လူဝ်ႇသုၶလူး လူဝ်ႇပျေႃႇ လူဝ်ႇမူၼ်ႈ လူဝ်ႇသိူဝ်းလူးၼႆ။ သမ်ႉမႃး ပေႃးဢမ်ႇတုၵ်ႉၶၵွၼ်ႇၼႆႉ ဢမ်ႇႁၼ်လႆႈၽြႃးၼႆ ၵူၼ်းၼႆႉ မၼ်းတေဢမ်ႇၶႂ်ႈႁဵတ်းၼၼ်ႉၼႃႇ မၼ်းတေဢမ်ႇၶႂ်ႈၵျၢင်ႉတိုဝ်းၵမ်ၼၼ်ႉၼႃႇ။ ယွၼ်ႉပိူဝ်ႈၼၼ်လႄႈ ဢဝ်ၶေႃႈဢၼ်ဝႃႈ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉသမ်ႉႁၼ်ၽြႃး။ တႄႉတီႈတႄႉ မၼ်းၵေႃႈဢမ်ႇပိူင်ႈၵၼ်ၼၼ်ႉၵေႃႈ ၸင်ႇဝႃႈ ယႃႇပေၵူဝ်ၼၼ်ႉၼႃႇ။ ပေႃးၶႂ်ႈလႆႈတြႃးၵေႃႈ ပေႃးၶႂ်ႈႁၼ်တြႃး ၶႂ်ႈထူပ်းတြႃးၵေႃႈ ယႃႇပေၵူဝ်တုၵ်ႉၶၼႆႉ ယႃႇပေၵူဝ်ၸဵပ်းၼႆႉ။ ပေႃးဢမ်ႇမီးၸဵပ်း ဢမ်ႇမီးတုၵ်ႉၶၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၵႂႃႇလႆႈဢႃႈ သဵၼ်ႈတၢင်းၼႆႉ။ ပေႃးဢမ်ႇပိုင်ႈဢိင်လိူဝ်သေမၼ်းၵေႃႈ ဢမ်ႇသိုပ်ႇလႆႈဢႃႈ ၶၢဝ်းတၢင်းၼႆႉ။ မိူၼ်ၵူၼ်းတၢႆၵူၺ်းၼင်ႇၵဝ်ႇ မိူၼ်မၢၵ်ႇႁိၼ်ၵူၺ်း မၼ်းဢမ်ႇၸၢင်ႈၼိုင်ၸၢင်ႈတူင်ႉသင်ဢႃႈလူး။ ၵွပ်ႈပိူဝ်ႈယွၼ်ႉဢၼ်ၼႆႉၼႆလႄႈ ႁဝ်းၸင်ႇတေဢဝ်လွင်ႈတၢင်းဢၼ်တီႈၽြႃးပဵၼ်ၸဝ်ႈႁဝ်းလႆႈႁေႃးဝႆႉ တီႈၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ ၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈလွင်ႈ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ၊ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ၊ ဝေႇတၼႃႇ ဢၼ်ဝႃႈၸဵပ်းၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဢၼ်ႁဝ်းႁဵတ်းၵၼ်ယူႇမိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈသင်ၼႃႇ ဝေႇတၼႃႇတူဝ်ၼႆႉ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မၢင်ပွၵ်ႈၵေႃႈပဵၼ်ဢုပဵၵ်ႉၶႃႇ။ ၵူၺ်းၵႃႈ ပေႃးတေဢဝ်လၢႆးႁဵတ်းမၼ်းဝႃႈတႄႉတႄႉတႄႉ တေဢဝ်သုၶမႃးဝူၼ်ႉၵေႃႈဢမ်ႇလႆႈ၊ တေဢဝ်ဢုပဵၵ်ႉၶႃႇမႃးဝူၼ်ႉၵေႃႈဢမ်ႇလႆႈ။ လိူဝ်သေၸဵပ်းၼႆႉ မၼ်းႁၼ် မၼ်းမၢၼ်ႇ မၼ်းမႅၼ်ႈလိူဝ်ပိူၼ်ႈ၊ မၼ်းယမ်လိူဝ်ပိူၼ်ႈ။ ပေႃးႁဝ်းၽႃႈဝၢင်းလႆႈၼႆႉ ႁဝ်းယွမ်းႁပ်ႉလႆႈၼႆၵေႃႈ မၼ်းၶၢတ်ႇပႅတ်ႈၵမ်းၼိုင်ႈ။ ၵွပ်ႈပိူဝ်ႈတူၺ်းတီႈဝေႇတၼႃႇတူဝ်ၼႆႉလႄႈ မၼ်းၸင်ႇတေၸုင်ၸၼ်သၺ်ႇၺႃႇ သင်ႇၶႃႇရ ၸုင်ၸၼ်ရုပ်ႈလႄႈဝိၺ်ႇၺၢၼ်ႇ မႃးၸူးယူႇတီႈ မၼေႃးဝိၺ်ႇၺၢၼ်ႇ။ ပိူၼ်ႈႁွင်ႉဝႃႈ ၸႂ်ဝေႇတၼႃႇတူဝ်ၼႆႉ။ ၵွပ်ႈပိူဝ်ႈၸႂ်ဝေႇတၼႃႇတူဝ်ၼႆႉ မၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉ မၼ်းတိုတ်ႉဢၼ်ၸိူဝ်းၼၼ်ႉမႃးသဵင်ႈသဵင်ႈ။ ပေႃးဝႃႈမၼ်းတိုတ်ႉမႃးသဵင်ႈသဵင်ႈၼႆႉ ပေႃးမၼ်းၸဵပ်းမိူၼ်ၼင်ႇ ပေႃးဝႃႈမၼ်းၺႃးၸဵပ်းတူဝ်ၼႆႉၼႆၼႆႉ ဝိၼ်ႇတၢင်းဢွၵ်ႇၵေႃႈၸဵပ်း ဝိၼ်ႇတၢင်းတူၵ်းၵေႃႈၸဵပ်း ဝိၼ်ႇတၢင်းႁွင်ႇၵေႃႈၸဵပ်း ဝိၼ်ႇတၢင်းၸၢၼ်းၵေႃႈၸဵပ်း ၸဵပ်းၵႂႃႇသဵင်ႈသဵင်ႈ။ တူဝ်ဢၼ်ဝႃႈၼႆႉ ႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ၊ ၸႂ်ဢၼ်ဝႃႈၼႆႉ ႁၢႆၵႂႃႇၵေႃႈ တၢင်းလႂ်ၵေႃႈဢမ်ႇႁူႉ။ မၼ်းႁုပ်ႈႁူဝ်မူတ်းမူတ်းသဵင်ႈသဵင်ႈဢႃႈ ၼႂ်းၸႂ်ဝေႇတၼႃႇတူဝ်ၼႆႉၼႆႉ။ ဢၼ်ၼၼ်ႉ မၼ်းထူပ်းၺႃးတူဝ်ၼၼ်ႉၼႃႇ။ ပေႃးဝႃႈ ၸဝ်ႈၽတ်ႉတိယၵေႃႈ တေပဵၼ်ၸိူင်ႉၼၼ်ယူႇယဝ်ႉ။ ၵွပ်ႈပိူဝ်ႈ ၶဝ်ၸဝ်ႈၵေႃႈ သမ်ႉၼင်ႈထွမ်ႇတြႃး ၽြႃးပဵၼ်ၸဝ်ႈ တေႃႇထိုင် ႁွတ်ႈထိုင်မိူင်းလႅင်းၼင်ႇၵဝ်ႇ ၶဝ်ၸင်ႇတေလႆႈမၵ်ႉလႆႈၽူဝ်ႇၵႂႃႇ။ ဢမ်ႇၸႂ်ႈဝႃႈ ထွမ်ႇလၢႆလၢႆလႄႈ လုၵ်ႉၵႂႃႇလုၵ်ႉၽႂ် ဢမ်ႇၸႂ်ႈလူး။ ၼင်ႈၼႆႉၵေႃႈ ပႂ်ႉထွမ်ႇၽြႃးပဵၼ်ၸဝ်ႈ ႁေႃးတြႃး ၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈ မိူၼ်ႁဝ်းႁႃးမႃးႁဵတ်းယူႇမိူဝ်ႈလဵဝ်ၼၼ်ႉ။ ပေႃးဝႃႈမၼ်းၸဵပ်းၵႂႃႇသဵင်ႈသဵင်ႈ ႁဝ်းၵေႃႈဝူၼ်ႉဝၢင်းဝႃႈ ၸဵပ်းၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ။ မိူဝ်ႈမၼ်းၽၢၼ်ႇမႃးလွင်ႈတူဝ်လႄႈသင် လွင်ႈၸႂ်လႄႈသင်ၵေႃႈ မၼ်းၽႃႇသပ်းတတ်းပႅတ်ႈ ဢတ်ႉတ တိတ်ႉထိ လႄႈ ဝိၸိၵိတ်ႉသႃႇ တူၵ်းၵႂႃႇပဵၼ်သေႃးတႃႇပၼ်ႇယဝ်ႉၼႆလႄႈ ထိုင်မႃးမိူဝ်ႈၶမ်ႈၶိုၼ်းလိူၼ် 8 လွင်ႈသၢမ်ၶၼ်ၼၼ်ႉၼႆႉ မၼ်းၸင်ႇတေမႃး ႁဝ်းဝႃႈ ၼင်ဢဝ်မၼ်းၸဵပ်းၵႂႃႇသဵင်ႈသဵင်ႈ ဢၼုလေႃးမၺၢၼ်ႇၼႆႉ မၼ်းတေၵိူတ်ႇၶိုၼ်ႈတီႈၼၼ်ႈၵႂႃႇႁဝ်းဝႃႈ။ မၼ်းမႃးႁုပ်ႈၸူႉႁူဝ်တီႈဢၼ်ၸဵပ်းၼႆႉသဵင်ႈသဵင်ႈၵႂႃႇ။ ၵမ်းၼႆႉ ထိုင်တီႈမၼ်းၸုၼ်ႉတူဝ်ၸုၼ်ႉၸႂ်ယဝ်ႉ ၵမ်းၼႆႉ မၼ်းတေလႆႈၸုၼ်ႉၸဵပ်းၼႃႇ။ ၸဵပ်းတီႈမၼ်းပဵၼ်ယူႇၼၼ်ႉၼႆၵေႃႈ မၼ်းဢမ်ႇၸႂ်ႈၵဝ်တူၺ်းၼႆ။ မၢင်ၽဝ်ႇမၢင်ပွၵ်ႈ ႁဝ်းသမ်ႉၶႂ်ႈဝႃႈမၼ်းပဵၼ်ၵဝ်၊ မိူၼ်ၼင်ႇႁဝ်းတေဢုပ်ႉပိူင်ႇလႆႈ၊ မိူၼ်ၼင်ႇပေႃးႁဝ်းယၵ်ႉၵႂႃႇယဝ်ႉ မၼ်းတေႁၢႆပႅတ်ႈၸဵပ်းၼႆ။ ယိင်ႈယၵ်ႉယိင်ႈလဵၵ်ႉ ယိင်ႈယၵ်ႉယိင်ႈလဵၵ်ႉ ႁၢႆပႅတ်ႈၸိူင်ႉၼၼ်ၵူၺ်း မၼ်းဢမ်ႇႁၢႆတႄႉၼၼ်ႉၼႃႇ။ ပေႃးမၼ်းမၢၼ်ႇမႅၼ်ႈတႄႉတႄႉ မၼ်းတေလႆႈၸဵပ်းၵႂႃႇသဵင်ႈသဵင်ႈ။ မၼ်းၸဵပ်းလိၵ်ႈ ဢမ်ႇၸႂ်ႈဝႃႈၸဵပ်းဢိတ်းၸဵပ်းဢွတ်း ဢမ်ႇၸႂ်ႈ၊ မၼ်းတေၸဵပ်းလူမ်းပဵၼ်ဢၼ်ၼိုင်ႈဢၼ်လဵဝ်ဢႃႉ ႁွင်ႉဢၼုလေႃးမၺၢၼ်ႇ။ တီႈၼႂ်းၸႂ်ယုၵ်ႉလႄႈသင် ၸႂ်ဝိၺ်ႇၺၢၼ်ႇလႄႈသင် ၸႂ်သၺ်ႇၺႃႇ ၸႂ်သင်ႇၶႃႇရ တူဝ်ၼႆႉလႄႈသင် မႃးႁုပ်ႈပဵၼ်ၸႂ်ဝေႇတၼႃႇ ဢၼ်ၼိုင်ႈဢၼ်လဵဝ်။ ဢၼ်တီႈမၼ်းႁုပ်ႈႁူဝ်ပဵၼ်ၸႂ်ဝေႇတၼႃႇ ဢၼ်ၼိုင်ႈဢၼ်လဵဝ်ၼၼ်ႉ ႁွင်ႉဝႃႈသင် ဢၼုလေႃးမၺၢၼ်ႇ။ မၼ်းၸူႉပဵၼ်ဢၼ်ၼိုင်ႈဢၼ်လဵဝ် ၶၼ်ႇထႃႇၼႆႉ မၼ်းၸုင်ၸၼ်ၼႂ်းယုၵ်ႉဝိၺ်ႇၺၢၼ်ႇလႄႈ ၸုင်ၸၼ်ၼႂ်းသၺ်ႇၺႃႇသင်ႇၶႃႇရ။ ၵူၺ်းၵႃႈ ပိုင်ႈဢိင်လိူဝ်သေဝေႇတၼႃႇတူဝ်ၼႆႉလႄႈ ၸုင်ၸၼ်ဢၼ်ၶၼ်ႇထႃႇသီႇပိူင်ၼႆႉ မႃးၸူႉတီႈဝေႇတၼႃႇတူဝ်ၼႆႉ။ ပေႃးပဵၼ်ၼၼ်ၵေႃႈ ၽႃႇသတတ်းပႅတ်ႈၵမ်းလဵဝ်ဢႃႉ။ ၸဵပ်းၼႆႉ မၼ်းဢမ်ႇၸႂ်ႈၵဝ်လူးၼႆၼႆႉ ပေႃးဝူၼ်ႉဝၢင်းၸိူင်ႉၼၼ်ယဝ်ႉၼႆၵေႃႈ ၽႃႇသတတ်းပႅတ်ႈ ၶိုၼ်းပဵၼ်ၸိူင်ႉႁိုဝ်ၼႆ ပေႃးၽႃႇသတတ်းပႅတ်ႈယဝ်ႉၼႆၵေႃႈ ႁွတ်ႈၸွတ်ႇထိုင်ၵႂႃႇတီႈပဵၼ် သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ၊ ၶိုၼ်ႈပဵၼ်ၸဝ်ႈရႁၢၼ်းတႃႇၵႂႃႇ၊ ဢႃႇသဝမူတ်းသုတ်းသဵင်ႈၵဵင်ႈၵႂႃႇ။ ၸဝ်ႈၽတ်ႉတိယၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ မိူဝ်ႈလိူၼ် 8 လွင်ႈ 3 ၶမ်ႈ။ ၵမ်းၼႆႉ ၸဝ်ႈမႁႃႇၼႃႇမၵေႃႈ တူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ပေႃးၸုၼ်ႉၸဵပ်းလႆႈယဝ်ႉၼႆၵေႃႈ ၸဝ်ႈမႁႃႇၼႃႇၼႆႉၵေႃႈ ၶဝ်ႈၸႂ်လႄႈ တတ်းပႅတ်ႈ ဝိၸိၵိတ်ႉသႃႇ ဢတ်ႉတတိတ်ႉထိ ၶၢတ်ႇယဝ်ႉ ၵိလေႇသႃႇၶၢတ်ႇတူၵ်းယဝ်ႉၵေႃႈ တူၵ်းပဵၼ်သေႃးတႃႇပၢၼ်ႇ။ ၵမ်းၼႆႉ ၸဝ်ႈဢသၸ္ၸိၼႆႉၵေႃႈ ယင်းတိုၵ်ႉၶတ်းၸႂ် မႃးႁဵတ်းမိူၼ်ႁဝ်း မိူဝ်ႈလဵဝ်ၼႆႉ။ ယုမ်ႇယမ်ၸဵပ်းၼႆႉ ပဵၼ်ဢၼတ်ႉတ၊ ယုမ်ႇယမ်ၶၼ်ႇထႃႇ ပဵၼ်ဢၼတ်ႉတ ဝႃႈၼၼ်ၼႃႇ။ မၼ်းတိုၵ်ႉပဵၼ်လွင်းပဵၼ်ၵႅမ်ယူႇ ဢမ်ႇပႆႇပဵၼ်ဢရိယႃႇ။ ဢၼ်ပဵၼ်ရႁၢၼ်းတႃႇၵႂႃႇၼၼ်ႉၼႆၵေႃႈ မိူဝ်ႈၶမ်ႈၶိုၼ်းလိူၼ် 8 လွင်ႈ 3 ၶမ်ႈၼႆႉ ၸဝ်ႈၽတ်ႉတိယ၊ ဢၼ်တူၵ်းပဵၼ်သေႃးတႃႇပၢၼ်ႇၵႂႃႇၼၼ်ႉၼႆၵေႃႈ ပဵၼ်ၸဝ်ႈမႁႃႇၼၢမ်ႇ။ ဢၼ်တိုၵ်ႉယင်းပဵၼ်လွင်းသေႃးတႃႇပၢၼ်ႇယူႇ ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ ဢမ်ႇၽိုၼ်ႉၼိုင် တူင်ႉၶၢႆႉၼႆၼႆႉ ပဵၼ်ၸဝ်ႈဢသၸ္ၸိ။ ဢၼ်ၼႆႉ ႁဝ်းဢဝ်ဝႃႈ လွင်ႈတၢင်းတီႈ ဢၼတ်ႉတလၵ်ႉၶၼသုတ်ႈ ႁဝ်းမႃးသပ်းလႅင်း ႁႂ်ႈမၼ်းလိုၵ်ႉလမ်ႇၵမ်ႇၽီႇ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်လႆႈ ႁႂ်ႈမၼ်းပေႃးၵိုၵ်းၸွမ်း ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ။ မိူဝ်ႈၼၼ်ႉလႄႈ မိူဝ်ႈလဵဝ်ၵေႃႈ မၼ်းၵေႃႈမိူၼ်ၵၼ်ဢႃႈ။ တီႈၽြႃးပဵၼ်ၸဝ်ႈႁဝ်းႁေႃးမႃး ႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼႆႉ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉၼႆၵေႃႈ မၼ်းဢမ်ႇၸႂ်ႈဝႃႈ ပေႃးလႆႈထွမ်ႇတြႃးလႄႈ ပဵၼ်ရႁၢၼ်းတႃႇၵမ်းလဵဝ် ဢမ်ႇၸႂ်ႈ။ တေလႆႈၵျၢင်ႉမိူၼ်ႁဝ်း မိူၼ်ၼႆၼင်ႇၵဝ်ႇ၊ ၵျၢင်ႉတေႃႇထိုင်မိူင်းလႅင်း တေလႆႈပဵၼ်ရႁၢၼ်းတႃႇ ၸင်ႇတေလႆႈတြႃးၵႂႃႇၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ႁေႃးၵမ်းလႂ်လႄႈ လႆႈၵႂႃႇၵမ်းၼၼ်ႉၵေႃႈ ဢမ်ႇၸႂ်ႈ။ ႁဝ်းၵေႃႈၵျၢင်ႉမိူၼ်ႁဝ်းၸိူင်ႉၼႆၼင်ႇၵဝ်ႇ။ ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼၼ်ႉ တေႃႈၼင်ႇၸဝ်ႈမႁႃႇၼၢမ်ႇ ၸဝ်ႈဢသၸ္ၸိ ဢၼ်ၵေႃႉပဵၼ်လိုၼ်းသုတ်းၼၼ်ႉၼႆႉ မၼ်းၵေႃႈယင်းဢမ်ႇပႆႇလႆႈႁၢင်ႈတိူၼ်းၼႃႇ။ ၽြႃးပဵၼ်ၸဝ်ႈႁေႃးတြႃး ပေႃးႁွတ်ႈထိုင်မႃးပဵၼ်လၢႆၶိုၼ်းၵွၼ်ႇ တင်ႈတႄႇထမ်ႇမသဵတ်ႈၸႃႇၵေႃႈ ဢမ်ႇပႆႇလႆႈတြႃး။ မႃးၼႂ်းဢၼတ်ႉတလၵ်ႉၶၼသုတ်ႈ ၶိုၼ်းထူၼ်ႈၼိုင်ႈၵေႃႈဢမ်ႇလႆႈ ၶိုၼ်းထူၼ်ႈသွင်ၵေႃႈဢမ်ႇလႆႈ ၶိုၼ်းထူၼ်ႈသၢမ်ၵေႃႈဢမ်ႇပႆႇလႆႈတိူဝ်ႉ ယင်းတိုၵ်ႉပဵၼ်လွင်းပဵၼ်ၵႅမ်မၼ်းယူႇ။ ပေႃးထိုင်ၶိုၼ်းထူၼ်ႈသီႇမႃး ၸင်ႇတေလႆႈၼၼ်ႉ မိူဝ်ႈၽုၵ်ႈမႃး ႁဝ်းၵွႆႈႁေႃးၵႂႃႇ။ ပေႃးဢမ်ႇၸႂ်ႈႁဝ်း ႁဝ်းတေဢမ်ႇၸၢင်ႈႁေႃးၼေႃႈ မၼ်းၵေႃႈၶၢင်ႉဝႆႉတင်းသွင်ၶိုၼ်းၼၼ်ႉလႄႈ ႁဝ်းၵေႃႈတေႁေႃးလွၼ်ႉႁေႃးၵႅၼ်ႇ ၵပ်းၵၢႆႇလူၺ်ႈလွင်ႈဢၼ်ႁဝ်းလႆႈၵျၢင်ႉတိုဝ်းၵမ် ၵပ်းၵၢႆႇလူၺ်ႈလွင်ႈသၽႃႇဝပိူင်တႄႉ တီႈဢၼ်ႁဝ်းလႆႈထူပ်းလႆႈၺႃး ႁဝ်းၵူႈၵေႃႉ ၵွပ်ႈပိူဝ်ႈထမ်းတြႃးၼႆႉ မၼ်းယူႇႁိမ်းႁွမ်းႁဝ်းၼႆႉၵူၺ်းၼႃႇ။ မၼ်းယူႇၸွမ်းႁဝ်းၵူႈမိူဝ်ႈၵူႈဝၼ်း ယူႇၸွမ်းႁဝ်းၵူႈလိူၼ်ၵူႈပီ။ ၵူၺ်းၵႃႈ ႁဝ်းတေဢဝ်မႃးပဵၼ်တြႃးႁႃႉ ဢမ်ႇပဵၼ်တြႃးၼႆႉ မၼ်းသမ်ႉလူဝ်ႇလႆႈမီးတီႈၺၢၼ်ႇႁဝ်းထႅင်ႈၵမ်းၼိုင်ႈ။ ၵွပ်ႈပိူဝ်ႈၼၼ် ဢၼ်လႂ်မၼ်းပဵၼ်တြႃးၼႆႉ မၼ်းမီးၼႆႉ ပေႃးႁဝ်းယုၵ်ႉမႃးၼႆႉ ပဵၼ်တြႃးသဵင်ႈသဵင်ႈ။ လုၵ်ႈႁဝ်းၵေႃႈပဵၼ်တြႃး လၢၼ်ႁဝ်းၵေႃႈပဵၼ်တြႃး လႅၼ်ႁဝ်းၵေႃႈပဵၼ်တြႃး ပေႃႈႁဝ်းမႄႈႁဝ်းၵေႃႈပဵၼ်တြႃး ႁႆႈႁဝ်း သူၼ်ႁဝ်း ၼႃးႁဝ်း လွင်ႈပၢႆးမၢၵ်ႈမီးလီပဵၼ် လွင်ႈဝၢၼ်ႈလွင်ႈမိူင်း လွင်ႈၸိူဝ်ႉလွင်ႈၶိူဝ်း ပဵၼ်တြႃးသဵင်ႈသဵင်ႈဢႃႈ။ လႂ်ပဵၼ်တြႃး ဢမ်ႇမီး ပေႃးႁဝ်းမႃးၸႂ်ႉၼႆႉ တူဝ်ႁဝ်းၼႆႉၵေႃႈ ၶႅၼ်းပဵၼ်တြႃး။ ၵွပ်ႈပိူဝ်ႈၼၼ် မၼ်းမီးတီႈႁဝ်းမေႃဢဝ် မီးတီႈၺၢၼ်ႇၽႂ်ၺၢၼ်ႇမၼ်း။ ၵူၺ်းၵႃႈ ဢၼ်လႂ်သေၵေႃႈယဝ်ႉယဝ်ႉ ဢၼ်တီႈႁေႃးၼႆႉ ႁဝ်းႁေႃးၵႂႃႇၵႂၢင်ႈၵႂၢင်ႈ ႁေႃးၵႂႃႇလိုၵ်ႉလမ်ႇၵမ်ႇၽီႇ။ ၵူၺ်းၵႃႈ တႃႇတေပွင်ႇၸႂ်ၵူၼ်းၼိုင်ႈၵေႃႉၵေႃႉၼႆႉ မၼ်းဢမ်ႇမိူၼ်ၵၼ် ၵေႃႉပေႃႈၵေႃႉမႄႈ ႁိမ်းႁွမ်းပဝုၼ်းၸိၼ်ႇၶွင်ႁဝ်းလႄႈသင် ပိုၼ်ႉထၢၼ်ၶွင်ႁဝ်း တီႈဢၼ်ႁဝ်းလႆႈမီးဝႆႉ ဢၼ်ႁဝ်းယၢမ်ႈၽိုၵ်းယၢမ်ႈၵျၢင်ႉတိုဝ်းၵမ်ၵေႃႈ မၼ်းတေပွင်ႇၸႂ်ငၢႆႈ။ ဢၼ်ႁဝ်းဢမ်ႇပႆႇယၢမ်ႈလႃးလႃးၼႆႉၵေႃႈ တေၸၢင်ႈပွင်ႇၸႂ်ယၢပ်ႇၵေႃႈမီး ဢမ်ႇၼၼ်ၵေႃႈ ပွင်ႇၸႂ်ငၢႆႈၵေႃႈမီးၼင်ႇၵဝ်ႇ။ ပေႃးမၼ်းႁွင်ႉႁပ်ႉလႆႈယဝ်ႉၼႆၵေႃႈ မၼ်းၵေႃႈပွင်ႇၸႂ်ငၢႆႈၵႂႃႇၼင်ႇၵဝ်ႇ။ ၵူၼ်းၼိုင်ႈၵေႃႉၵေႃႉ မၼ်းဢမ်ႇမိူၼ်ၵၼ်။ မၢင်ၵေႃႉၵေႃႈ ၽုၼ်ႇမၼ်းၼႆႉၵႄႇ ပေႃးၽုၼ်ႇၵႄႇလႆႈ တေႃႇၸႂ်လၢင်ႉၵေႃႈ တႃသႂ်လီဢႃႈ၊ ပေႃးၽုၼ်ႇၼမ်ၵေႃႈ လႆႈလႆႈလၢင်ႉတိၵ်းတိၵ်းဢႃႈ။ မၢၵ်ႇတႃၼၼ်ႉ မၢင်ပွၵ်ႈဢႃႈ မၢၵ်ႇတႃမီးၽႃႈၼႆႉ မီးတေႃႈၼႆႉ ၸိူင်ႉၼၼ် တေလႆႈၶွၵ်ႈဢွၵ်ႇ တေလႆႈၽႃႇဢွၵ်ႇ ၸင်ႇတေသႂ်လႆႈ။ မၼ်းတေလႆႈၸႂ်ႉၶၢဝ်းယၢမ်း ပဵၼ်ၶၼ်ႈပဵၼ်တွၼ်ႈၵႂႃႇ။ ၵွပ်ႈၼၼ်လႄႈ တြႃးၼႆႉၵေႃႈ ႁဝ်းၵေႃႈႁေႃးၵႂႃႇၵႂၢင်ႈၵႂၢင်ႈ ႁေႃးၵႂႃႇၼမ်ၼမ်။ ၵူၺ်းၵႃႈ ႁဝ်းပွင်ႇၸႅင်ႈလႅင်းၸႂ် ၼႂ်းပၢၵ်ႇၶေႃႈႁဵင်ၶေႃႈၼၼ်ႉၼႆႉၵေႃႈ ႁဝ်းဢဝ်လႆႈၼိုင်ႈၶေႃႈ၊ မၢင်ၵေႃႉပွင်ႇၼိုင်ႈ မၢင်ၵေႃႉပွင်ႇသွင် မၢင်ၵေႃႉပွင်ႇသၢမ် မၢင်ၵေႃႉပွင်ႇသီႇ မၼ်းမိူၼ်ၵၼ်ၼႃႇၼေႃႈ။ တီႈဢဝ်မၼ်းၵေႃႈမိူၼ်ၵၼ်ၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၵေႃႈၸင်ႇတေႁူႉႁၼ်ထိုင်ဝႃႈ တီႈဢၼ်ႁဝ်းလႆႈမႃးဢွၼ်ၵၼ် ၵျၢင်ႉတိုဝ်းၵမ်တြႃးၵေႃႈ မီး 70 လိူဝ်လိူဝ်ၼႆႉၵေႃႈ ဢမ်ႇပွင်ႇၵေႃႉၼိုင်ႈၵေႃႈ တေပွင်ႇၵေႃႉၼိုင်ႈၵႂႃႇ။ တြႃးမၼ်းမိူၼ်ၵၼ်ၼေႃႈ။ ႁဝ်းပွင်ႇၸႅင်ႈလႅင်းၸႂ်ဢၼ်လႂ်ၵေႃႈလီဢႃႈ၊ ႁႂ်ႈမၼ်းပေႃးပဵၼ်တြႃးလီ တြႃးထွတ်ႈ တြႃးမျၢတ်ႈ၊ ႁႂ်ႈႁဝ်းပေႃးဢဝ်ဝႆႉၵပ်းတူဝ်ၵပ်းၸႂ်ႁဝ်းၵႂႃႇ ပဵၼ်ၶိူင်ႈမိုဝ်း တႃႇတေၽႃႇသပ်းတတ်းပႅတ်ႈၵိလေႇသႃႇၼၼ်ႉၼႆၵေႃႈ မၼ်းၵေႃႈမီးလူဝ်ႇမီးလွၵ်းၽႂ်လၢႆးမၼ်းၼင်ႇၵဝ်ႇ။ ၵူၺ်းၵႃႈ ယႃႇပေလိုမ်းဢၼတ်ႉတၼၼ်ႉၼႃႇ။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၼႆႉ တီႈဢၼ်ႁဝ်းၵႂႃႇၶမ်ၶွင်ႉဝႆႉၼၼ်ႉ တီႈဢၼ်ႁဝ်းၵႂႃႇတိတ်းဝႆႉ တီႈဢၼ်ႁဝ်းၵႂႃႇယၢပ်ႇၽႃႈဝႆႉၼၼ်ႉ မၼ်းပဵၼ်ဢတ်ႉတသဵင်ႈသဵင်ႈ။ ႁဝ်းဢမ်ႇယွမ်းၽႃႈ ဢမ်ႇယွမ်းႁပ်ႉ ဢမ်ႇယွမ်းဢဝ်။ ဢၼ်ႁဝ်းၸိူၵ်ႈၼႆႉ ႁဝ်းသမ်ႉၶႂ်ႈလႆႈယူႇ၊ ဢၼ်ႁဝ်းဢမ်ႇၸိူၵ်ႈၼႆႉ ႁဝ်းသမ်ႉဢမ်ႇၶႂ်ႈလႆႈ။ ဢၼ်ႁဝ်းသူင်ၼၼ်ႉ ႁဝ်းၶႂ်ႈဢဝ်၊ ဢၼ်ႁဝ်းဢမ်ႇသူင် ႁဝ်းသမ်ႉဢမ်ႇၶႂ်ႈလႆႈ။ မၼ်းပဵၼ်ၼၼ်ၼႃႇ။ ဢၼ်ၶႂ်ႈလႆႈၼၼ်ႉၵေႃႈ ဢမ်ႇလီဢဝ်၊ ဢၼ်ဢမ်ႇၶႂ်ႈလႆႈၼၼ်ႉၵေႃႈ မၼ်းဢမ်ႇလီဢဝ်၊ ဢၼ်ၸိူၵ်ႈၼၼ်ႉၵေႃႈ ဢမ်ႇလီဢဝ်၊ ဢၼ်ဢမ်ႇၸိူၵ်ႈၼၼ်ႉၵေႃႈ မၼ်းဢမ်ႇလီဢဝ်။ ပေႃးၸိူၵ်ႈႁႂ်ႈပဵၼ်လေႃးၽ ဢမ်ႇၸိူၵ်ႈႁႂ်ႈပဵၼ်တေႃးသလူး။ ၵွပ်ႈပိူဝ်ႈၼၼ်ၼႃႇ တီႈယဝ်ႉယဝ်ႉ မၼ်းၵေႃႈသမ်ႉၶိုၼ်းယဝ်ႉ ဢၼတ်ႉတၶိုၼ်းၵူၺ်းၼႃႇ။ သဵင်လီၵေႃႈ မၼ်းတိုၼ်းဢမ်ႇမၼ်ႈၵိုမ်းလူး၊ သဵင်ဢမ်ႇလီၵေႃႈ မၼ်းဢမ်ႇမၼ်ႈၵိုမ်းၼႃႇ၊ သဵင်လီလူႇလူႇ သဵင်ဢၼ်ဢမ်ႇလီလူႇလူႇၵေႃႈ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ။ ပေႃးဢဝ်မႃးဝူၼ်ႉယူႇ လွင်ႈသဵင်တိၵ်းတိၵ်းၵေႃႈ ပဵၼ်တုၵ်ႉၶတိၵ်းတိၵ်းၵူၺ်း၊ မၼ်းဢမ်ႇဝႃႈလႆႈၼၼ်ႉၼၼ်ႉ။ သဵင်ၼၼ်ႉၵေႃႈ ပဵၼ်သဵင်လွၵ်ႇသဵင်လၢႆၵူၺ်း ဢမ်ႇဝႃႈလႆႈ ဢၼတ်ႉတ ယဝ်ႉၵႂႃႇတီႈသဵင်ဢႃႈ။ သဵင်ဢၼ်ႁဝ်းဝူၼ်ႉယူႇ တင်းဝၼ်းတင်းၶိုၼ်းၼၼ်ႉၼႆၵေႃႈ ၸူပ်းၵႂႃႇဝႃႈ။ ဢၼ်ပိူၼ်ႈလႆႈသႄႉလႆႈၼႄးႁဝ်းမႃးဝူၼ်ႉယူႇ ဢၼ်ၵဝ်ႇဢဝ်မႃး ဢဝ်ဝူၼ်ႉပဵၼ်မႂ်ႇ ဢဝ်ဢၼ်ၵဝ်ႇမႃးၸႂ်ႉ ဢဝ်ဢၼ်ၵဝ်ႇမႃးၵိၼ်ယူႇတိၵ်းတိၵ်းၵေႃႈ မၼ်းၵေႃႈတုၵ်ႉၶယူႇတိၵ်းတိၵ်းၵူၺ်း။ ႁဝ်းဝႃႈလွင်ႈသဵင်လွင်ႈႁၢင်ႈၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းၸိူၵ်ႈၵေႃႈယဝ်ႉ ဢမ်ႇၸိူၵ်ႈၵေႃႈယဝ်ႉ မၼ်းၵေႃႈမီးဢၼ် ဢၼ်ႁွမ်မဵၼ်ယူႇၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁွမ်ၵေႃႈယဝ်ႉ မဵၼ်ၵေႃႈယဝ်ႉ မၼ်းၵေႃႈ ပေႃးႁဝ်းၸိူၵ်ႈၼႆ ယူႇၸွမ်းၵၼ်ၸိုင်ၵေႃႈ မဵၼ်ၵေႃႈ တိုၵ်ႉဝႃႈႁွမ်ယူႇ ၶွင်ႁဝ်းၸိူၵ်ႈၼႃႇၼေႃႈ။ ပေႃးႁဝ်းဢမ်ႇၸိူၵ်ႈၼႆ သႂ်ႇၼမ်ႉႁွမ် ဢၢပ်ႇၼမ်ႉႁွမ် ပေႃးပဵၼ်မေႃႈပဵၼ်ပုင်းၵေႃႈ ႁဝ်းတိုၵ်ႉဝႃႈမဵၼ်ယူႇ ပေႃးႁဝ်းဢမ်ႇၸိူၵ်ႈ။ သိုဝ်ႉၼမ်ႉႁွမ်ၸႃႉလီ မၼ်းၵႃႈၶၼ်ပဵၼ် သိပ်းသႅၼ်ပၢၵ်ႇသႅၼ်ၵေႃႈ ယင်းတိုၵ်ႉဝႃႈမဵၼ်ယူႇ။ ပေႃးႁဝ်းၸိူၵ်ႈၼႆၼႆႉ ပေႃးႁဝ်းၸိူၵ်ႈၼႆႉ ၵႂႃႇၼင်ႈလုၵ်ႉၵၼ် ၼင်ႈထၢႆႇၵၼ်ၼႆၵေႃႈ ပိူၼ်ႈတိုၵ်ႉထၢႆႇဢဝ်မႂ်ႇမႂ်ႇ ႁဝ်းသမ်ႉမိူဝ်းထၢႆႇတၢင်းလင်။ ၶွင်ႁဝ်းၸိူၵ်ႈ ႁဝ်းဢမ်ႇဝႃႈမဵၼ်ၼင်ႇၵဝ်ႇ ႁဝ်းဝႃႈႁွမ်ၼင်ႇၵဝ်ႇ ဢၼ်ၼၼ်ႉၶီႈပိူၼ်ႈၼၼ်ႉၵေႃႈ ၶွင်ဝႃႈႁဝ်းၸိူၵ်ႈလူးၼေႃႈ။ ပေႃးမဵဝ်းႁဝ်းဢမ်ႇၸိူၵ်ႈၼႆ ပေႃးပိူၼ်ႈၶဝ်ႈၵႂႃႇတီႈႁွင်ႈသူမ်ႈ ဢၼ်တီႈပိူၼ်ႈယၢမ်ႈၶဝ်ႈ ႁဝ်းတိုၵ်ႉမၢၵ်ႇၶႂ်ႈၶဝ်ႈ ၵူၺ်းၵႃႈတေလႆႈၶဝ်ႈၼႆ ပေႃးဢိုတ်းႁူးလင်ဝႆႉယဝ်ႉ မဵၼ်ၼႃႇ ယင်းပႆႇလႆႈယိၼ်းသဵင်ထိုင် ပေႃးဝႃႈမဵၼ်ၼၼ်ႉၼႃႇ ၶွင်ႁဝ်းဢမ်ႇၸိူၵ်ႈလူး။ ပေႃးႁဝ်းၸိူၵ်ႈၼႆ လႆႈၼင်ႈၼႂ်းလူမ် မၢင်ၵေႃႉၶဝ်ႈႁွင်ႈၼမ်ႉၼႆ ပဵၼ်ၶိုင်ႈၸူဝ်ႈမူင်းၵေႃႈမီးၼႃႇၼေႃႈ၊ 15 မိၼိတ်ႉၵေႃႈမီး။ မဵၼ်ဝႃႈမဵၼ်ၵေႃႈ မၼ်းတိုၵ်ႉလူမ်မူတ်းၼႃႇ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈမၼ်းၸိူၵ်ႈၼႃႇ။ ပေႃးမၼ်းၸိူၵ်ႈတႄႉ ယူႇဢမ်ႇလႆႈၼင်ႇၵဝ်ႇ၊ ၵမ်းၵေႃႈ ပေႃးၶႂ်ႈဢွၵ်ႇဢဝ်။ ပေႃးမၼ်းၸိူၵ်ႈဢဝ်ၼႆတႄႉ မၢင်ပွၵ်ႈၼင်ႈပဵၼ်ၶိုင်ႈၸူဝ်ႈမူင်း ၼင်ႈပဵၼ် 1 ၸူဝ်ႈမူင်းၵေႃႈ ယင်းၼင်ႈလႆႈ။ ႁဝ်းဝႃႈလွင်ႈၸိူၵ်ႈၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ လွင်ႈဢၼ်ဢမ်ႇၸိူၵ်ႈၼၼ်ႉၵေႃႈ ဢမ်ႇမၼ်ႈၵိုမ်းၼႆ။ ပေႃးႁဝ်းဝႆႉၵႃႈဝႆႉၶၼ်ၵေႃႈ တုၵ်ႉၶ ၵမ်းၼႆႉ လီၵိၼ်ၵေႃႈမိူၼ်ၵၼ် ဢမ်ႇလီၵိၼ်ၵေႃႈမိူၼ်ၵၼ်ဢႃႈ။ ၵိၼ်ၵေႃႈ ပိူဝ်ႈလူဝ်ႇယူႇၵူၺ်းလူး၊ ယူႇယဝ်ႉ လီလႆႈၵိၼ်ၸႂ်ႈၼႃႇ။ ၼႆႉ ပေႃးႁဝ်းမေႃၵိၼ်ၵေႃႈ ႁဝ်းဢမ်ႇတုၵ်ႉၶ၊ ပေႃးႁဝ်းမေႃၼုင်ႈမေႃဝႆၵေႃႈ ႁဝ်းဢမ်ႇတုၵ်ႉၶ၊ ပေႃးႁဝ်းမေႃဝႆႉဝၢင်းၸႂ်ၵေႃႈ ႁဝ်းဢမ်ႇတုၵ်ႉၶ။ ပေႃးမိူဝ်ႈလႂ်လႄႈ ႁဝ်းဢမ်ႇမေႃထွမ်ႇ ဢမ်ႇမေႃတူၺ်း ဢမ်ႇမေႃၼူမ် ဢမ်ႇမေႃၵိၼ် ဢမ်ႇမေႃၼုင်ႈ ဢမ်ႇမေႃထိတိူဝ်ႉ ဢမ်ႇမေႃၸိူၵ်ႈၵေႃႈ တုၵ်ႉၶ။ ယွၼ်ႉပိူဝ်ႈၼၼ်လႄႈ ဢၼတ်ႉတၼႆႉ ႁဝ်းပွႆႇဝၢင်းသဵင်ႈသဵင်ႈ၊ မၼ်းဢမ်ႇမီးလွၼ်ႉမီးၵႅၼ်ႇသင်။ ယႃႇပေၵႂႃႇတိတ်းၸပ်းၵပ်းတုၵ်ႉၶ ယွၼ်ႉမၼ်းလၢႆလၢႆၵူၺ်း။ မိူၼ်မႅင်းမဝ်ႈဝိၼ်ၶဝ်ႈၾႆးၵူၺ်းၼင်ႇၵဝ်ႇ တၢႆဢဝ်တိၵ်းတိၵ်းဢႃႈ။ မၼ်းဢမ်ႇႁူႉ မၼ်းဝိၼ်ၶဝ်ႈၵေႃႈ တၢႆဢဝ်တိၵ်းတိၵ်းဢႃႈ။ မိူၼ်ၼင်ႇမူတ်ႉၵိၼ် ၶႂ်ႈၵိၼ်ၼမ်ႉတၢၼ် ၶႂ်ႈၵိၼ်ၼမ်ႉဝၢၼ်ၼၼ်ႉၼႃႇ၊ ၶႂ်ႈၵိၼ်ၵိူဝ်ဝၢၼ် ၶႂ်ႈၵိၼ်ၼမ်ႉၽိုင်ႈၼၼ်ႉၼႃႇ၊ မိူဝ်ႈၵိၼ်ၼႆႉ ပျေႃႇတႄႉ ၵိၼ်ၵႂႃႇၵိၼ်မႃး ဢမ်ႇၸၢင်ႈဢွၵ်ႇဢႃႈ တၢႆဢဝ်ၼႃႇ။ မၼ်းမိူၼ်ၼၼ်ၼင်ႇၵဝ်ႇ။ ၵူၼ်းႁဝ်းပေႃးဢမ်ႇႁူႉၵေႃႈ တၢႆလွၵ်ႇတၢႆလၢႆၵႂႃႇၸိူင်ႉၼၼ်ၵူၺ်း ဢမ်ႇမီးဢၵျူဝ်းသင်။ ၵွပ်ႈပိူဝ်ႈၼၼ် ၼႂ်းလွင်ႈတၢင်းတီႈၽြႃးပဵၼ်ၸဝ်ႈႁဝ်းလႆႈႁေႃးဝႆႉယဝ်ႉၼႆၵေႃႈ ၸဝ်ႈၶဝ်ၵေႃႈ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ ၶဝ်ၽတ်ႉတိယတူၵ်းပဵၼ်ရႁၼ်းတႃႇ မၼ်းၸဝ်ႈၵေႃႈႁေႃး ရူႇပၶၼ်ႇထႃႇ ဢၼတ်ႉတႃႇ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတႃႇ၊ ဝိၺၢၼ်ႇၼၶၼ်ႇထႃႇ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇတီႈမၼ်းၵႂႃႇၸဵပ်းဝႆႉတီႈလႂ်တီႈၼိုင်ႈ ၵႂႃႇၶမ်ဝႆႉတီႈလႂ်တီႈၼိုင်ႈၼၼ်ႉၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ မိူဝ်ႈၽုၵ်ႈႁဝ်းၵေႃႈ သပ်းလႅင်းႁႂ်ႈမၼ်းၵႂၢင်ႈၵႂႃႇ လွင်ႈသၺ်ႇၺႃႇၼႆႉၵေႃႈ ၶိုၵ်ႉၵႂႃႇၼင်ႇၵဝ်ႇ။ မိူဝ်ႈၽုၵ်ႈမႃးၵွၼ်ႇ။ သင်ႇၶႃႇရၼၵ်ႉၶၼ်ႇထႃႇ ဢၼတ်ႉတႃႇ တီႈဢၼ်ၸႂ်လႅၵ်ႈလၢႆႈၶၢႆႉၵႂႃႇယဝ်ႉ ဢၼ်ၼိုင်ႈၸပ်းဢၼ်ၼိုင်ႈၼႆႉၼႆၵေႃႈ ဢမ်ႇဝႃႈလႆႈ ဢၼတ်ႉတႃႇ။ ၵမ်းၼႆႉ ပေႃးမႃးႁုပ်ႈႁူဝ်မူတ်းမူတ်းသဵင်ႈသဵင်ႈယဝ်ႉၼႆၵေႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ၼႆႉ သင်ႇၶႃႇရတင်းမူတ်းတင်းသဵင်ႈ မၼ်းတိုၼ်းဢမ်ႇမၼ်ႈၵိုမ်း၊ မၼ်းပဵၼ်တုၵ်ႉၶၶၢၼ်ၸႂ်၊ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ပဵၼ်ဢၼတ်ႉတႃႇ။ ၵူၺ်းၵႃႈ ႁဝ်းဢမ်ႇလူဝ်ႇဝူၼ်ႉထိုင်သၢမ်ဢၼ်။ ဢၼ်ၼႆႉ ႁဝ်းသပ်းလႅင်းႁႂ်ႈမၼ်းၶူပ်းသၢမ်ဢၼ်ၵူၺ်းၼင်ႇၵဝ်ႇ။ လွင်ႈတၢင်းဢၼိၸ်ႉၸလႄႈ တုၵ်ႉၶၼႆႉ မၼ်းႁဵတ်းၵၢၼ်ၶွင်မၼ်းယူႇယဝ်ႉ ႁဝ်းဢမ်ႇလူဝ်ႇဝူၼ်ႉ။ တုၵ်ႉၶၼႃႇၵေႃႈ ဢမ်ႇလူဝ်ႇဝူၼ်ႉ။ လူဝ်ႇႁူႉဝႃႈ ဢေႃႈ တုၵ်ႉၶၼႆႉ ဢမ်ႇၸႂ်ႈၵဝ်ၼႆၼႆႉ၊ ဢေႃႈ မၼ်းပဵၼ်ဢၼိၸ်ႉၸတုၵ်ႉၶ ဢမ်ႇလူဝ်ႇၵႂႃႇဝူၼ်ႉမၼ်း။ မၼ်းတိုၼ်းႁဵတ်းၵၢၼ်ၶွင်မၼ်းယူႇယဝ်ႉ ပေႃးဢမ်ႇၸႂ်ႈၵူဝ်ႁဝ်းၶဝ်ႈၸႂ်ၽိတ်း။ ဢေႃႈ လူဝ်ႇလႆႈဝူၼ်ႉဢၼိၸ်ႉၸ လူဝ်ႇလႆႈဝူၼ်ႉတုၵ်ႉၶ ဢမ်ႇၸႂ်ႈ။ ဢၼိၸ်ႉၸ တီႈမၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇ မၼ်းတိုၼ်းပဵၼ်ဢၼိၸ်ႉၸယူႇယဝ်ႉ။ တီႈမၼ်းတုၵ်ႉၶၼႃႇ လိူဝ်ဢူၵ်းလိူဝ်ၸႂ်ၼႃႇ မၼ်းၵေႃႈပဵၼ်တုၵ်ႉၶႁင်းမၼ်းယူႇယဝ်ႉ ဢမ်ႇလူဝ်ႇၵႂႃႇဝူၼ်ႉ။ မၼ်းပဵၼ်ႁင်းမၼ်းယူႇယဝ်ႉ ႁဝ်းလူဝ်ႇမီးၼႃႈတီႈယွမ်းႁပ်ႉမၼ်း။ ၸဵပ်းၼႆႉ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတႃႇ၊ တုၵ်ႉၶၼႆႉ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတႃႇ။ ၵႃႈၼၼ်ႉၵူၺ်း ဢမ်ႇလူဝ်ႇမီးသင်ၼမ်။ ပေႃးၼမ်ၵေႃႈ သုၵ်ႉသၵ်ႉဢႃႈ။ သမ်ႉၵူႈၵႂႃႇဝူၼ်ႉ ဢၼိၸ်ႉၸ တုၵ်ႉၶ တိၵ်းတိၵ်း ဢမ်ႇယဝ်ႉဢီႈပွၵ်ႈဢႃႈ။ ဢၼိၸ်ႉၸ တုၵ်ႉၶ ဢၼတ်ႉတႃႇ တိၵ်းတိၵ်း မၼ်းဢမ်ႇယမ်ဢႃႈ၊ မၼ်းဢမ်ႇၸပ်းဢႃႈ၊ မၼ်းဝူၼ်ႉယၢဝ်းၵႂႃႇယဝ်ႉဢႃႈ၊ ဝူၼ်ႉၼမ်ပူၼ်ႉယဝ်ႉဢႃႈ။ တြႃးၼႆႉ မၼ်းဢမ်ႇလူဝ်ႇၼမ်။ ပေႃးပဵၼ်မဵဝ်းမၢၵ်ႇၽိၵ်ႉၼႆႉ လဵၵ်ႉလဵၵ်ႉၵေႃႈ မၼ်းၽိတ်းဢႃႈ၊ ဢိတ်းဢိတ်းၵေႃႈ မၼ်းတိုၼ်းယမ်ဢႃႈ။ ပေႃးၵႂႃႇဝူၼ်ႉသွင်သၢမ်ဢၼ်ပႅတ်ႈၼႆႉ မၼ်းတေၵႂၢင်ပႅတ်ႈ။ ၵွပ်ႈပိူဝ်ႈၼၼ် ပဝ်ႉမၢႆႁဝ်းတႄႉၵေႃႈ လူဝ်ႇဢၼတ်ႉတႃႇၼၼ်ႉ။ မႃးတီႈတူဝ်ၵေႃႈ ၸုၼ်ႉတူဝ် ဢမ်ႇၸႂ်ႈၵဝ် ဢၼ်ၼၼ်ႉၼႃႇ ဢၼတ်ႉတႃႇ။ မႃးတီႈၸႂ်ၵေႃႈ ဢမ်ႇၸုၼ်ႉၸႂ် ၸုၼ်ႉၸႂ် ပဵၼ်ဢၼတ်ႉတႃႇ။ မႃးတီႈၸဵပ်းၵေႃႈ ၶိုဝ်းၸုၼ်ႉၸဵပ်းၼၼ်ႉၼႆႉ။ ၸင်ႇဝႃႈ သင်ႇၶႃႇရၼႆႉ ပဵၼ်ဢၼတ်ႉတႃႇ၊ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတႃႇ။ ပွင်ႇၸႅင်ႈလႅင်းၸႂ် ၶႃႈၼႆႉၵေႃႈယဝ်ႉဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ထမ်းမီးၼႆၵေႃႈ ႁဝ်းပေႃးႁၼ်တုၵ်ႉၶ၊ ထမ်းၸႂ်ၼႆၵေႃႈ ပေႃးႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတႃႇ။ ထမ်းမီးႁၼ်ၸဵပ်း၊ ထမ်းၸႂ်ႁူႉဝႃႈ ၸဵပ်း ၸဵပ်းၼႆႉ ပဵၼ်ဢၼတ်ႉတႃႇ။ ထမ်းမီးႁၼ်ဝႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတႃႇ။ ထမ်းမီးႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယႂ်ႇ ပဵၼ်လူႉ ထမ်းၸႂ်ႁူႉႁၼ် ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယႂ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတႃႇ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼွပ်ႈႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။